ၼင်ႈၽႃႇဝၼႃႇ 3 ၸူဝ်ႈမူင်းတဵမ်။ ၵေႃႉၼႆႉ ၼင်ႈပတိပတ်ႉၵူႈၵမ်းၼႆ ၶဝ်ၽွမ်ႉၵၼ်ဝႆႈသႃ ရတၼႃႇသၢမ်ၸဝ်ႈၵွၼ်ႇ။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ ထမ်ႇမင်ႇ တီႈထမ်ႇမၼႃႇတၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ သင်ႇၶင်ႇ တီႈဢရိယႃႇပႅတ်ႇၸဝ်ႈၼၼ်ႉ ပူႇၸေႇမိ ႁဝ်းၶႃႈဝႆႈၶႃႈဢေႃႈ။ သႃႇ တေႃႇသိုပ်ႇၵႂႃႇ ႁဝ်းတေလႆႈလူႇၶၼ်ႇထႃႇႁႃႈပိူင် တီႈၽြႃး တြႃး သင်ႇၶႃႇၵွၼ်ႇ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ပုတ်ႉထသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းပုတ်ႉထၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းထမ်ႇမၸဝ်ႈႁဝ်းဢေႃႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်သ ပရိၸ်ႉၸႃႇသႃႇမိ။ ၵႃႈတီႈ ၶၼ်ႇထႃႇ ႁႃႈပိူင် တီႈၺႅပ်ႈၼႆႉ လူႇတၢၼ်းဢရိယႃႇသင်ႇၶႃႇၸဝ်ႈႁဝ်းဢေႃႈ။ ဢေႃႈ တေႃႇသိုပ်ႇၵႂႃႇ ႁဝ်းၶႃႈဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်ႇတရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သၵၼ်ႇတိၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈဢဝ်ၵေႃႉပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ်ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇႁူႉလႄႈ ဝူၼ်ႉၽိတ်း သူပ်းလၢတ်ႈၽိတ်း တူဝ်ႁဵတ်းၽိတ်း ၽိတ်းမႃးတီႈတူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်ႇတရၢႆး ဢၼ်ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇၸဝ်ႈ ဝႆႉၸႂ်ႁတ်းႁတ်းၼၼ်ႉသေ ပႃႇဝႃႇတြႃးပၼ် ယႃႇလႆႈပဵၼ်ဢၼ်ႇတရၢႆး ႁႄႉတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တတ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူဝ်ႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၼႆႉၵေႃႈ ပဵၼ်ၶမ်ႈၶိုၼ်းဝၼ်းထူၼ်ႈၵဝ်ႈ ပၢင်ၸၢင်ႈၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ပွၵ်ႈၵမ်းထူၼ်ႈ 11 တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဢိူင်ႇဝၢၼ်ႈလူမ်း လွႆသထူင်ႇ ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်းၼႆႉ ၼႆႉၵေႃႈ ႁဝ်းတေလႆႈမႃး သပ်းလႅင်း လွင်ႈၸၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇၽႃႇဝၼႃႇ ဢွၼ်တၢင်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵႆႇၵူတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉၼႆၵေႃႈ ႁႂ်ႈဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႈပူၼ်ႉၼႃႇ၊ ယႃႇပေယွၼ်ႇယၢၼ်းပူၼ်ႉၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပိင်ႇၺႃႇ ထွမ်ႇႁႂ်ႈၶဝ်ႈၸႂ်လီလီ ဢဝ်ဢိတ်းဢိတ်း ယဝ်ႉၵေႃႈ ၸၢင်ႈတိုဝ်းၵမ်ၼမ်ၼမ်။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပိင်ႇၺႃႇ၊ ယႃႇပေႁဝ်းမိုၼ်းတႃၼၼ်ႉၼႃႇ။ ယၢၵ်ႇတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ် တီႈဢၼ်ႁဝ်းႁူႉၼၼ်ႉ ဢၼ်လႂ်သဵင်ဢၼ်လႂ် တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတၼႆၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ။ ဢမ်ႇၸႂ်ႈဝႃႈ ႁဝ်းတူၺ်းလွၵ်းလွၵ်းလၢႆလၢႆၼႆႉ ႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ဢူၼ်ႈၸိုဝ်ႈၸႂ်ႈ။ ပေႃးတေဢဝ်ၵႂၢမ်းႁၢင်ႈၸႃႉဝႃႈၼႆ ႁႂ်ႈမၼ်းၵိူတ်ႇတၢႆ၊ ပေႃးတေဢဝ်ၵႂၢမ်းႁၢင်ႈလီဝႃႈၼႆ ႁႂ်ႈမၼ်းပဵၼ်လူႉ။ တီႈတႄႉၵေႃႈ မၼ်းလုၵ်ႉတီႈလဵဝ်ၵၼ်မႃးၵူၺ်းၼင်ႇၵဝ်ႇ။ ၵိူတ်ႇပဵၼ် ယဝ်ႉၵေႃႈလူႉတၢႆၼၼ်ႉ မၼ်းပဵၼ်ၶေႃႈလဵဝ်ၵၼ်ၵူၺ်း။ ပေႃးမႃးထွမ်ႇတူၺ်းလွင်ႈတၢင်းၵိူတ်ႇတၢင်းတၢႆၼႆႉ ပေႃးဢမ်ႇဢဝ်ႁူတြႃးထွမ်ႇၼႆၵေႃႈ မၼ်းဢမ်ႇပေႃးၶႂ်ႈႁပ်ႉလႆႈ။ တီႈတႄႉမၼ်းပဵၼ်သၸ်ႉၸႃႇ၊ မၼ်းပဵၼ်ဢၼ်မၢၼ်ႇမႅၼ်ႈၸိုဝ်ႈၸႂ်ႈ၊ မၼ်းၵေႃႈသမ်ႉပဵၼ်ၸိူင်ႉၼၼ်တႄႉ။ တၢင်းလင်ၼၼ်ႉ ႁဝ်းလႆႈၵိူတ်ႇမႃး၊ တၢင်းၼႃႈၼၼ်ႉလူး မၼ်းတိုၼ်းတေတၢႆၼင်ႇၵဝ်ႇ။ ပေႃးတေႁူႉဝႃႈ တၢင်းလင်ၼႆႉ ႁဝ်းလႆႈပဵၼ်သင်မႃး ပဵၼ်ႁိုဝ် မီးႁိုဝ်ၼႆ ဢၼ်မၼ်းပွတ်းပွတ်းတႄႉၵေႃႈ တၢင်းလင်ပူၼ်ႉမႃးၼၼ်ႉၼႆႉ ႁဝ်းလႆႈၵိူတ်ႇဢႃႈ။ မိူဝ်ႈလဵဝ်ၼႆႉ ႁဝ်းတိုၵ်ႉထဝ်ႈဝႆႉဢႃႈၼႃႇ၊ တၢင်းၼႃႈတႄႉ ႁူႉဝႃႈတိုၼ်းတေတၢႆဢႃႈ။ လွင်ႈတၢင်းႁဝ်းၶုၵ်းၸႂ်လႆႈ လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ပေႃးဢဝ်ၵူၼ်းၼႂ်းလေႃးၵဝႃႈ မၼ်းမင်ႇၵလႃႇ။ ၵူၼ်းၼႆႉ မၼ်းၶႂ်ႈထွမ်ႇ မၼ်းၶႂ်ႈထွမ်ႇ ၶႂ်ႈငိၼ်းဝႃႈ ပႄႉႁၢင်ႈလီၼေႃႈ၊ ပႄႉလဝ်းၼေႃႈ၊ ပႄႉၼုမ်ႇၼေႃႈ၊ ဢမ်ႇထဝ်ႈဢီႈပွၵ်ႈၼေႃႈ၊ ယေႃးၵႃႇၵေႃႈ ဢမ်ႇသူႈပဵၼ်ၼေႃႈ။ ထွမ်ႇၼႆႉ ၶႂ်ႈထွမ်ႇၸိူင်ႉၼၼ်ၵူၺ်း၊ ၶႂ်ႈလႆႈငိၼ်းၸိူင်ႉၼၼ်ၵူၺ်း။ ပေႃးဢဝ်ၼႂ်းလေႃးၵဝႃႈ ပေႃးဢဝ်ၼႂ်းတြႃး လေႃးၵုတ်ႉတရႃႇဝႃႈၼႆႉ ပေႃးလႆႈထွမ်ႇၸိူင်ႉၼၼ်ၼၼ်ႉ မၼ်းသမ်ႉပဵၼ်ဢမင်ႇၵလႃႇ၊ မၼ်းဢမ်ႇၸႂ်ႈပဵၼ်မင်ႇၵလႃႇ။ ႁဝ်းတေၵၢင်ၵၢင်ၵႃႈၵႃႈ ဢၢပ်ႈတေဢမ်ႇမေႃထဝ်ႈဢီႈပွၵ်ႈ၊ ဢၢပ်ႈတေဢမ်ႇမေႃပဵၼ်ယေႃးၵႃႇဢီႈပွၵ်ႈ၊ ဢၢပ်ႈတေဢမ်ႇမေႃတၢႆဢီႈပွၵ်ႈ၊ ဢၢပ်ႈတေဢမ်ႇမေႃၽၢၼ်ဢီႈပွၵ်ႈ၊ ဢၢပ်ႈမိူၼ်ၼင်ႇတေဢမ်ႇပေႃးလႆႈၽႃႇယၢၼ်ၵၼ်ဢီႈပွၵ်ႈ။ ဢၼ်ၼႆႉ မၼ်းမိူၼ်ၼင်ႇ ပဵၼ်ဢမင်ႇၵလႃႇ၊ ပေႃးႁဝ်းယူႇလူင်တူဝ်လုမ်းၶိင်း ယူႇၸရိူဝ်ႈၸရႃႇ ၵွပ်ႈပိူဝ်ႈသင်ၼႆ ၽီမရၼ ၶုၼ်တၢႆ ဝႃႈၼၼ်။ ၵူၼ်းႁဝ်းၼႆႉ ပေႃးတၢႆ ဢမ်ႇယၢမ်ႈႁဵတ်းသင်ဝႆႉ၊ ၵၢၼ်လီၵုသူဝ်ႇၵေႃႈဢမ်ႇႁဵတ်း၊ တႃႇၼၵေႃႈဢမ်ႇႁဵတ်း၊ သိၼ်သီႇလၵေႃႈဢမ်ႇႁဵတ်း၊ သမထဝိပသ်သၼႃႇၼႆႉၵေႃႈ ဢမ်ႇယၢမ်ႈႁဵတ်း။ ပေႃးဝႃႈမၼ်းတၢႆၵႂႃႇယဝ်ႉၼႆ သင်ဝႃႈၵႂႃႇတူၵ်း ၼႂ်းမိူင်းၼႃးလၢႆးၼႆၸိုင် ၽီမရၼၼၼ်ႉ မၼ်းတေထၢမ်ဝႃႈ မၼ်းၵိုင်ႇၵၢင်ႇၵႂႃႇပၼ်တၢမ်ႇတိူဝ်ႉဝႃႈ။ မိူဝ်ႈမႂ်းယူႇၼႂ်းမိူင်းၶူင်းၵၢင်ၼႆႉ မႂ်းလႆႈႁဵတ်းတၢင်းလီသင်ဝႆႉ ၶုၵ်းၸႂ်လႆႈတူၺ်းလီလီလူး ဝူၼ်ႉတူၺ်းလီလီလူး မီးသင်ၽွင်ႈ ဢၼ်မႂ်းလႆႈႁဵတ်းဝႆႉၼႆႉ တၢင်းလီဢၼ်ဝႃႈၼၼ်ႉ ၸွင်ႇမႂ်းယၢမ်ႈႁဵတ်း မၼ်းတေထၢမ်ႁဝ်းဢွၼ်တၢင်း။ ဝူၼ်ႉၵႂႃႇၵေႃႈဢမ်ႇဢွၵ်ႇဝႃႈ ဢၼ်ယၢမ်ႈႁဵတ်းဝႆႉၼၼ်ႉ။ ထိုင်တီႈပေႃးဝူၼ်ႉဢွၵ်ႇမႃးၼႆ ၽီမရၼၶုၼ်တၢႆၸင်ႇဝႃႈ ၵူၼ်းၵိူတ်ႇၼႆႉ ၸွင်ႇမႂ်းယၢမ်ႈႁၼ်ဝႃႈ လုၵ်ႈဢွၼ်ႇမၼ်းၵိူတ်ႇၶဝ်ႈမႃးၼႂ်းတွင်ႉ ယူႇၼႂ်းတွင်ႉၶၢဝ်းတၢင်း 9 လိူၼ် 10 လိူၼ်ၼႆႉ ထိုင်တီႈပေႃးၽုတ်းဢွၵ်ႇမႃးၼႆႉ ၸွင်ႇယၢမ်ႈႁၼ်ဝႃႈ။ ယၢမ်ႈႁၼ်ၵႃႈၼႆ။ ယၢမ်ႈႁၼ်ၼေႃႈ ယၢမ်ႈႁၼ်ၶႃႈ။ မိူဝ်ႈမႂ်းႁၼ်လွင်ႈတၢင်းၵိူတ်ႇၼႆႉ မၼ်းတုၵ်ႉၶၶၢၼ်ၸႂ် ပေႃးၵႃႈႁိုဝ် ဢၼ်ယူႇၼႂ်းတွင်ႉၼၼ်ႉ ၵူၼ်းဢုမ်ႈမၼ်းၵေႃႈၶၢၼ်ၸႂ် ၵူၼ်းယူႇၼႂ်းတွင်ႉတႄႉၵေႃႈ ႁႃတီႈဝႃႈဢမ်ႇမီးဢႃႈ။ ၸွင်ႇမႂ်းၶုၵ်းၸႂ်လႆႈဝႃႈ ပဵၼ်တုၵ်ႉၶလူင်ၼၼ်ႉ ဢၼ်ယူႇၼႂ်းတွင်ႉၼၼ်ႉ။ မိူဝ်ႈမႂ်းႁၼ်ၸိူင်ႉၼင်ႇၼၼ်ၼၼ်ႉ မိူဝ်ႈမႂ်းႁၼ်ၸိူင်ႉၼင်ႇၼၼ်ၼၼ်ႉ ၸွင်ႇမႂ်းၵိူတ်ႇသင်ႇဝေႇၵတြႃးဝႃႈ ဢၼ်တီႈတူဝ်ၸဝ်ႈၵဝ်ႇၼႆႉ ဢမ်ႇပႆႇယၢမ်ႈႁဵတ်းသင်တိူဝ်ႉ လွင်ႈတၢင်းလီၵုသူဝ်ႇၼႆႉ တႃႇၼသင် သီႇလလႄႈသင် သမထဝိပသ်သၼႃႇလႄႈသင် ဢမ်ႇၶုၵ်းၸႂ်လႆႈဝႃႈ။ တႄႇပေႃးႁဝ်းမႃးထတ်းတူၺ်းၼႂ်းၶေႃႈၼႆႉၼႆႉ ၵူၼ်းႁဝ်းၵမ်ႈၼမ်ၼႆႉ ၼႂ်း 100 ပုၼ်ႈၼႆႉ 99 ပုၼ်ႈၼႆႉ တႃႇတေႁၼ်သင်ႇဝေႇၵတြႃး လွင်ႈတၢင်းၵိူတ်ႇၼႆႉ ပဵၼ်တုၵ်ႉၶ ဢၼ်ဝႃႈၼၼ်ႉ ယုမ်ႇယမ်ဝႃႈ တေဢမ်ႇမီးၽႂ်ႁၼ် မၢၵ်ႇတႃႁူၺ်ၼၼ်ႉၼႃႇ။ ၵွပ်ႈပိူဝ်ႈသင်လႆႈႁတ်းဝႃႈၸိူင်ႉၼၼ်ၼႆ ၵူၼ်းႁဝ်းၼႆႉ ဢမ်ႇပႆႇယၢမ်ႈမီးလုၵ်ႈ သမ်ႉၶႂ်ႈမီးလုၵ်ႈ၊ ဢမ်ႇယၢမ်ႈမီးလၢၼ် သမ်ႉၶႂ်ႈမီးလၢၼ်၊ မုင်ႈမွင်းၶႂ်ႈမီးလုၵ်ႈ မုင်ႈမွင်းၶႂ်ႈမီးလၢၼ်၊ မီးဢုတ်ႉၸႃႇၶူဝ်းၶွင်ငိုၼ်းၶမ်း မီးႁေႃမီးႁိူၼ်း မီးၵၢၼ်မီးငၢၼ်းၼမ်၊ ၵူၺ်းၵႃႈ ပေႃးဢမ်ႇမီးလုၵ်ႈဢွၼ်ႇ ၵေႃႈသမ်ႉတေဢမ်ႇမီးၽႂ်ပုတ်ႈတႅၼ်းၼႃႇၼေႃႈ။ ၵွပ်ႈပိူဝ်ႈၼၼ်ၼႆလႄႈ တေႁႂ်ႈမီးထမ်ႇမတႃႇၵေႃႈ သမ်ႉဢမ်ႇပဵၼ်လႆႈ။ ၼင်ႇႁိုဝ်လႄႈ မၼ်းတေၸဵဝ်းမီး လူဝ်ႇၵႂႃႇႁႃသႃႇမႃႉသႃႇဝုၼ်ႇ လူဝ်ႇလႆႈႁႃၵိၼ်ယႃၶႅမ်ႉၶႅမ်ႉ မၼ်းတေၸဵဝ်းလႆႈ။ ႁဵတ်းၵႂႃႇႁဵတ်းမႃးၼႆႉ ပိူဝ်ႈသမ်ႉႁဵတ်းလႆႈထႅင်ႈၵွၼ်ႇ။ ၵၢပ်ႈပၢၼ်ၽွင်းယၢမ်းလဵဝ်ၼႆႉ ၶႂ်ႈလႆႈလုၵ်ႈၸၢႆးႁႃႉ ၶႂ်ႈလႆႈလုၵ်ႈယိင်းႁႃႉ ၶႂ်ႈလႆႈလုၵ်ႈလၢႆလၢႆၵေႃႉၼႆၵေႃႈ ၵၢပ်ႈပၢၼ် ၶိုတ်းၵၢပ်ႈၶိုတ်းပၢၼ်မိူဝ်ႈလဵဝ်ၼႆႉ ပိူၼ်ႈႁဵတ်းလႆႈမူတ်း ပေႃးမီးငိုၼ်း။ ပေႃးမႃးဝူၼ်ႉထတ်းတူၺ်းလီလီၼႆႉ တႃႇဝႃႈဢၼ်ႁဝ်းတေၶီၸႂ်မွင်ၸႂ် တႃႇဢၼ်ဝႃႈတေမီးလုၵ်ႈၼၼ်ႉ မၼ်းတုၵ်ႉၶလူးၼေႃႈ။ မၼ်းတေလႆႈမီးလွင်ႈတၢင်း ႁဵတ်းသင်ၵေႃႈ တေဢမ်ႇထၢင်ႇႁၢင်ႈယဝ်ႉဢႃႈ။ ပေႃးမီးလုၵ်ႈမီးလၢၼ် မီးၵူၼ်းၼမ်မႃးၼႆၵေႃႈ တေႁဵတ်းသင်တႄႉတႄႉၵေႃႈ ဢမ်ႇၸၢင်ႈႁဵတ်းဢႃႈ။ ၵုမ်ႇၵႃႈလူဝ်ႇတူၺ်းလုၵ်ႈတူၺ်းလၢၼ် လဵင်ႉလုၵ်ႈယဝ်ႉ ဢမ်ႇၵႃးလဵင်ႉလၢၼ် လဵင်ႉလၢၼ်ယဝ်ႉ ဢမ်ႇၵႃးလဵင်ႉလႅၼ် ထႅင်ႈၼႆႉ ယုမ်ႇယမ်ဝႃႈ တေဢမ်ႇပေႃးမီးၽႂ်မီးၵၢၼ် သင်ႇဝေႇၵတြႃးၼင်ႇၵဝ်ႇ ပေႃးႁူမ်ၸူမ်းႁပ်ႉတွၼ်ႈဝႆႉယဝ်ႉၼႃႇ။ ပေႃႈဢမ်ႇၶႂ်ႈလႆႈၵူၼ်းၸၢႆး မႄႈဢမ်ႇၶႂ်ႈလႆႈၵူၼ်းယိင်း ပူႇမၼ်းၼၢႆးမၼ်း ပူႇဢမ်ႇၶႂ်ႈလႆႈၵူၼ်းၸၢႆး ၼၢႆးဢမ်ႇၶႂ်ႈလႆႈၵူၼ်းယိင်းၼႆႉ ပေႃးၵူၼ်းယိင်းၵေႃႈ ႁူႉဝႃႈၶႂ်ႈလႆႈၵူၼ်းယိင်းၵူၺ်းၼႃႇၼေႃႈ၊ ၵူၼ်းၸၢႆးၵေႃႈ သမ်ႉဝႃႈၶႂ်ႈလႆႈၵူၼ်းၸၢႆးၵူၺ်းၼင်ႇၵဝ်ႇ။ ပေႃးႁႃဝၼ်းၵိူတ်ႇမၼ်းထႅင်ႈ တေလိူၵ်ႈၵိူတ်ႇမိူဝ်ႈလႂ် တေလိူၵ်ႈၵိူတ်ႇလိူၼ်လႂ် သမ်ႉတေသႂ်ႇၸိုဝ်ႈသႂ်ႇသဵင်ဢၼ်လႂ် ဝၼ်းလႂ်မၼ်းတေထွၵ်ႈ ဝၼ်းလႂ်မၼ်းတေမႅၼ်ႈပေႃႈမႅၼ်ႈမႄႈ ဝၼ်းလႂ်လႄႈမၼ်းတေႁဵတ်းႁႂ်ႈပေႃႈမႄႈၶိုၼ်ႈယႂ်ႇၼႆႉ သမ်ႉပဵၼ်ၸိူင်ႉၼၼ်ထႅင်ႈ။ လိူၵ်ႈမိုဝ်ႉလိူၵ်ႈဝၼ်းမၼ်းထႅင်ႈ။ ယုမ်ႇယမ်ဝႃႈ တႃႇတေၵိူတ်ႇသင်ႇဝေႇၵတြႃး ဝႃႈတႄႉ မၼ်းတိုၼ်းဢမ်ႇၶႂ်ႈမီး မၼ်းတိုၼ်းႁူမ်ၸူမ်းတႃႇတေ ၶိုဝ်းမၼ်းၵိူတ်ႇဢွၵ်ႇမႃး တႃႇတေႁဵတ်းပွႆးႁဵတ်းလၢမ်းမၼ်း။ ထိုင်တီႈၵိူတ်ႇဢွၵ်ႇမႃးယဝ်ႉၼႆၵေႃႈ ၵေႃႉလႂ်ၵေႃႉၼၼ်ႉၵေႃႈ ပေႃးဢမ်ႇယွမ်းပွႆႇ ၵေႃႈတိုၵ်ႉပဵၼ်လုၵ်ႈဢွၼ်တၢင်းၼၼ်ႉ ပေႃးပဵၼ်လုၵ်ႈဢွၼ်တၢင်းသုတ်း လုၵ်ႈႁူဝ်သၢဝ်ဝႃႈၼၼ်ႉ ၵမ်းပေႃႈဢုမ်ႈ ၵမ်းမႄႈဢုမ်ႈ ၵမ်းပူႇဢုမ်ႈ ၵမ်းၼၢႆးဢုမ်ႈ ၵမ်းတူၺ်းဢုမ်ႈ ၵမ်းယိင်းဢုမ်ႈ ပေႃးဢမ်ႇယွမ်းဝၢင်းဢႃႈ။ ၵွပ်ႈပိူဝ်ႈမၼ်းတိတ်းမိုဝ်းယဝ်ႉၼႆလႄႈ ပေႃးဝၢင်းၵေႃႈႁၢႆယဝ်ႉၼႃႇ။ ဢၼ်ၼႆႉ ႁဝ်းမႃးဝူၼ်ႉတူၺ်းလီလီလူး၊ ဢၼ်ႁဝ်းမႃးႁဵတ်းၵၢၼ်တြႃးၵၼ်ၼႆႉၼႆၵေႃႈ ႁဝ်းယၢမ်ႈပဵၼ်မႃးမူတ်းယဝ်ႉလူးၼႆႉ၊ ႁဝ်းမီးလုၵ်ႈမီးလၢၼ်မီးလႅၼ်ၵၼ် ၵမ်ႈၼမ်ဢႃႈ။ ၸွင်ႇမၼ်းပဵၼ်တႄႉႁႃႉ ဢမ်ႇပဵၼ်တႄႉႁႃႉၼႆၵေႃႈ ႁဝ်းၵေႃႈဝူၼ်ႉထတ်းတူၺ်းလီလီ။ ႁဝ်းၶႂ်ႈလႆႈလုၵ်ႈလႆႈလၢၼ်ၼၼ်ႉ တႃႇႁဝ်းတေၵိူတ်ႇသင်ႇဝေႇၵတြႃးၼႆႉ ဢေႃႈ ပေႃးမီးၼမ်မႃးၵေႃႈ တၢင်းမႆႈတႄႉ တေၼမ်ၸွမ်းဢႃႈ။ ပေႃးမီးၼမ်မႃးၼႆၵေႃႈ တေၵႂႃႇလႂ်ၵေႃႈ ဢမ်ႇၵႂႃႇလႆႈလူမ်လူမ်ငၢႆႈငၢႆႈဢႃႈ။ မီးႁိူၼ်းၼမ်ၵေႃႈ တုၵ်ႉၶၼမ်၊ မီးလုၵ်ႈၼမ်ၵေႃႈ တုၵ်ႉၶၼမ်၊ မီးလၢၼ်ၼမ်ၵေႃႈ တုၵ်ႉၶၼမ်၊ မီးလႅၼ်ၼမ်ၵေႃႈ တုၵ်ႉၶၼမ် ဢၼ်ဝႃႈၼၼ်ႉ ယုမ်ႇယမ်ဝႃႈ ဢမ်ႇပေႃးမီးၽႂ်ၶႂ်ႈပွင်ႉၶႂ်ႈထႃႉ ဢမ်ႇပေႃးမီးၽႂ်ဝႃႈၼင်ႇၵဝ်ႇ။ တိုၵ်ႉႁူမ်ၸူမ်း မီးၼမ်ၵေႃႈ ၶႅၼ်းလီၼၼ်ႉၼႃႇ။ ႁူမ်ၸူမ်းတႃႇတေ ႁပ်ႉတွၼ်ႈဝၼ်းၵိူတ်ႇ။ ပေႃးဝႃႈႁူမ်ၸူမ်းႁပ်ႉတွၼ်ႈဝၼ်းၵိူတ်ႇၵေႃႈ ယုမ်ႇယမ်ဝႃႈ တိုၼ်းတေႁူမ်ၸူမ်းႁပ်ႉတွၼ်ႈဝၼ်းတၢႆၼေႃႈ။ ၵွပ်ႈပိူဝ်ႈႁဝ်းယင်းတိုၵ်ႉၶႂ်ႈၵိူတ်ႇတိၵ်းတိၵ်းၼႃႇ ႁဝ်းဢမ်ႇဢိမ်ႇလူး လွင်ႈတၢင်းၵိူတ်ႇၼၼ်ႉ။ ဢမ်ႇႁၼ်ၼႃႇ ၼႆဝႃႈ ၽီမရၼ ၵူၼ်းတၢႆဝႃႈ ႁၼ်ယူႇဝႃႈ။ မိူဝ်ႈႁၼ်ယူႇၼႆႉ မိူဝ်ႈဢမ်ႇမီးသင်ႇဝေႇၵတြႃးၼၼ်ႉ မိူဝ်ႈၵေႃႈပဵၼ်ၸိူင်ႉၼႆ မိူဝ်ႈယူႇၼႂ်းတွင်ႉၼႆႉ မၼ်းၶၢၼ်ၸႂ်ဝႃႈၵေႃႈႁိုဝ် တူၺ်းလူး ပဵၼ်လုၵ်ႈဢွၼ်ႇ တႃႇတေၽိုၵ်းၶွမ်ႈ ၽိုၵ်းယၢင်ႈ ၽိုၵ်းပႆၼႆႉၵေႃႈ ပဵၼ်ဢၼ်ယၢပ်ႇတႄႉတႄႉ။ မၼ်းၵိုင်ႉၵၢင်ႉၼႆႉ တေၵႂႃႇငၢႆႈမႃးငၢႆႈ တေလႆႈၽိုၵ်းဝႃႈၽိုၵ်းဢႃႈ ၽိုၵ်းၶွမ်ႈဢမ်ႇၵႃး ၽိုၵ်းၵၢၼ်း ၽိုၵ်းၵၢၼ်းဢမ်ႇၽႃး ၽိုၵ်းပႆ ၽိုၵ်းပႆဢမ်ႇၵႃးၼႆ သမ်ႉလူဝ်ႇၽိုၵ်းဢုပ်ႇၽိုၵ်းလၢတ်ႈ။ လိူဝ်သေၼၼ်ႉၼႆ သမ်ႉလႆႈၽိုၵ်းယၢင်ႈၽိုၵ်းပႆထႅင်ႈ တေႃႇထိုင်လူဝ်ႇလႆႈၵႂႃႇႁဵၼ်းဢဝ်လိၵ်ႈဢဝ်လၢႆးထႅင်ႈၼၼ်ႉ ၵႃႈၸူဝ်ႈတီႈယႂ်ႇမႃး ၵေႃႈဢမ်ႇငၢႆႈငၢႆႈ။ မိူဝ်ႈၶိင်ႇၶႃႈၶၢဝ်းယၢမ်းၼၼ်ႉၼၼ်ႉ ၶုၵ်းၸႂ်လႆႈႁဵတ်းဢႃႈ ၵၢၼ်တၢင်းလီၸဝ်ႈၵဝ်ႇၼႆႉ ဢမ်ႇၶုၵ်းၸႂ်လႆႈဝႃႈ ဢမ်ႇပႆႇယၢမ်ႈႁဵတ်းဝႃႈ မိူဝ်ႈၶၢဝ်းယၢမ်းၼၼ်ႉ ဢမ်ႇပႆႇၶုၵ်းၸႂ်လႆႈႁဵတ်းသင်ဝႃႈ။ ၵမ်းၼႆႉ ထိုင်တီႈၵူၼ်းထဝ်ႈၼၼ်ႉလူး ၸွင်ႇမိူဝ်းယၢမ်ႈႁၼ်ဝႃႈ ၵူၼ်းထဝ်ႈၼၼ်ႉ ၵူၼ်းၶဵဝ်ႈဝၢင်ႈ ႁူဝ်ႁွၵ်ႇ ၼိူဝ်ႉၼင်ႁဵဝ်ႇ ယၢၼ်းလင်ၵွင်ႇ လုၵ်ႉယၢပ်ႇ ၼင်ႈယၢပ်ႇ ပႆယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းၼၼ်ႉ ၸွင်ႇယၢမ်ႈႁၼ်ဝႃႈ ယၢမ်ႈႁၼ်ၼေႃႈ။ မိူဝ်ႈမၼ်းႁၼ်ၵူၼ်းထဝ်ႈၸိူင်ႉၼၼ်ၼႆႉ မိူဝ်ႈဢမ်ႇမီးသင်ႇဝေႇၵတြႃး ဢမ်ႇၶုၵ်းၸႂ်လႆႈ သင်ႇဝေႇၵတြႃး ဢၼ်ဝႃႈၼၼ်ႉ ၵဝ်ၵေႃႈတေလႆႈထဝ်ႈမိူၼ်ၼႆ ဢၼ်ဝႃႈၼၼ်ႉ ၸွင်ႇမိူဝ်းၶုၵ်းၸႂ်လႆႈၽွင်ႈဢႃႈ။ ပိူၼ်ႈႁွင်ႉဝႃႈ မၼ်းမႃးပျႃးၼႆၼၼ်ႉၼႃႇ ႁွင်ႉတေဝတုတ်ႉတၼ်ႇႁႃႇၼၼ်ႉ မၼ်းမႃးပျႃးဢႃႈ။ ဢမ်ႇၶုၵ်းၸႂ်လႆႈႁဵတ်းဢႃႈ ၵၢၼ်တၢင်းလီ ဢၼ်ဝႃႈၼၼ်ႉ ဢမ်ႇၶုၵ်းၸႂ်လႆႈဝႃႈ။ ၼႆႉ ပေႃးႁဝ်းၵႂႃႇႁၼ်ၵူၼ်းထဝ်ႈ ပေႃးဢသၢၵ်ႈယၢဝ်းၼႆႉ ဢလူဝ်း ႁဵတ်းသင်ဝႆႉၼႆႉ ဢသၢၵ်ႈပေႉယၢဝ်းပေႉၶွႆၼၼ်ႉၼႃႇ ဢသၢၵ်ႈၶႂ်ႈယၢဝ်းမိူၼ်ၼင်ႇ ပေႃႈႁဝ်း ပူႇႁဝ်း ၼၢႆးႁဝ်းၼႆႉဢႃႈ ၼႆႉ။ ၵူၼ်းႁဝ်း ပေႃးမၼ်းယၢမ်ႈထူပ်းတႄႉ မၼ်းဢမ်ႇႁူႉၼၼ်ႉၼေႃႈ။ တုၵ်ႉ ဢၼ်ထဝ်ႈဢၼ်ၵႄႇၼႆႉ မၼ်းတုၵ်ႉၶၵႃႈႁိုဝ်။ ဢမ်ႇၶုၵ်းၸႂ်လႆႈႁဵတ်းဢႃႈ ၵၢၼ်တၢင်းလီ ဢၼ်တူဝ်ၸဝ်ႈၵဝ်ႇ ယင်းဢမ်ႇပႆႇယၢမ်ႈႁဵတ်းပွၵ်ႈၼႆႉ ဝူၼ်ႉၵႂႃႇဝူၼ်ႉမႃးၵေႃႈ ဢမ်ႇၶုၵ်းၸႂ်လႆႈဝႃႈ ဢမ်ႇယၢမ်ႈႁဵတ်းဝႃႈ။ မၼ်းၵေႃႈႁၼ်ၸိူင်ႉၼၼ်ၵႂႃႇတိၵ်းတိၵ်းဝႃႈ။ ၵူၼ်းႁဝ်းၼႆႉ မၼ်းၽၢၼ်ႇၼႂ်းႁေႃၼႂ်းႁိူၼ်းႁဝ်း ၼႂ်းႁိမ်းႁွမ်းဝၢၼ်ႈႁဝ်း ပီႈႁဝ်းၼွင်ႉႁဝ်းတႄႉ တိုၼ်းႁၼ်ၵၼ်ၵူႈၵေႃႉ။ ၵူၼ်းထဝ်ႈဢၼ်ဝႃႈၼၼ်ႉ ၽႂ်ဢမ်ႇယၢမ်ႈႁၼ်ၵူၼ်းထဝ်ႈ ႁၼ်ၵၼ်ၵူႈၵေႃႉလူး။ မၼ်းထဝ်ႈၼႆႉ မၼ်းပဵၼ်တုၵ်ႉၶ ပေႃးၵႃႈႁိုဝ် ဢမ်ႇၵူဝ်ဢႃႈ တႃႇတေထဝ်ႈတင်းၼႆႉ။ ၵၢၼ်တၢင်းလီတီႈတူဝ်ၸဝ်ႈၵဝ်ႇ ဢမ်ႇယၢမ်ႈႁဵတ်းဢႃႈ ဢမ်ႇၶႂ်ႈႁဵတ်းဢႃႈၼႆ ဢမ်ႇၶုၵ်းၸႂ်လႆႈႁဵတ်းဝႃႈ။ ၵႃႈၼႆႉ သၢမ်မႃးၼႆႉ ၵူၼ်းပဵၼ်ၼၼ်ႉၼေႃႈ ၵူၼ်းယူႇလီၵိၼ်ဝၢၼ်ၼၼ်ႉ ၵူၼ်းပဵၼ်ယေႃးၵႃႇ တၢင်းၸဵပ်း တၢင်းမႆႈ တၢင်းၶႆႈ တၢင်းၼၢဝ်ၼၼ်ႉ ဢမ်ႇယၢမ်ႈႁၼ်ဢီႈပွၵ်ႈႁႃႉၼႆ ယၢမ်ႈႁၼ်ယူႇဢႃႈ။ မၢင်ၵေႃႉၵေႃႈသႆႈပွင်ႇ မၢင်ၵေႃႉၵေႃႈတႃမွတ်ႇ မၢင်ၵေႃႉၶႃႁၢၼ်ႈ မၢင်ၵေႃႉပဵၼ်သီးသူဝ်ႇ လိူတ်ႈသုင်တူၺ်းတူဝ် မၢင်ၵေႃႉၽွၵ်ႈၶေႃး မၢင်ၵေႃႉၽွၵ်ႈၶၢင်ႈ ၽွၵ်ႈႁူးယဵဝ်ႈႁူးၶီႈ ၸိူင်ႉၼႆၵေႃႈ ႁဝ်းဝႃႈ မၢင်ၵေႃႉၵေႃႈတႃမွတ်ႇ။ ႁဝ်းဝႃႈ ယေႃးၵႃႇတၢင်းၸဵပ်း ပေႃးႁဝ်းၵႂႃႇယူႇၼႂ်းသေယုင်ႇ ယူႇတီႈသေၶၢၼ်းၼႆႉ ႁဝ်းၵေႃႈႁၼ်ၸွတ်ႇႁၼ်ၸေးလူး ၵူၼ်းယေႃးၵႃႇၼႆႉ ဢၼ်လႂ်ၵေႃႈပဵၼ်ၵႂႃႇသဵင်ႈသဵင်ႈၼႃႇ ဢမ်ႇယၢမ်ႈႁၼ်ၼႃႇဝႃႈ။ ၵူၼ်းတီႈပဵၼ်ယေႃးၵႃႇၼၼ်ႉ ၵူၼ်းယူႇလီၼၼ်ႉ ၸွင်ႇယၢမ်ႈႁၼ်ဝႃႈ ယၢမ်ႈႁၼ်ယူႇဝႃႈ။ မိူဝ်ႈႁၼ်ၸိူင်ႉၼၼ်ၼႆႉ မီးသင်ႇဝေႇၵတြႃး ဢၼ်ဝႃႈၼၼ်ႉ ဢမ်ႇၶုၵ်းၸႂ်လႆႈႁႃႉ။ ဢမ်ႇၶုၵ်းၸႂ်လႆႈဝႃႈ။ တိုၼ်းဢမ်ႇၶႂ်ႈႁဵတ်းၵမ်းလဵဝ်ဝႃႈ ၵၢၼ်တၢင်းလီၼႆႉ ၵဝ်ၵေႃႈတေလႆႈထဝ်ႈမိူၼ်ၸိူင်ႉၼႆဢႃႈ တေလႆႈပဵၼ်မိူၼ်ၸိူင်ႉၼႆဢႃႈ။ မိူဝ်ႈဢမ်ႇပႆႇပဵၼ်တႄႉၵေႃႈ ဢၼ်လႂ်ၵဝ်ပႆႇယၢမ်ႈႁဵတ်းတႄႉ လူဝ်ႇႁဵတ်းဝႆးဝႆး ဢၼ်ဝႃႈၼၼ်ႉ တိုၼ်းဢမ်ႇၶုၵ်းၸႂ်လႆႈႁိုဝ်ဢိတ်းဢႃႈၼႆဝႃႈ ဢမ်ႇၶုၵ်းၸႂ်လႆႈဝႃႈ တူၺ်းလူး။ ၵူၼ်းတၢႆလူး ၸင်ႇယၢမ်ႈႁၼ်ဝႃႈ ၵူၼ်းတၢႆ။ ၵူၼ်းတၢႆၵေႃႈ ယၢမ်ႈႁၼ်ယူႇဝႃႈ။ ဢၼ်မၼ်းတၢႆၼႆႉ ၸွင်ႇမၼ်းတၢႆငၢႆႈငၢႆႈၼႆႉ ၵႃႈၸူဝ်ႈမၼ်းတေတၢႆၼႆႉ ဢမ်ႇငၢႆႈၼင်ႇၵဝ်ႇဝႃႈ။ မၢင်ၵေႃႉ ပေႃးဢမ်ႇၶႂ်ႈတၢႆၼႆႉ ပေႃးႁႆႈပေႃးႁွင်ႉလူး ဢမ်ႇၶႂ်ႈၽၢတ်ႇပေႃႈၽၢတ်ႇမႄႈ ဢမ်ႇၶႂ်ႈၽၢတ်ႇပီႈၽၢတ်ႇၼွင်ႉ ဢမ်ႇၶႂ်ႈၽၢတ်ႇၽူဝ်ၽၢတ်ႇမေးၼၼ်ႉ ၵမ်းဢမ်ႇၶုၵ်းၸႂ်လႆႈလၢၼ်ဝႃႈ ၵမ်းဢမ်ႇၶုၵ်းၸႂ်လႆႈလုၵ်ႈဝႃႈ ၵမ်းဢမ်ႇၶုၵ်းၸႂ်လႆႈႁိူၼ်းဝႃႈ ၵမ်းဢမ်ႇၶုၵ်းၸႂ်လႆႈၶမ်းဝႃႈ ၶုၵ်းၸႂ်လႆႈၸွပ်ႇမိုဝ်းဝႃႈ ၶုၵ်းၸႂ်လႆႈဝႅၼ်သႂ်ႇမိုဝ်းဝႃႈ ၶုၵ်းၸႂ်လႆႈသၢႆၶေႃးဝႃႈ ၸိူင်ႉၼႆ ၶုၵ်းၸႂ်လႆႈလၢၼ်ၵေႃႉၼႆႉၵေႃႉၼၼ်ႉဝႃႈ ၸိူင်ႉၼႆ။ မၢင်ပွၵ်ႈ လုၵ်ႈႁဝ်းလၢၼ်ႁဝ်း ယူႇထိုင်မိူင်းပိူၼ်ႈ ၵေႃႈလႆႈဝိၼ်မႃးၼင်ႇၵဝ်ႇ၊ မၢင်ၵေႃႉၵေႃႈ ဢမ်ႇၸၢင်ႈမႃး။ တၢင်းတၢႆဝႃႈၼၼ် ၸွင်ႇမၼ်းၶၢၼ်ၸႂ် ၸွင်ႇမၼ်းတုၵ်ႉၶ ၸွင်ႇမၼ်းယုမ်ႉယုမ်ႉၶူဝ်ၶူဝ် ႁူမ်ၸူမ်းၸူမ်း တႃႇတေတၢႆၼႆႉ ယုမ်ႇယမ်ဝႃႈ မၼ်းတိုၼ်းဢမ်ႇႁူမ်ၸူမ်း တႃႇတေတၢႆ မၼ်းၵေႃႈတုၵ်ႉၶ မၼ်းဢမ်ႇၶႂ်ႈတၢႆ။ မၢင်ၵေႃႉသမ်ႉၶႂ်ႈတၢႆၼႃႇ ၵေႃႈယင်းပႆႇၶႂ်ႈတၢႆ ယင်းပႆႇတၢႆတိူဝ်ႉ။ ၶီႈပေႃးလၼ်ႇ ယဵဝ်ႈပေႃးလမ် ၼမ်ႉႁူၼမ်ႉတႃပေႃးဢွၵ်ႇ ႁူးၵဝ်ႈႁူးၼႆႉပေႃးဢွၵ်ႇၼႆႉ လွင်ႈတၢင်းတၢႆမႃးၼႆႉ ၸွင်ႇမၼ်းပဵၼ်ဢၼ်ပျေႃႇၼႆႉ ဢမ်ႇၸႂ်ႈပဵၼ်ဢၼ်တုၵ်ႉၶ တုၵ်ႉၶယူႇဢႃႈ။ ၵဝ်ၵေႃႈတေလႆႈတၢႆမိူၼ်ၼႆ ၸွင်ႇမိူဝ်းၶုၵ်းၸႂ်လႆႈယူႇႁႃႉ။ ၵၢၼ်တၢင်းလီဢၼ်တူဝ်ၸဝ်ႈၵဝ်ႇၼႆႉ ပႆႇယၢမ်ႈႁဵတ်းၼႆႉ မၼ်းမီးသွင်ၽွင်ႈၼႆႉ ဢမ်ႇမီးဢႃႈ တႃႇတေႁဵတ်းၵၢၼ်တၢင်းလီဢၼ်ဝႃႈၼၼ်ႉ ဢမ်ႇၶုၵ်းၸႂ်လႆႈဝႃႈ ဢမ်ႇႁဵတ်းဝႃႈ။ ၵမ်းၼႆႉ သမ်ႉထၢမ်ထႅင်ႈဝႃႈ ၵူၼ်းႁဝ်းၼႆႉၼႆဝႃႈ ပေႃးဝႃႈႁဵတ်းလီ ၵေႃႈတေလႆႈႁၼ်လီ၊ ႁဵတ်းႁၢႆႉၼႆၵေႃႈ တေလႆႈႁၼ်ႁၢႆႉ။ ဢၼ်ဝႃႈၼၼ်ႉ ႁဵတ်းၵုသူဝ်ႇၵေႃႈ တေလႆႈၵုသူဝ်ႇ၊ ႁဵတ်းဢၵုသူဝ်ႇၵေႃႈ တေလႆႈပဵၼ်ဢၵုသူဝ်ႇၼၼ်ႉ ၸွင်ႇယၢမ်ႈႁၼ်ဝႃႈ ၵူၼ်းႁဝ်းပေႃးၵႂႃႇႁႃလၵ်ႉႁႃၸူၼ် ၵႂႃႇႁႃၶႃႈႁႅမ်ပိူၼ်ႈ ၵႂႃႇႁႃယႃႉၵဝ်းၽူဝ်ၵဝ်းမေးပိူၼ်ႈ ၵႂႃႇႁႃပႅတ်ႉ ၵႂႃႇႁႃလႅၼ်ပိူၼ်ႈ ၵႂႃႇႁႃၵိၼ်လဝ်ႈမဝ်းယႃႈၼႆႉ ပိူၼ်ႈတေပၼ်တၢမ်သင် ပိူၼ်ႈဢဝ်တူၵ်းၶွၵ်ႈၼႆဝႃႈ။ မၢင်ၵေႃႉၵေႃႈ ပိူၼ်ႈႁႅမ်ပႅတ်ႈၼႆဝႃႈ။ မၢင်ၵေႃႉၵေႃႈ ပိူၼ်ႈသမ်ႉမႆၼႆဝႃႈ။ ၵမ်ႈၼမ်တႄႉ လႆႈၵႂႃႇယူႇတီႈၶွၵ်ႈၼႆဝႃႈ။ ပေႃးႁဝ်းႁဵတ်းလွင်ႈတၢင်းဢမ်ႇလီ ဢၼ်ဝႃႈၼၼ်ႉ မၼ်းတေတူၵ်းၶွၵ်ႈၼႆ တူဝ်ၸဝ်ႈၵဝ်ႇၼႆႉ ၸွင်ႇႁၼ် ႁၼ်ၼေႃႈ။ ဢၼ်တူဝ်ၸဝ်ႈၵဝ်ႇႁဵတ်းသင်ဝႆႉဢမ်ႇလီၼႆႉ ဢမ်ႇပွႆႇႁႃႉ ဢမ်ႇၽႃႈ ဢမ်ႇဝၢင်းႁႃႉ ၼႆဝႃႈ။ ဢမ်ႇၶုၵ်းၸႂ်လႆႈႁဵတ်းၵမ်းလဵဝ်ႁႃႉ ၵၢၼ်တၢင်းလီၼႆႉ ဢမ်ႇၶုၵ်းၸႂ်လႆႈဝႃႈ။ ၵမ်းၼႆႉ ၵူၼ်းဢၼ်ႁဵတ်းလွင်ႈတၢင်းလီၼၼ်ႉလူးၼႆႉ မီးသိၼ် မီးထမ်း မီးသိၼ်ႁႃႈ သိၼ်ပႅတ်ႇ မီးလွင်ႈတႃႇၼ ၸႃႇၵ ပဵၼ်ၵူၼ်းလီ ဢမ်ႇၶႃႈဢမ်ႇႁႅမ်ပိူၼ်ႈ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ၸိူဝ်းၼၼ်ႉ ငိုၼ်းပိူၼ်ႈတူၵ်းလႆႈသင် ၶမ်းပိူၼ်ႈတူၵ်းလႆႈသင် ယၢင်ႇပိူၼ်ႈႁၢႆၵေႃႈ မၼ်းဢဝ် ဢဝ်ပွၵ်ႈသူင်ႇၶိုၼ်းပိူၼ်ႈ။ ပေႃးတူၵ်းၼမ် ဢဝ်သူင်ႇၼမ် ပိူၼ်ႈသမ်ႉၶိုၼ်းတွပ်ႇတႅၼ်းၶိုၼ်း ယုၵ်ႉယွင်ႈဝႃႈ ၵူၼ်းၵေႃႉၼႆႉၼႆႉ မီးသဵတ်ႈၸႃႇ၊ ၵူၼ်းၵေႃႉၼႆႉတႄႉ မေႃဢီးလူပိူၼ်ႈ မေႃၸွႆႈလိူဝ်ပိူၼ်ႈ ပိူၼ်ႈၵေႃႈသမ်ႉယုၵ်ႉယွင်ႈ။ ယူႇတီႈဝၢၼ်ႈၵေႃႈ ၶုၼ်ဝၢၼ်ႈယုၵ်ႉယွင်ႈ၊ ယူႇတီႈမိူင်းၵေႃႈ ၶုၼ်မိူင်းယုၵ်ႉယွင်ႈ၊ ယူႇတီႈလႂ်ၵေႃႈ ပိူၼ်ႈယုၵ်ႉယွင်ႈၼႆႉ။ ပေႃးႁဵတ်းလီလႆႈလီ ဢၼ်ဝႃႈၼႆႉ ၸွင်ႇႁၼ် ႁၼ်ယူႇဢႃႈ။ ၵူၼ်းႁဝ်း ပေႃးမၼ်းဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ဢမ်ႇၵူတ်ႉၽူဝ်ၵူတ်ႉမေးပိူၼ်ႈ ဢမ်ႇဝႃႈၵမ်းပႅတ်ႉၵမ်းလႅၼ်ပိူၼ်ႈ ၵိၼ်လဝ်ႈမဝ်းယႃႈ ၶဝ်မဵဝ်းၼၼ်ႉၵေႃႈ သမ်ႉယူႇလီ ၵေႃႈႁင်းမၼ်း လွင်ႈပၢႆးမၢၵ်ႈမီးၼႆႉၵေႃႈ ပေႃးႁဵတ်းလီၵေႃႈႁၼ်ယူႇ ပိူၼ်ႈၵေႃႈယုၵ်ႉယွင်ႈ ပိူၼ်ႈၵေႃႈၸွႆႈလိူဝ် ဢၼ်ၼႆႉၸွင်ႇႁၼ် ႁၼ်။ ပေႃးႁၼ်ၸိူင်ႉၼၼ်ၼၼ်ႉ ႁဵတ်းလီလႆႈလီၼႆႉ တူဝ်ၸဝ်ႈၵဝ်ႇ ဢမ်ႇၶုၵ်းၸႂ်လႆႈႁဵတ်းၵမ်းလဵဝ်ႁႃႉ တၢင်းလီဢၼ်ဝႃႈၼၼ်ႉ။ ၸဝ်ႈၵဝ်ႇယၢမ်ႈၸိူဝ်းၵေႃႈ ႁဵတ်းၸိူင်ႉၼၼ်ၵႂႃႇတိၵ်းတိၵ်းၼႆႉ ၸဝ်ႈၵဝ်ႇၼႆႉ ဢမ်ႇၶုၵ်းၸႂ်လႆႈႁႃႉ ၵၢၼ်တၢင်းလီ ဢမ်ႇၶုၵ်းၸႂ်လႆႈ။ ပေႃးပဵၼ်ၼၼ်တႄႉ ဢမ်ႇၸၢင်ႈႁဵတ်းႁိုဝ်ၼႃႇၼႆ။ ၵွပ်ႈပိူဝ်ႈ ပေႃးၵႂႃႇပျႃးတင်ႈတႄႇ လွင်ႈၵိူတ်ႇ လွင်ႈထဝ်ႈ လွင်ႈပဵၼ် လွင်ႈတၢႆ ယဝ်ႉၵေႃႈ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉၼႆႉ ပေႃးၵႂႃႇပျႃးယူႇ လၢႆပွၵ်ႈလၢႆၵမ်းယဝ်ႉ ယင်းဢမ်ႇၶုၵ်းၸႂ်လႆႈႁဵတ်းၼႆႉ ဢၼ်ၼႆႉ တူဝ်ၸဝ်ႈၵဝ်ႇၼႆႉ တေၵႂႃႇၼႄးပေႃႈၼႄးမႄႈ ဢမ်ႇၼႄးလႆႈၼႃႇ၊ တေၵႂႃႇၼႄးပီႈၼႄးၼွင်ႉ ဢမ်ႇၼႄးလႆႈၼႃႇ၊ တေၵႂႃႇၼႄးလုၵ်ႈၼႄးလၢၼ် ဢမ်ႇၼႄးလႆႈၼႃႇ၊ တေၵႂႃႇၼႄးပူႇၵႄႇပူႇၵၢင်ႉ တေၵႂႃႇၼႄးၶုၼ်ဝၢၼ်ႈၶုၼ်မိူင်း ဢမ်ႇၼႄးလႆႈဝႃႈ၊ ဢမ်ႇၸၢင်ႈၵႂႃႇတၢင်ႇတၢင်းၽိတ်းဝႃႈ။ ဢၼ်ၼႆႉ မၼ်းပဵၼ်တၢင်းၽိတ်းတူဝ်ၸဝ်ႈၵဝ်ႇ ဢမ်ႇႁဵတ်းၵူၺ်းဝႃႈ၊ ၽႂ်ဢမ်ႇႁဵတ်းပၼ်ၸဝ်ႈၵဝ်ႇဝႃႈ။ ၸဝ်ႈၵဝ်ႇလႆႈႁဵတ်းသင်ဝႆႉၵေႃႈ တေလႆႈၶၢမ်ႇမၼ်းၼႃႇၼႆႉ၊ တေလႆႈမိူဝ်းၶၢမ်ႇမၼ်းၼႃႇ။ ၽီမရၼၵေႃႈ မၼ်းၵေႃႈၸႂ်လီၼင်ႇၵဝ်ႇ၊ မၼ်းဢမ်ႇၸႂ်ႈဝႃႈ ၵိုင်ႉၵၢင်ႉ ဢဝ်ယဵတ်ႈၶဝ်ႈမေႃႈတိၵ်းတိၵ်း ဢမ်ႇၸႂ်ႈဝႃႈ။ ဢၼ်ၼႆႉ မၼ်းမႃးၼႂ်းပုတ်ႉထဝႃႇၸႃႇ တီႈၽြႃးပဵၼ်ၸဝ်ႈႁေႃးဝႆႉၼင်ႇၵဝ်ႇ၊ ဢမ်ႇၸႂ်ႈဝႃႈ လႃႈလီႈထုၼ်ႇမႃးႁဵတ်းမႃးၵဝ်ႇ ဢမ်ႇၸႂ်ႈၼႃႇ။ မၼ်းမီးပွၵ်ႈမီးပိူင် ၶဝ်ႈမႃးၼႂ်းသုတ်ႉတၼ်ႇၼင်ႇၵဝ်ႇ။ ဢၼ်ၼႆႉ ၵွပ်ႈပိူဝ်ႈၼၼ်ၼႃႇ သင်ဝႃႈၵူၼ်းႁဝ်းၼႆႉ ဢမ်ႇလူဝ်ႇဝႃႈႁဵတ်းၵၢၼ်ဝိပသ်သၼႃႇတိူဝ်ႉဝႃႈ ၶုၵ်းၸႂ်လႆႈလွင်ႈတၢင်းတၢႆယူႇသေႇသေႇၵူၺ်းၵေႃႈ ၶုၵ်းၸႂ်လႆႈလွင်ႈတၢင်းၵိူတ်ႇ ၵွပ်ႈပိူဝ်ႈမီးၵိူတ်ႇၼႆႉ ၸင်ႇလႆႈမီးတုၵ်ႉၶ၊ ၵွပ်ႈပိူဝ်ႈမီးထဝ်ႈ ၸင်ႇလႆႈမီးတုၵ်ႉၶ၊ ၵွပ်ႈပိူဝ်ႈမီးၸဵပ်းမီးၼၢဝ် ၸင်ႇလႆႈမီးတုၵ်ႉၶ၊ ၵွပ်ႈပိူဝ်ႈမီးတၢႆ ၸင်ႇလႆႈမီးတုၵ်ႉၶ။ ႁဝ်းၶုၵ်းၸႂ်လႆႈလွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆလႄႈ ဢဝ်ပဵၼ်သတိတြႃးၵႂႃႇၼႆၸိုင် မိူဝ်ႈၶၢဝ်းယၢမ်းဢၼ်ႁဝ်းဝူၼ်ႉတူၺ်းၼႂ်းမရၼႃႇၼုသတိၼၼ်ႉၼႆၵေႃႈ တေႃႈၼင်ႇၽီမရၼၶုၼ်တၢႆၼႆႉ မၼ်းတေပဵၼ်ဝၼ်းတၢႆႁဝ်းတႄႉတႄႉၼႆႉ မိူဝ်ႈဢၼ်ႁဝ်းယင်းတိုၵ်ႉဝူၼ်ႉၶုၵ်းၸႂ်လႆႈလွင်ႈမရၼႃႇၼုသတိၼႆၸိုင် ယင်းဢမ်ႇၸၢင်ႈဢဝ်ႁဝ်းၵႂႃႇတိူဝ်ႉဝၼ်းၼၼ်ႉ။ တၢၼ်ႇၼၼ်ႉဝႃႈ။ ဢိင်ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ မိူၼ်ၼၼ်ၼႃႇ၊ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ၊ မၼ်းပွႆႇၽႃႈဝၢင်းလႆႈ မူတ်းမူတ်းသဵင်ႈသဵင်ႈ ပဵၼ်ဢၼတ်ႉတၼႆတႄႉ။ ယင်းဢမ်ႇၸၢင်ႈဢဝ်မိူဝ်းတိူဝ်ႉဝႃႈ ဢသၢၵ်ႈသၢႆၸႂ်ႁဝ်းၼႆႉ မိူဝ်ႈဢၼ်ႁဝ်းယင်းဢမ်ႇပႆႇႁဵတ်းတိူဝ်ႉၼၼ်ႉ ဢမ်ႇသင်ထုၵ်ႇမႃးၼႆၵေႃႈ ယင်းၸၢင်ႈပူၼ်ႉၵႂႃႇၼင်ႇၵဝ်ႇဝႃႈ။ မၼ်းထွတ်ႈမျၢတ်ႈ ယဝ်ႉၵေႃႈ ၽီမႃးၼႃႈၵူၼ်းတၢႆၶဝ်ၼၼ်ႉ ၶဝ်ၵေႃႈယင်းပၼ်ဢူဝ်းၵၢတ်ႇ ပၼ်ဢၼ်တိုဝ်ႉတၢင်းႁဝ်း။ ပေႃးႁဵတ်းၵၢၼ်လီၼႆႉ မၼ်းမျၢတ်ႈမွၵ်ႈၶၼၼ်ႉၵႃႈႁဝ်းဝႃႈ။ ၸင်ႇဝႃႈ လွင်ႈတၢင်းၵိူတ်ႇထဝ်ႈပဵၼ်တၢႆ လွင်ႈတၢင်းၵိူတ်ႇၵိူတ်ႇတၢႆတၢႆ ဢၼ်ဝႃႈၼၼ်ႉ ပေႃးဢဝ်ၼႂ်းထမ်းတြႃးဝႃႈၼႆႉ မၼ်းပဵၼ်မင်ႇၵလႃႇ ပုၼ်ႈတႃႇႁဝ်းႁႃး တေလႆႈၵိူတ်ႇသင်ႇၼိၵတြႃး။ ၸင်ႇဝႃႈ ဢၼ်ႁဝ်းလႆႈထွမ်ႇလႆႈယိၼ်း လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ယႃႇပေဝူၼ်ႉဝႃႈ မၼ်းပဵၼ်ဢမင်ႇၵလႃႇ၊ တီႈတႄႉ မၼ်းပဵၼ်မင်ႇၵလႃႇ။ ပေႃးႁဝ်းၶုၵ်းၸႂ်လႆႈယူႇ ၵူႈဝၼ်း ၵူႈၶိင်ႇ ၵူႈၶၢဝ်းယၢမ်း မိူၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉ ဢၼ်ၼႆႉ ႁဝ်းလူဝ်ႇၶုၵ်းၸႂ်လႆႈတိၵ်းတိၵ်း၊ ႁဝ်းလူဝ်ႇၵျၢင်ႉမႃးတိုဝ်းၵမ်။ ၵွပ်ႈပိူဝ်ႈဝႃႈ လွင်ႈတၢင်းဢၼိၸ်ႉၸလႄႈ တုၵ်ႉၶၼႆႉၼႆႉ မၼ်းပဵၼ်သင်ႇဝေႇၵတြႃး တႃႇတေႁဵတ်းႁႂ်ႈႁဝ်းပေႃးဢိမ်ႇ ပေႃးဝိူဝ်ႇ ပေႃးၸၢၼ်ႈ။ ဢၼိၸ်ႉၸၼႆႉ ပွင်ႇဝႃႈ မၼ်းဢမ်ႇမၼ်ႈၵိုမ်းၼႃႇ၊ ၵိူတ်ႇယဝ်ႉထဝ်ႈၼႃႇ။ တုၵ်ႉၶၶၢၼ်ၸႂ်ၼႃႇ၊ ထဝ်ႈမႃး ၸဵပ်းမႃး တေတၢႆမႃး ပဵၼ်တုၵ်ႉၶၼႃႇ။ ၸင်ႇဝႃႈ ဢၼိၸ်ႉၸလႄႈ တုၵ်ႉၶၼႆႉ မၼ်းပဵၼ်ႁႅင်း တႃႇတေႁဵတ်းႁႂ်ႈႁဝ်းၵိူတ်ႇသင်ႇဝေႇၵတြႃး။ လွင်ႈတၢင်းၵိူတ်ႇၵိူတ်ႇတၢႆတၢႆ ပဵၼ်တုၵ်ႉၶၼႆႉ မၼ်းတိုၼ်းပဵၼ်ဢၼိၸ်ႉၸလႄႈ တုၵ်ႉၶ ႁဵတ်းၵၢၼ်ၵမ်းလဵဝ်။ ၵေႃႈၼႆ ပေႃးႁဝ်းမႃးဝူၼ်ႉဝၢင်းပဵၼ်ဢၼတ်ႉတၼႆၵေႃႈ မၼ်းၵေႃႈငၢႆႈၵၼ်ၵမ်းလဵဝ်။ သမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၵေႃႈ ႁဵတ်းၵၢၼ်လႆႈလဵဝ်ၵမ်းလဵဝ်။ ၵွပ်ႈပိူဝ်ႈၼၼ် ဢၼ်ႁဝ်းလႆႈမႃးထွမ်ႇမႃးယိၼ်း လွင်ႈတၢင်းၵိူတ်ႇ တၢင်းထဝ်ႈ တၢင်းပဵၼ် တၢင်းတၢႆၼႆႉ ယႃႇပေဝူၼ်ႉယုမ်ႇဝႃႈ မၼ်းပဵၼ်ဢမင်ႇၵလႃႇ၊ ယႃႇပေယုမ်ႇဝႃႈ မၼ်းပဵၼ်ဢမ်ႇမင်ႇၵလႃႇ။ တီႈတႄႉ မၼ်းပဵၼ်ၶေႃႈမင်ႇၵလႃႇ၊ ၵွပ်ႈပိူဝ်ႈ ၵူဝ်ႁဝ်းလူင် ႁဝ်းလိုမ်း၊ ၵူဝ်ႁဝ်းယူႇၸရိူဝ်ႈၸရႃႇ၊ ၵူဝ်ႁဝ်းလိုမ်းၵိူတ်ႇ၊ ၵူဝ်ႁဝ်းလိုမ်းထဝ်ႈ၊ ၵူဝ်ႁဝ်းလိုမ်းပဵၼ်၊ ၵူဝ်ႁဝ်းလိုမ်းတၢႆ၊ ၵူဝ်ႁဝ်းလိုမ်းၵၢၼ်တၢင်းလီ၊ ၵူဝ်ႁဝ်းၶုၵ်းၸႂ်လႆႈၵၢၼ်ဢမ်ႇလီ။ ဢၼ်ၼႆႉၵေႃႈ ႁႂ်ႈႁဝ်းပေႃးႁူႉယူႇ။ မိူဝ်ႈႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ၸင်ႇဝႃႈ ဢၼ်လႂ်မၼ်းပဵၼ်တြႃး မၼ်းမီး ပေႃးမၼ်းထုၵ်ႇတီႈထုၵ်ႇတၢင်းမၼ်း ၵွပ်ႈပိူဝ်ႈၼၼ်ၼႃႇ ပုတ်ႉထၶမ်းၽြႃးပဵၼ်ၸဝ်ႈႁဝ်း မိူဝ်ႈပထမဢေႃးဝႃႇတၼႆႉ မၼ်းၸဝ်ႈၵေႃႈ မိူဝ်ႈၸဝ်ႈရႁၢၼ်းတႃႇၶဝ် ၼႂ်းႁဵင်ပၢႆၼၼ်ႉ မႃးထူပ်းၺႃးၵၼ်ယဝ်ႉၼႆႉ မၼ်းၸဝ်ႈၵေႃႈ ၸင်ႇတေဝႃႈ တြႃးတီႈဢၼ်ႁဝ်းႁႃး တင်းမူတ်းတင်းသဵင်ႈၼႆႉ လႆႈမႃးယဝ်ႉၼႆၸိုင် ၼင်ႇႁိုဝ်လႄႈ ၸဝ်ႈတႃႇၼ ၶဝ်ႈသွမ်းၽၵ်းသွမ်း ဢၼ်တီႈပိူၼ်ႈလႆႈလူႇ လႆႈတၢၼ်းပၼ်ႁဝ်းၼၼ်ႉ ၼင်ႇႁိုဝ်လႄႈ ပိူၼ်ႈတေဢမ်ႇသုမ်းၶဝ်ႈသုမ်းၽၵ်း ဢၼ်ပိူၼ်ႈလႆႈလူႇမႃး လူၺ်ႈဝႃႇလူၺ်ႈႁႅင်း ပဵၼ်ၼမ်ႉႁိူဝ်ႇၼမ်ႉၶႆးၼၼ်ႉၼႆၵေႃႈ တြႃးတီႈဢၼ်ႁဝ်းႁႃလႆႈမႃးပဵၼ်ၼႆႉၵေႃႈ ဢဝ်ၵႂႃႇသင်ႇသွၼ်ၶဝ် ၵႂႃႇမွၵ်ႇၼႄၶဝ်ဢႃႈ။ ၵႂႃႇမွၵ်ႇၸိူင်ႉႁိုဝ်ဝႃႈ ၼိုင်ႈ လွင်ႈတၢင်းဢၵုသူဝ်ႇတင်းသဵင်ႈသဵင်ႈၼၼ်ႉ လွင်ႈဢၼ်ႁဝ်းဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီ ၵပ်းၵၢႆႇလူၺ်ႈလွင်ႈ မၼေႃးတုၸရိူၵ်ႈသၢမ် ဝၸီႇတုၸရိူၵ်ႈသီႇ ၵႃႇယတုၸရိူၵ်ႈသၢမ်ၼၼ်ႉ လွင်ႈၵဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းသင်ဝႆႉၵေႃႈယဝ်ႉ ယႃႇပေႁႂ်ႈၶဝ်ဝူၼ်ႉ ယႃႇပေႁႂ်ႈၶဝ်လၢတ်ႈ ယႃႇပေႁႂ်ႈၶဝ်ႁဵတ်းဝႃႈ။ တၢင်းၵဝ်ႇလင်ပူၼ်ႉမႃး ႁဝ်းလႆႈႁဵတ်းသင်ဝႆႉၵေႃႈယဝ်ႉ။ သွင်မႃးၼႆႉ ဢၵုသူဝ်ႇမႂ်ႇ တီႈဢၼ်ၶဝ်ယင်းပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ယႃႇပေႁႂ်ႈၶဝ်ဝူၼ်ႉ ၶဝ်လၢတ်ႈ ၶဝ်ႁဵတ်းဝႃႈ။ ဢၵုသူဝ်ႇၵဝ်ႇ ႁဝ်းၵေႃႈ ၵူႈၵေႃႉတႄႉ ဢမ်ႇၼမ်ၵေႃႈၵႄႇ တိုၼ်းႁဵတ်းၵၼ်မႃးၵူႈၵေႃႉ။ ၵူၼ်းႁဝ်းၵိူတ်ႇမႃးၼႆႉ ယၢမ်ႈႁဵတ်းဢၵုသူဝ်ႇၼႆႉ မၼ်းဢမ်ႇမီး၊ မၼ်းတိုၼ်းမိူၵ်ႈမႃးၵၼ်ၵူႈၵေႃႉ။ ပေႃးႁဝ်းဢမ်ႇမိူၵ်ႈတႄႉ ႁဝ်းၵႂႃႇၸွမ်းၽြႃးမူတ်းယဝ်ႉ ႁဝ်းတေမႃးၶၢင်ႉယူႇၸိူင်ႉၼႆလႃႇ။ ၵွပ်ႈပိူဝ်ႈႁဝ်းမိူၵ်ႈလႄႈ ႁဝ်းယင်းတိုၵ်ႉမႃးၵိူတ်ႇယူႇမိူဝ်ႈလဵဝ်ၼႆႉ။ ပေႃးႁဝ်းၸႅတ်ႈယဝ်ႉ ႁဝ်းမျၢတ်ႈယဝ်ႉၼႆၵေႃႈ ႁဝ်းမိူဝ်းၸွမ်းၽြႃးမူတ်းယဝ်ႉ။ ၵွပ်ႈပိူဝ်ႈႁဝ်းယင်းတိုၵ်ႉမိူၵ်ႈယူႇ။ ၸင်ႇဝႃႈ တင်ႈတႄႇဢၼ်ႁဝ်းႁူႉၵႂၢမ်းမႃးၼႆႉ ႁဝ်းဢမ်ႇယၢမ်ႈႁဵတ်းဢၵုသူဝ်ႇၼႆႉ မၼ်းတိုၼ်းဢမ်ႇမီးၽႂ် ဢမ်ႇၼမ်ၵေႃႈၵႄႇ။ လွင်ႈဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီတႄႉ မၼ်းတိုၼ်းမီး။ ၵွပ်ႈပိူဝ်ႈၼၼ်လႄႈ ဢိတ်းဢွၼ်ႇဢိတ်းၼိုင်ႈၵူၺ်းၵေႃႈ ယႃႇပေဢဝ်ဝူၼ်ႉ ဢဝ်လၢတ်ႈ ဢဝ်ႁဵတ်းဝႃႈ တၢင်းလင်ပူၼ်ႉမႃးၼၼ်ႉ မၼ်းယဝ်ႉၵေႃႈယဝ်ႉၵေႃႈယဝ်ႉဢႃႈ။ မိူၼ်ၼင်ႇထူမ်ႇၼမ်ႉလၢႆးတူၵ်းလိၼ် မိူၼ်ၼင်ႇၶီႈယဵဝ်ႈတူၵ်းသႂ်ႇထင်ၶီႈယဵဝ်ႈဢႃႈ မိူၼ်ၼင်ႇၵူၼ်းတၢႆဢဝ်ဢႃႈ မိူၼ်ၼင်ႇတူၼ်ႈတၢၼ်ၼႆႉ ပိူၼ်ႈတတ်းပၢႆမၼ်းပႅတ်ႈယဝ်ႉဢႃႈ မၼ်းပေႃႇၶိုၼ်းလႆႈဢႃႈ မိူၼ်ၼင်ႇၵူၼ်းႁူဝ်ၶၢတ်ႇယဝ်ႉဢႃႈ။ ႁဝ်းၵုမ်ႇၵႃႈဢဝ်မႃးဝူၼ်ႉမႃးလၢတ်ႈမႃးႁဵတ်းၼႆတီႈၵေႃႈ တေလႆႈဝႃႈမၼ်းပဵၼ်ဢၵျူဝ်းသင်ၼၼ်ႉၼႃႇ မၼ်းသမ်ႉပဵၼ်ဢပျတ်ႈၵွၼ်ႇဢႃႈ။ ၵေႃႈၼႆ သွင်မႃးၼႆ ဢၵုသူဝ်ႇ လွင်ႈဢၼ်ပႆႇယၢမ်ႈဝူၼ်ႉတိူဝ်ႉလႄႈသင် ဢမ်ႇပႆႇယၢမ်ႈလၢတ်ႈတိူဝ်ႉလႄႈသင် ဢမ်ႇပႆႇယၢမ်ႈႁဵတ်းတိူဝ်ႉၼၼ်ႉလႄႈသင် ပေႃးဝႃႈမၼ်းပဵၼ်ဢၵုသူဝ်ႇ လွင်ႈတၢင်းတုၸရိူၵ်ႈ လွင်ႈမိူၵ်ႈၼၼ်ႉၼႆႉ ယႃႇပေဝူၼ်ႉ ယႃႇပေလၢတ်ႈ ယႃႇပေႁဵတ်းဝႃႈ။ ဢဝ်ဝႃႈ ဢၵုသူဝ်ႇမႂ်ႇ ဢၼ်ဝႃႈၼၼ်ႉ မၢင်ပွၵ်ႈမၢင်ၽဝ်ႇၼႆႉ ႁဝ်းယၢမ်ႈဝူၼ်ႉ ဢိတ်းဢိတ်းဢွတ်းဢွတ်းၵူၺ်းလူး။ ႁဝ်းၶႂ်ႈလႆႈ ဢိတ်းဢွတ်းဢွတ်းၵူၺ်းၼႃႇ၊ ႁဵတ်းၵႂႃႇႁဵတ်းမႃးၼၼ်ႉ လွင်ႈတၢင်းဝူၼ်ႉႁဝ်းၼႆႉ ႁဝ်းၶႂ်ႈလႆႈၼမ်ၶိုၼ်ႈ ၼမ်ၶိုၼ်ႈ ၼမ်ၶိုၼ်ႈၼၼ်ႉၼႃႇ။ ဢၼ်ၼၼ်ႉ ပွင်ႇဝႃႈ ႁဝ်းဢမ်ႇပႆႇယၢမ်ႈဝူၼ်ႉ ၼႂ်းပွၵ်ႈၼၼ်ႉၼႃႇ။ မိူၼ်ႁဝ်းမီး ၵူႈပွၵ်ႈႁဝ်းမီးငိုၼ်း ႁဝ်းယၢမ်ႈမီးငိုၼ်းပဵၼ်မိုၼ်ႇပဵၼ်သႅၼ်၊ ၵမ်းၼႆႉ ႁဝ်းၶႂ်ႈလႆႈငိုၼ်းဢၢၼ်ႇႁူဝ်လၢၼ်ႉမၼ်း ပၢၵ်ႇလၢၼ်ႉမၼ်း၊ ႁၼ်ပိူၼ်ႈမီးငိုၼ်းပၢၵ်ႇလၢၼ်ႉ ႁဵင်လၢၼ်ႉၵေႃႈ ႁဝ်းၵေႃႈၶႂ်ႈပိူၼ်ႈ ၶႂ်ႈလႆႈၼၼ်ႉၼႃႇ။ ၼင်ႇႁိုဝ်လႄႈ ပိူၼ်ႈပေႃးတေလႆႈလူႉလႆႈတၢႆ လႄႈသင် ၸိူင်ႉၼၼ် လွင်ႈတၢင်းဝူၼ်ႉ ဢၼ်ႁဝ်းဢမ်ႇပႆႇယၢမ်ႈဝူၼ်ႉမႃးၼႆႉ မၼ်းတိုၼ်းမီးလူး။ ဢၼ်ဝူၼ်ႉသုင် ဝူၼ်ႉပူၼ်ႉတူဝ်ပူၼ်ႉၸႂ်ၸဝ်ႈၵဝ်ႇၼၼ်ႉ မၼ်းဢမ်ႇၸႂ်ႈဝႃႈမဵဝ်း တီႈပဵၼ်လႆႈၼၼ်ႉ ႁဝ်းသမ်ႉဝူၼ်ႉၼႃႇ။ ပေႃးဢဝ်ၸႂ်ႁဝ်းဝူၼ်ႉဝႃႈတႄႉ ပေႃးမၼ်းဝူၼ်ႉၼႆ ပဵၼ်လႆႈတႄႉၵေႃႈ မၼ်းသုၵ်ႉသၵ်ႉမူတ်းယဝ်ႉ မၼ်းပဵၼ်လႆႈၼၼ်ႉၼႃႇ။ သင်ဝႃႈမၼ်းဝူၼ်ႉပဝ်ႇဝူၼ်ႉၽၢင်းၵႂႃႇသေတႃႉၼႆၵေႃႈ ပဵၼ်ဢပျတ်ႈယူႇဝႃႈ။ မၼ်းဢမ်ႇၸႂ်ႈပဵၼ်ဢၵျူဝ်းဝႃႈၼၼ်။ ဢမ်ႇၸႂ်ႈဝႃႈႁဝ်းဝူၼ်ႉလွၵ်းလွၵ်းလၢႆ မၼ်းၽိတ်းယဝ်ႉၼႆ မၼ်းဢမ်ႇၸႂ်ႈဝႃႈ။ ဝူၼ်ႉၶႂ်ႈလႆႈ မေႃဢိမ်ႇမေႃတိူၵ်ႈႁေပွၵ်ႈ သမ်ႉၶႂ်ႈပိူၼ်ႈလူႉပိူၼ်ႈတၢႆ ဝူၼ်ႉလၢႆလၢႆၵေႃႈလူး မၼ်းၽိတ်းယဝ်ႉၼႆ မၼ်းဢမ်ႇၸႂ်ႈဝႃႈ။ ပဵၼ်ဢပျတ်ႈယူႇဝႃႈၼၼ်။ မၢင်ပွၵ်ႈၵေႃႈ ၼိပ်ႉပၢၼ်ႇၼႆႉ ယုမ်ႇလူႇလူႇ ဢမ်ႇယုမ်ႇလူႇလူႇ။ ၵူၺ်းၵႃႈ ပေႃးပဵၼ်ၵူၼ်းပုတ်ႉထၼႆ သမ်ႉယွၼ်းယူႇ သမ်ႉပၼ်ယူႇ၊ ပေႃးဢမ်ႇယုမ်ႇ ပိူၼ်ႈၵေႃႈသမ်ႉပၼ်ၵၼ်ယူႇ၊ ပေႃးဢမ်ႇယုမ်ႇ ႁဝ်းၵေႃႈသမ်ႉယွၼ်းယူႇ၊ ယုမ်ႇၽွင်ႈ ဢမ်ႇယုမ်ႇၽွင်ႈၼၼ်ႉၼႃႇ။ လႄႈသင် မိူင်းၽီၵေႃႈမိူၼ်ၵၼ်ၼႃႇ၊ မိူင်းသၢင်ၵေႃႈမိူၼ်ၵၼ်ၼႃႇ၊ မိူင်းၼႃးလၢႆးၵေႃႈမိူၼ်ၵၼ်ၼႃႇ၊ ယုမ်ႇလူႇလူႇ ဢမ်ႇယုမ်ႇလူႇလူႇ။ ယုမ်ႇလူႇလူႇ ဢမ်ႇယုမ်ႇလူႇ ၸိူင်ႉၼႆ ပိူၼ်ႈယွၵ်ႇလႅၼ်ႁဝ်းၵေႃႈယဝ်ႉ။ မိူၼ်ၼႃႇ ႁဝ်းပဵၼ်ၵူၼ်းလူင် ယွၵ်ႇလုၵ်ႈဢွၼ်ႇၵေႃႈယဝ်ႉၼႆဝႃႈ။ မိူင်းၼႃးလၢႆးၼႆႉ ပိူၼ်ႈဝႃႈဢဝ်ၵေႃႈ မၼ်းမီးတႄႉလေႃႈၼႆဝႃႈ။ ဢၼ်ၼႆႉၵေႃႈ ၸၢင်ႈပဵၼ်ဝႃႈ လွင်ႈပၢႆးဝူၼ်ႉႁဝ်းၼႆႉၵေႃႈ ၼိပ်ႉပၢၼ်ႇၼၼ်ႉၵေႃႈ ပိူၼ်ႈလႅၼ်ႁဝ်းၵေႃႈ ၼႆႉ ပေႃးဝႃႈၼိပ်ႉပၢၼ်ႇမၼ်းမီးသင်ၼႆ တေၵႂႃႇႁဵတ်းသင်လႃႇ။ လုၵ်ႈၵေႃႈဢမ်ႇမီး လၢင်းၵေႃႈဢမ်ႇမီး ႁိူၼ်းၵေႃႈဢမ်ႇမီး ၽူဝ်မေးၵေႃႈဢမ်ႇမီး မၼ်းတေၵႂႃႇယူႇႁဵတ်းသင်ဢၼ်ၼၼ်ႉၼႆ။ ဢၼ်ၼႆႉၵေႃႈ ၸၢင်ႈမေႃဝူၼ်ႉၺႃးယူႇဝႃႈၼႆ။ ၵူၼ်းႁဝ်းၼႆႉၵေႃႈ ၽြႃးပဵၼ်ၸဝ်ႈၼႆႉ မီးတႄႉ မီးတႄႉ ဢမ်ႇႁူႉမူတ်းၵေႃႈ၊ ရႁၢၼ်းတႃႇဝႃႈၼၼ်ႉ ဢရိယႃႇဝႃႈၼၼ်ႉ မီးတႄႉ မီးတႄႉ ဢမ်ႇႁူႉၵေႃႈ။ ႁဝ်းယၢမ်ႈ ယၢမ်ႈႁၼ်ၼႆ ပွၵ်ႈၽြႃးဝႃႈၼၼ်ႉၼႃႇ။ ၸႂ်ႁဝ်းၼႆႉၵေႃႈ ၸိူင်ႉၼႆၵေႃႈ ၸၢင်ႈမေႃဝူၼ်ႉဝႃႈၼႃႇ။ ဢၼ်ဝူၼ်ႉလိုၵ်ႉယဝ်ႉၼၼ်ႉ သမ်ႉမီးယၢင်ႇထၢင်ႇ ဝႃႈႁႂ်ႈတူၺ်းတုၵ်ႉၶ တူၺ်းၸဵပ်းတႄႉတႄႉ တူၺ်းၵႂႃႇၵေႃႈ မၼ်းတေသုတ်းယူႇ၊ ဢတ်ႉတမၼ်းတေတူၵ်း။ တုၵ်ႉၶၼၼ်ႉတေသုတ်း ၸဵပ်းဢႃႈတေသုတ်း ၵဝ်တူၺ်းၼႆႉ မိူဝ်ႈလႂ်ၵေႃႈ မၼ်းသုတ်းတီႈပွၵ်ႈဢႃႈၼႆႉ။ သုတ်းတႄႉ ဢမ်ႇသုတ်းတႄႉၵေႃႈ ဢမ်ႇႁူႉ၊ မီးတႄႉ ဢမ်ႇမီးတႄႉၵေႃႈ ဢမ်ႇႁူႉ။ ထိုင်ဝႃႈ ႁဝ်းဢမ်ႇဝႃႈသိုဝ်ႈသိုဝ်ႈၼႆၵေႃႈ ပွင်ႇဝႃႈ ႁဝ်းဢမ်ႇယုမ်ႇၽြႃးမၼ်းၼႃႇ၊ ႁဝ်းဢမ်ႇယုမ်ႇၸဝ်ႈရႁၢၼ်းၶဝ် ရႁၢၼ်းတႃႇၶဝ်၊ ႁဝ်းဢမ်ႇယုမ်ႇၸဝ်ႈဢရိယႃႇၶဝ်ဢႃႈ။ ပွင်ႇဝႃႈ ႁဝ်းသၢၼ်ၶတ်းဝႃႈၼၼ်။ ထိုင်ဝႃႈ ႁဝ်းဢမ်ႇဝႃႈၵမ်းသိုဝ်ႈၼႆၵေႃႈ မၢင်ပွၵ်ႈ ဝူၼ်ႉတူၺ်းလီလီ ပေႃးႁဝ်းမႃးၼင်ႈလႃႈ ပေႃးမၼ်းၸဵပ်း ၸဵပ်း ၸဵပ်းမႃး မၼ်းဢမ်ႇႁၼ်ၽႂ်ၼႂ်းလေႃးၵၼႆႉ လိူဝ်သေၵဝ်ၼႆႉၸဵပ်း။ ၽြႃးပဵၼ်ၸဝ်ႈမႃးယူႇသွင်ၼႃႈ မၼ်းၵေႃႈယင်းၶႂ်ႈထဵင်ၵွၼ်ႇၼႃႇ။ ဢၼ်ၼၼ်ႉၼႃႇ ၸႂ်ႁဝ်းၼႆႉ ဢၼ်ၼၼ်ႉၵေႃႈ ဢမ်ႇလီဝူၼ်ႉဝႃႈ မၼ်းတေပဵၼ်ဢပျႅတ်ႈထႅင်ႈဝႃႈၼၼ် သမ်ႉတေပဵၼ်ဢၼ်ႇတရႄႇ တႃႇႁဝ်းတေႁဵတ်းၵၢၼ်တြႃးထႅင်ႈဝႃႈၼၼ်။ ပေႃးႁဝ်းၵုမ်ႇၵႂႃႇဝူၼ်ႉယူႇတိၵ်းတိၵ်းၵေႃႈ လွင်ႈတၢင်းလၢတ်ႈၼၼ်ႉၵေႃႈ မိူၼ်ၼၼ်ၼင်ႇၵဝ်ႇဢႃႈ။ ၵူႈပွၵ်ႈၼႆႉ ႁဝ်းလၢတ်ႈလဵၼ်ႈလၢတ်ႈလေႃႈ ပႅတ်ႈဢိတ်းပႅတ်ႈဢွတ်းၵႃႈလူး။ ဢၼ်ႁဝ်းယၢမ်ႈပႅတ်ႈမႃးၼႆႉ ဢမ်ႇၼမ်ၵေႃႈၵႄႇဢႃႈ။ ပႅတ်ႈၼမ်ၼမ်တႄႉ ႁဝ်းဢမ်ႇယၢမ်ႈပႅတ်ႈၼႆလႄႈ ႁဝ်းဝႃႈ ဝႃႈၵမ်းပႅတ်ႈၵမ်းလႅၼ် ပႅတ်ႈႁႂ်ႈပိူၼ်ႈပေႃးလူႉပေႃးသုမ်းၼႃႇ မၼ်းပဵၼ်ၵၢပ်ႈၼၼ်ႉၼႃႇ မိူဝ်ႈလဵဝ်။ ၵၢပ်ႈဢိၼ်ႇထႃႇၼႅတ်ႉ ၵႂၢမ်းၶႄႇႁွင်ႉဝႃႈ ၸႃႇၽႅၼ်ႉၼၼ်ႉ ၵႂၢမ်းပႅတ်ႈ ၵၢပ်ႈပႅတ်ႈလႅၼ်ၵၼ်ၼၼ်ႉ တူၺ်းလွင်ႈလုၵ်ႈဢွၼ်ႇၸွင်းၼႆႉသင် ယင်းတၼ်းယဝ်ႉတၼ်းသိပ်း လႄႈသင် ၸဝ်ႈသၢင်ႇ လဵၵ်ႉလဵၵ်ႉၵေႃႈ ပေႃးမူတ်းၸွင်းဢႃႈၼႃႇ မိူဝ်ႈလဵဝ်ၼႆႉ မၼ်းပႅတ်ႈၵိၼ်ၼႆႉ မၼ်းငၢႆႈလူး။ ၵူၺ်းၵႃႈ ဢၼႃႇၵၢတ်ႈမႃးတႄႉ ပေႃးဢမ်ႇမေႃလိၵ်ႈမေႃလၢႆး ဢမ်ႇမီးပိၺ်ႇၺႃႇတၢင်းႁူႉတႄႉ တေတုၵ်ႉၶ။ မၼ်းပေႃးၽိုၵ်းပႅတ်ႈဝႆႉ တင်ႈတႄႇလဵၵ်ႉလဵၵ်ႉယဝ်ႉၼႃႇ ယင်းပႆႇႁူႉၵႂၢမ်းၼင်ႇၵဝ်ႇ ပေႃးမေႃပႅတ်ႈမေႃလႅၼ်ၼၼ်ႉၼႃႇ။ တႄႉၼႆႉ ပေႃႈမႄႈသမ်ႉပၼ်ႁႅင်းၼႆၵေႃႈ ႁဵတ်းၵႂႃႇႁဵတ်းမႃးၵေႃႈ ပေႃႈမႄႈတေၺႃးပႅတ်ႈမႃးၵဝ်ႇၼၼ်ႉ ႁႂ်ႈဢိတ်းမႃး ပေႃးပၼ်ႁႅင်းၵေႃႈ ႁဵတ်းသင်ဝႆႉၵေႃႈ မၼ်းဢမ်ႇႁၢႆလူင် လွင်ႈတၢင်းၵၢၼ်မိူဝ်ႈၵၢၼ်လီၼၼ်ႉ။ တႄႇဝႃႈ ပေႃးႁၼ်ပိူၼ်ႈမၢၵ်ႈမီးလီပဵၼ် ဢလူဝ်း ပိူၼ်ႈႁဵတ်းၵၢၼ်ဢွၼ်ႊလၢႆႊၼႆႉ ပိူၼ်ႈလႆႈငိုၼ်းၼမ်ဝႃႈ။ မၢင်ၵေႃႉၼႆႉ လိူဝ်ၼိုင်ႈလႆႈပဵၼ်လၢၼ်ႉလၢၼ်ႉ လႆႈပဵၼ်သိပ်းသိပ်းလၢၼ်ႉ ပေႉၶွႆပိူၼ်ႈၼႆႉ။ မၼ်းၵႂႃႇပႅတ်ႉပိူၼ်ႈမႃးၼႆၵေႃႈ လၢင်ႇဝႃႈလႆႈ၊ မၼ်းလႆႈမႃးလူၺ်ႈလွင်ႈတၢင်းသမ်ႇမႃႇဝႃႇၸႃႇလူး။ ပႅတ်ႉလႅၼ်ပႅတ်ႉလိပ်းပိူၼ်ႈၼႃႇ၊ ဢၼ်ပိူၼ်ႈလႆႈသုမ်းတႄႉၵေႃႈ ပိူၼ်ႈပေႃးတၢႆယွၼ်ႉမၼ်းၵေႃႈမီးၼႃႇ၊ ပိူၼ်ႈပေႃးလႆႈလူႉလႆႈသုမ်း ပေႃးလႆႈၶႃႈတူဝ်တၢႆယွၼ်ႉမၼ်းၵေႃႈမီးလူးၼႆ။ ဢၼ်ၼႆႉ မဵဝ်းၼၼ်ႉၼႆႉ ဢမ်ႇလီႁဵတ်းဝႃႈၼႃႇ၊ မၼ်းပဵၼ်ၵၢပ်ႈမၼ်းၼႃႇ မိူဝ်ႈလဵဝ်ၼႆႉ။ ပေႃႈမႄႈပေႃးဢမ်ႇႁူႉၼႆ ႁႂ်ႈသူင်ႇသိူမ် ပၼ်ႁႅင်း။ ပိူၼ်ႈႁဵတ်းၵၢၼ် ပိူၼ်ႈလႆႈငိုၼ်းလူး၊ ၵူၺ်းၵႃႈ မၼ်းလႆႈငိုၼ်းလူၺ်ႈ မၼ်းႁဵတ်းဝႃႇႁဵတ်းႁႅင်းၸဝ်ႈၵဝ်ႇ မၼ်းၵႂႃႇပႅတ်ႉၵႂႃႇလႅၼ်ၼႃႇ။ ပေႃးပဵၼ်ၸိူင်ႉၼၼ်တႄႉ မၼ်းဢမ်ႇပေႃးလီ။ မဵဝ်းၼၼ်ႉလႄႈ လွင်ႈတၢင်းဢၵုသူဝ်ႇ လွင်ႈတၢင်းဝူၼ်ႉဢမ်ႇလီ လွင်ႈတၢင်းလၢတ်ႈဢမ်ႇလီၼၼ်ႉ ဢၼ်ၼၼ်ႉၵေႃႈ ၶိုဝ်းဝႄႈၼႆဝႃႈ။ မိူဝ်ႈလဵဝ်ၼႆႉ မၼ်းပဵၼ်ၸိူင်ႉၼၼ်ၼေႃႈ။ မိူၼ်ၼႂ်းမိူင်းထႆး မိူင်းသင်ၼႆႉ ၶဝ်ဢမ်ႇၸႂ်ႈဝႃႈ ပႅတ်ႉၵူၼ်းထမ်ႇမတႃႇ။ မိူဝ်ႈလဵဝ်ၼႆႉ ၶဝ်ပႅတ်ႉထိုင်သထေး မႁႃႇသထေးလူင်ၵေႃႈ ယင်းတူၵ်းသုမ်းၶဝ်ဢႃႈ။ ၵူၼ်းမီးငိုၼ်းမီးၶမ်း ပဵၼ်ၶူးဢႃႈ ပဵၼ်ၵူၼ်းမေႃသွၼ်လိၵ်ႈသွၼ်လၢႆးမႃး ပွၵ်ႈပႅတ်ႉထိုင်ၸဝ်ႈဝုၼ်ႁင်းၵွၼ်ႇဢႃႈ ပႅတ်ႉထိုင်ၶုၼ်ၼၢင်းၶဝ်တင်းၵွၼ်ႇၼႃႇ၊ ပႅတ်ႉထိုင်ၼႂ်းဝၢင်းၼႂ်းႁေႃပုၼ်ႉၵွၼ်ႇၼႃႇ။ မၼ်းငၢႆႈငၢႆႈၼႃႇ၊ ၵူၼ်းပႅတ်ႉမိူဝ်ႈလဵဝ်ၼႆႉ ၶဝ်မေႃၼႃႇ။ လီၵူဝ်။ ပေႃးပဵၼ်မဵဝ်းၼႆႉ မၼ်းပဵၼ်ဢၵုသူဝ်ႇမႂ်ႇဢႃႈၼႆႉ။ မိူဝ်ႈလဵဝ် ၵၢပ်ႈမိူဝ်ႈလဵဝ်ၼႆႉ ၵူႈပွၵ်ႈတႄႉ မေႃပႅတ်ႉပေႃႈပႅတ်ႉမႄႈၵၼ်ၼႃႇ။ မိူဝ်ႈလဵဝ်တႄႉ မၼ်းၸႂ်ႈ ပႅတ်ႉထိုင်ဝၢၼ်ႈထိုင်မိူင်းပုၼ်ႉၼႃႇ၊ ပႅတ်ႉထိုင်ၸဝ်ႈထိုင်ၶုၼ်ပုၼ်ႉၼႃႇ။ ပေႃးပဵၼ်ၸိူင်ႉၼၼ်မႃးၼႆ ဝၼ်းၼႃႈမႃး ပေႃးပိူၼ်ႈႁူႉမႃးၼႆၵေႃႈ ႁဝ်းၵေႃႈႁၼ်တႂ်ႈတႃမႃး။ မိူၼ်မိူင်းၶႄႇမိူင်းသင်ၵေႃႈ ၵူၼ်းပႅတ်ႉၵူၼ်းလႅၼ်ၵေႃႈ ပိူၼ်ႈမၢႆသၢႆဝႆႉ ပိူၼ်ႈဢဝ်ၵႂႃႇ၊ မၢင်ၵေႃႉၵေႃႈ ဢဝ်တိတ်းၶွၵ်ႈ မၢင်ၵေႃႉၵေႃႈ ႁႅမ်ပႅတ်ႈလႄႈ ႁဵတ်းသင်ဝႆႉၵေႃႈ လႆႈၶၢမ်ႇၼၼ်ႉၼႃႇ။ မိူဝ်ႈမၼ်းယင်းပႆႇလႆႈၶၢမ်ႇၵေႃႈ မၼ်းလွတ်ႈယူႇ။ ပေႃးၺႃးမႃး ဝၼ်းၼိုင်ႈၸဝ်ႉၸဝ်ႉၼႆၵေႃႈ သမ်ႉတေလႆႈၶၢမ်ႇ ဢၵုသူဝ်ႇၵဝ်ႇ ဢၵုသူဝ်ႇ ဢၼ်တီႈၸဝ်ႈၵဝ်ႇလႆႈႁဵတ်းဝႆႉၼင်ႇၵဝ်ႇ။ သင်ဝႃႈ ပေႃးမၼ်းပဵၼ်လွင်ႈတၢင်းဢမ်ႇလီၼႆတႄႉ မၼ်းပဵဝ်ႇၼႂ်းၽဝၸၢတ်ႈၼႆႉ ၸူဝ်ႈၼႆႉ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း၊ ဢမ်ႇႁိုင်ဢမ်ႇဝႆး ဢမ်ႇၸဵဝ်းဢမ်ႇဝႆးၵေႃႈ မၼ်းတိုၼ်းတေလႆႈထူပ်းဢႃႈ။ ဢပျတ်ႈတီႈမၼ်းလႆႈႁဵတ်းဝႆႉ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈၼႃႈ။ တႄႇဝႃႈ လွင်ႈတၢင်းလၢတ်ႈဢမ်ႇလီ မီးယူႇသီႇပိူင်ၼၼ်ႉ လႄႈ သင်သွင်မႃးၼႆႉ လွင်ႈတၢင်းၶႃႉၶၢႆ ဢဝ်ၵႂၢမ်းတၢင်းၼႂ်း ဢွၵ်ႇတၢင်းၼွၵ်ႈ၊ ဢဝ်ၵႂၢမ်းတၢင်းၼွၵ်ႈ ၶဝ်ႈတၢင်းၼႂ်း။ ၵူႈပွၵ်ႈတီႈႁဝ်းပႅတ်ႉလဵၼ်ႈပႅတ်ႉလွႆႈ ပိူၼ်ႈႁူႉၵႂႃႇ ဢီႈဢွၼ်ႇဢွၼ်ႇ ဢၼ်ႁဝ်းယၢမ်ႈႁဵတ်းမႃးၼၼ်ႉ ႁဵတ်းၵႂႃႇႁဵတ်းမႃးၼႆႉ ပႅတ်ႉတေႃႇထိုင်ၼႃႈႁေႃတေႃႇႁိူၼ်းပိူၼ်ႈ ပေႃးလူႉပေႃးၵွႆ ပေႃးထိုင်တီႈပေႃးလႆႈၶႃႈလႆႈႁႅမ် ပဵၼ်ဢမူႉၵၼ်လႄႈ ၵမ်းမီးသမ်ႉဝႃႈမီးၼၼ်ႉ ဢၼ်ၼႆႉ ယုမ်ႇယမ်ဝႃႈမၼ်းပဵၼ် ဢၵုသူဝ်ႇမႂ်ႇ ဢၼ်လႄႈသင် ၸႂ်ႈၵေႃႈဝႃႈ ၵမ်းႁၢႆႉၵမ်းၸၢမ်း ဢမ်ႇႁူႉ ထဵင်ၵႂႃႇမူတ်းဢႃႈ။ ၵူႈပွၵ်ႈတႄႉ မၼ်းထဵင်လဵၼ်ႈထဵင်လွၵ်းၵူၺ်း၊ မၼ်းဝႃႈၵမ်းႁၢႆႉၵမ်းၸၢမ်းၵေႃႈ မၼ်းတူၺ်းတီႈတူၺ်းတၢင်းမၼ်းလႄႈလၢတ်ႈၵူၺ်း၊ မၼ်းလၢတ်ႈတီႈဢၼ်မၼ်းမေႃတဵၵ်းတဵင်ပိူၼ်ႈၵူၺ်း၊ ဢၼ်ပိူၼ်ႈယွမ်းမၼ်းၵူၺ်း။ ၵူၺ်းၵႃႈ ပေႃးလွင်ႈတၢင်း ဢၵုသူဝ်ႇမႂ်ႇ တီႈဢၼ်ယၢမ်ႈပႆႇယၢမ်ႈႁဵတ်းတူၺ်းၼၼ်ႉၼႃႇ မၼ်းထဵင်ၵႂႃႇလႆႈမူတ်းမူတ်း၊ ဢမ်ႇထွမ်ႇမုၼ်ၸဝ်ႈ ဢမ်ႇထွမ်ႇမႄႈၶဝ် ဢမ်ႇထွမ်ႇၶုၼ်ဝၢၼ်ႈၶုၼ်မိူင်း၊ ထုၵ်ႇဝႃႈၽိတ်းဢႃႈၵေႃႈ ဢမ်ႇႁူႉ၊ လၢတ်ႈၵမ်းႁၢႆႉၵမ်းၸၢမ်းယူႇၼႆႉ ဢၼ်ၼႆႉပွင်ႇႁွင်ႉဝႃႈ ဢၵုသူဝ်ႇမႂ်ႇ တီႈဢမ်ႇပႆႇယၢမ်ႈႁတ်းလၢတ်ႈၵေႃႈ ႁတ်းလၢတ်ႈမႃး လႄႈသင် ဢမ်ႇၸႂ်ႈၵေႃႈဝႃႈ ၵမ်းပႅတ်ႉၵမ်းလႅၼ် ဝႃႈၵမ်းဢမ်ႇမီးၼမ်ႉမီးတူဝ် ဢမ်ႇတူၺ်းတီႈတူၺ်းတၢင်းၼၼ်ႉၼႃႇ ဝႃႈၵႂႃႇၵႃႈဝႃႈၵႃႈပဵၼ် ႁၼ်ၽႂ်မႃးၵေႃႈဝႃႈၵႂႃႇ ၵူႈၵေႃႉၵူႈၵူၼ်း ဢမ်ႇႁူႉတီႈတႅမ်ႇတီႈသုင်ၸိူဝ်းၼႆႉ။ ဢၼ်ၼႆႉပိူၼ်ႈႁွင်ႉဝႃႈ ဢၵုသူဝ်ႇမႂ်ႇ တီႈဢၼ်ပႆႇယၢမ်ႈဝူၼ်ႉယၢမ်ႈလၢတ်ႈယၢမ်ႈႁဵတ်းၼႆႉ ယႃႇပေဝူၼ်ႉ ယႃႇပေလၢတ်ႈ ယႃႇပေႁဵတ်းလႃးလႃးဝႃႈ။ ၵမ်းၼႆႉ ၵုသူဝ်ႇမႂ်ႇ တီႈဢၼ်ႁဝ်းယၢမ်ႈပႆႇယၢမ်ႈဝူၼ်ႉယၢမ်ႈလၢတ်ႈယၢမ်ႈႁဵတ်းၼႆႉ ၶတ်းၸႂ်ဝူၼ်ႉႁႂ်ႈလႆႈ ၶတ်းၸႂ်လၢတ်ႈႁႂ်ႈလႆႈ ၶတ်းၸႂ်ႁဵတ်းႁႂ်ႈလႆႈလႄႈ ၼႆဝႃႈ ဢၼ်ႁဝ်းမႃးႁဵတ်းယူႇမိူဝ်ႈလဵဝ်ၼၼ်ႉၼႃႇ ဝူၼ်ႉႁႂ်ႈမၼ်းလႆႈဢႃႈ။ ပေႃးၵဝ်ဢမ်ႇၽၢၼ်ႇပူၼ်ႉတြႃး ၵဝ်ဢမ်ႇၽၢၼ်ႇၸဵပ်း ဢမ်ႇၽၢၼ်ႇတုၵ်ႉၶလႆႈ ၵဝ်တေလႆႈတၢႆတၢႆၵိူတ်ႇၵိူတ်ႇ။ ပေႃးဝႃႈၵဝ်ယင်းဢမ်ႇပႆႇလပ်းဢပႄႇသီႇၽုမ်ႇမိလႆႈၼႆၼႆႉ ပဵၼ်သင်ၵေႃႈယဝ်ႉ ၵဝ်တေလႆႈတၢႆလႆႈၵိူတ်ႇတိၵ်းတိၵ်းဢႃႈ။ ၵူဝ်ၼႃႇ တႃႇတေလႆႈတၢႆလႆႈၵိူတ်ႇ ထုၵ်ႇၶိုၼ်းမႃးဝူၼ်ႉလွင်ႈဢၼ်ၼႆႉၶိုၼ်းၼႃႇ။ ယႃႇပေၶႂ်ႈယၢၵ်ႇၶႂ်ႈလႆႈ ၶႂ်ႈပဵၼ်သင်ထႅင်ႈယဝ်ႉ၊ ပဵၼ်ၽီပဵၼ်သၢင်ပဵၼ်သင်ၵေႃႈ ယႃႇပေမုင်ႈမွင်းသူးတွင်းၶႂ်ႈပဵၼ်ယဝ်ႉ။ လူဝ်ႇႁဵတ်းၵၢၼ်ဝူၼ်ႉလွင်ႈသမ်ႇမႃႇတိတ်ႉထိ သမ်ႇမႃႇသင်ႇၵပ်ႉပၼႆႉ ႁဵတ်းၵၢၼ်မၼ်းၵႂႃႇတိၵ်းတိၵ်းၵူၺ်း။ လႆႈဝူၼ်ႉလွင်ႈလီ လၢတ်ႈလွင်ႈလီ ထၢမ်လွင်ႈလီ လၢတ်ႈလွင်ႈလီၼၼ်ႉၼႃႇ ဢၼ်လႂ်တီႈမၼ်းပဵၼ်ၽွၼ်းလီတႃႇတြႃး တႃႇတူဝ်ၸဝ်ႈၵဝ်ႇ ဢၼ်လႂ်မၼ်းသမ်ႉတေပဵၼ်ၽွၼ်းလီတႃႇပိူၼ်ႈ။ ႁဝ်းဝႃႈမိူၼ်ၼင်ႇၵူၼ်းႁေႃးမၼ်းၵေႃႈမိူၼ်ၼၼ်ၼႃႇ။ ယႃႇပေၵႂႃႇႁေႃးႁႂ်ႈပိူၼ်ႈပေႃးလႆႈတႅၵ်ႇယႅၵ်ႈၵၼ်။ ဢၼ်ၼၼ်ႉလီ ဢၼ်ၼႆႉဢမ်ႇလီ၊ မဵဝ်းၼၼ်ႉလီ မဵဝ်းၼၼ်ႉဢမ်ႇလီ။ ၼင်ႇႁိုဝ်လႆႈႁေႃးၼႆႉ ႁဝ်းပေႃးတေၵိူတ်ႇသင်ႇဝေႇၵတြႃး ႁိုဝ်ပေႃးပဵၼ် သပ်ႉပတႃႇၼင်ႇ ထမ်ႇမတႃႇၼင်ႇ ၸိၼႃႇတိ ႁေႃးလၢတ်ႈႁေႃးၶူဝ်ၶေႃႈတြႃးၼႆႉၼႆၵေႃႈ ႁိုဝ်မၼ်းပေႃးမီးတီႈယုမ်ႇတီႈယမ် ႁိုဝ်ပေႃးမီးတီႈၸိုဝ်ႈတီႈၸႂ်ႈ ႁိုဝ်ပေႃးၵိူတ်ႇသင်ႇဝေႇၵတြႃး ႁိုဝ်ပေႃးၶႂ်ႈမီးၸႂ်ၶတ်းၸႂ်ဢွၵ်ႇပူၼ်ႉလႆႈတႄႉ ဢၼ်ၼႆႉၸင်ႇတေဝႃႈ မေႃလၢတ်ႈလီဝႃႈ မေႃထၢမ်လီၼႆၼႃႇ မေႃထၢမ်လီဝႃႈၼၼ်ႉ ဢၼ်လႂ်မၼ်းၶဝ်ႈဢူၵ်းၶဝ်ႈၸႂ် ဢၼ်လႂ်လႂ်မၼ်းၶွင်ႈၶမ်ဝႆႉၼႂ်းၸႂ်ႁဝ်းၼႆၵေႃႈ ႁဝ်းလူဝ်ႇၵႆႉထၢမ်မၼ်းၼႃႇ ပေႃးႁဝ်းဢမ်ႇပွင်ႇ ပေႃးႁဝ်းပွင်ႇၵေႃႈ ႁဝ်းၵေႃႈလူဝ်ႇလႆႈရမတ်ႉရဝင်း လွင်ႈထၢမ် လွင်ႈဢုပ်ႇ လွင်ႈလၢတ်ႈ လွင်ႈၸႃၵၼ်ၼၼ်ႉၼႆၵေႃႈ ႁဝ်းၵေႃႈလူဝ်ႇထၢမ်လွင်ႈ ဢုပ်ႇလွင်ႈတြႃးၵၼ် ထၢမ်လွင်ႈတြႃးၵၼ် ပဵၼ်ႁိုဝ်ဝႆႉလႃႇ မိူဝ်ႈသမ်ႉပဵၼ်ၼင်ႇလႂ် တေႁဵတ်းၸိူင်ႉႁိုဝ်လႃႇ ၸဵပ်းဢေႃႈဝႃႈ ၸဵပ်းဢေႃႈ လူဝ်ႇၶတ်းဢဝ် လူဝ်ႇၶတ်းၸႂ်ဢဝ် မၼ်းၸဵပ်းၵေႃႈ ၵေႃႈႁဝ်းမီးတီႈႁဝ်းယိူၼ်ႉၵေႃႈ ပေႃးယိူၼ်ႉၵေႃႈလႆႈၵူၺ်းၼင်ႇၵဝ်ႇ ပေႃးထၢမ်ၵၼ်လွင်ႈတြႃးၼႆႉ မၼ်းၸၢင်ႈမီးၽိတ်းမီးပိူင်ႈသင်ၼၼ်ႉၼႃႇ ႁဝ်းလူဝ်ႇထၢမ်ၵၼ်လွင်ႈပၼ်ႁႅင်းၸႂ်ၵၼ်ၵူၺ်းၼႃႇ ဢၼ်ၼႆႉမၼ်းၸၢင်ႈၵႂႃႇၽိတ်းလႆႈလူး ၼႂ်းဝၸီႇတုၸရိၵ်ႈၼၼ်ႉ ၵေႃႈၼႂ်းၵႃႇယသုၸရိတ်ႈၼၼ်ႉၼႆၵေႃႈ တူဝ်ႁဝ်းၼႆႉၵေႃႈ ၵွပ်ႈပိူဝ်ႈမၼ်းပိုင်ႈဢိင်လိူဝ်သေတူဝ်လႄႈ ၸၢင်ႈဢဝ်တူဝ်ၸႂ်ပိူၼ်ႈတၢႆ ၸၢင်ႈလၵ်ႉဢဝ်ၶူဝ်းၶွင်ပိူၼ်ႈ ၸၢင်ႈၵူတ်ႉၽူဝ်ၵူတ်ႉမေးပိူၼ်ႈ ၵွပ်ႈပိူဝ်ႈပိုင်ႈဢိင်လိူဝ်တူဝ်ၼႆႉ ၵွပ်ႈပိူဝ်ႈၼႂ်းၵႃႇယ ၼႂ်းၵုသူဝ်ႇမႂ်ႇ တီႈဢၼ်ယင်းပႆႇလႆႈၶတ်းၸႂ်ႁဵတ်းႁႂ်ႈမၼ်းလႆႈလႄႈ ၼႆပွင်ႇဝႃႈ တူဝ်ႁဝ်းၼႆႉ ႁႂ်ႈမၼ်းၸႂ်ႉပဵၼ်ၽွၼ်းလီ ယႃႇပေၸႂ်ႉႁႂ်ႈမၼ်းလဵၼ်ႈမၼ်းလႄႇ ယႃႇပေဢဝ်ၵႂႃႇလႄႇတၢင်းၼႆႉတၢင်းၼၼ်ႉ လူဝ်ႇၶတ်းၸႂ်ၼင်ႈ ယၵ်ႉတူၺ်းႁိုင်ႁိုင် ယႃႇပေၼိုင် ၸဵဝ်းထိုင်ဢၼတ်ႉတ ယၵ်ႉတူၺ်းတင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၵႃႈႁိုဝ်ၼႆၵေႃႈ မၼ်းဢမ်ႇၸႂ်ႈတူဝ်ႁဝ်း ႁဝ်းပေႃးႁတ်းၸုၼ်ႉလႆႈၼႃႇ တူဝ်ႁဝ်းၼႆႉ ႁဝ်းၸၢင်ႈတေၵႂႃႇဢဝ်ၽႂ်တၢႆလႆႈ။ ၵွပ်ႈပိူဝ်ႈၼၼ် ႁဝ်းႁတ်းၸုၼ်ႉတူဝ်ႁဝ်း လူႇပၼ်ၽြႃးတြႃးသင်ႇၶႃႇလူး။ ၵႃႈၼႆႉ ပေႃးႁဝ်းလၵ်ႉၼိုင် လၵ်ႉတူင်ႉ လၵ်ႉၶၢႆႉ လၵ်ႉလၢႆႈၼႆႉ မၼ်းသၢင်ႇထုၵ်ႇဢဝ်ၼႃႇ။ မၼ်းသၢင်ႇထုၵ်ႇၸိူင်ႉႁိုဝ် မၼ်းလၵ်ႉဢဝ်ၼႃႇ မၼ်းၵေႃႈပႃးၼႂ်းၼၼ်ႉယူႇလူး။ ဢမ်ႇဢဝ်တူဝ်ၸႂ်ပိူၼ်ႈတၢႆ ၵူၺ်းၵႃႈႁတ်းၸုၼ်ႉတူဝ်ၸႂ်ၸဝ်ႈၵဝ်ႇ ၼင်ႈႁႂ်ႈလႆႈၸုၼ်ႉၵႃႈႁဝ်းဝႃႈ ပေႃးဝႃႈမၼ်းမႃးပိၼ်ႇၶိုၼ်း ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ ၶူဝ်းၶွင်ပိူၼ်ႈၵေႃႈ မၼ်းလၵ်ႉ ၵူၺ်းၵႃႈၶူဝ်းၶွင်ၸဝ်ႈၵဝ်ႇၵေႃႈ ယႃႇပေလၵ်ႉ။ ဢၼ်ႁဝ်းမႃးၼင်ႈတြႃးၼၼ်ႉ ပေႃးဝႃႈမၼ်းၼင်ႈလူင်းၵႂႃႇယဝ်ႉၼႆၵေႃႈ ၶႃၶႂႃထပ်းၶႃသၢႆႉ ၶႃသၢႆႉထပ်းၶႃၶႂႃ မၼ်းၶႂ်ႈၸဵပ်း ၶႂ်ႈၵူၼ်ႉ ၶႂ်ႈၶိုၼ်ႈမႃးၵိူတ်ႇၵေႃႈယဝ်ႉ ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး မၼ်းၸဵပ်း မၼ်းၵူၼ်ႉ မၼ်းမႃးၶိုၼ်ႈၵေႃႈ ယႃႇပေလၵ်ႉၶၢႆႉၼၼ်ႉၼႃႇ ယႃႇပေလၵ်ႉၽိုၼ်ႉ ယႃႇပေလၵ်ႉၼိုင်။ ဢၼ်ၼႆႉပွင်ႇဝႃႈ ယႃႇပေဝႃႈၶူဝ်းၸဝ်ႈ ၶူဝ်းပိူၼ်ႈတိူဝ်ႉ တူဝ်ၸဝ်ႈၵဝ်ႇၵေႃႈ ယႃႇပေလၵ်ႉဝႃႈ။ ဢၼ်ႁဝ်းလၵ်ႉၽိုၼ်ႉ လၵ်ႉၼိုင် လၵ်ႉတူင်ႉၼႆႉ ပွင်ႇဝႃႈ ယင်းတိုၵ်ႉလၵ်ႉဢွၼ်ႇၼႃႇ မၼ်းယင်းမီးတူဝ်လၵ်ႉဢွၼ်ႇၼႃႇ။ မၼ်းၶႂ်ႈၸဵပ်းၵေႃႈၸဵပ်း ႁဝ်းလူႇတၢၼ်းပၼ်ၽြႃးယဝ်ႉလူး။ ႁဵတ်းသင်သမ်ႉမႃးလၵ်ႉၸိူဝ်းလႃႇ။ သေတီႈႁဝ်းပေႃးလူႇတၢၼ်းပၼ်ၽြႃးတြႃးသင်ႇၶႃႇယဝ်ႉၼႃႇ ပေႃးမၼ်းၸဵပ်း မၼ်းၵူၼ်ႉ မၼ်းၶိုၼ်ႈမႃးၼႆ သမ်ႉတိုၵ်ႉဝႃႈမီးၶႃၵဝ် မိုဝ်းၵဝ် တူဝ်ၵဝ် ယင်းတိုၵ်ႉၶႂ်ႈၶၢႆႉၶႂ်ႈၼိုင်ယူႇၼႆ ပွင်ႇဝႃႈယင်းတိုၵ်ႉလၵ်ႉဢဝ်ၶိုၼ်းတီႈၽြႃးၼၼ်ႉၼႃႇ။ မၼ်းတေၵႂႃႇသၢင်ႇထုၵ်ႇဢႃႈ ပေႃးပဵၼ်ၸိူင်ႉၼၼ်။ ၵေႃႈၼႂ်းသၢမ်မႃးၼႆႉ ဢမ်ႇယႃႉၵဝ်း ၼႃႈႁေႃတေႃႇႁိူၼ်းပိူၼ်ႈ ဢၼ်ၼႆႉၵေႃႈပွင်ႇဝႃႈ သေတီႈတူဝ်ႁဝ်းပေႃးႁတ်းၸုၼ်ႉလႆႈၼႃႇ ႁဝ်းသမ်ႉတေၵႂႃႇဝူၼ်ႉလွင်ႈပိူၼ်ႈယၢင်ႇထၢင်ႇ ဢၼ်ႁၵ်ႉၼႃႇလိူဝ် ဢၼ်ၶႂ်ႈလႆႈပိူၼ်ႈၼႆႉၵေႃႈ ပိူဝ်ႈဝႃႈႁၵ်ႉတူဝ်ၸဝ်ႈၵဝ်ႇလႄႈ ၸင်ႇၶႂ်ႈလႆႈပိူၼ်ႈၸိူင်ႉၼၼ်။ ၸင်ႇဝႃႈ မၼ်းၵႂႃႇဝူၼ်ႉလွင်ႈပိူၼ်ႈၵေႃႈ မၼ်းဢမ်ႇၸႂ်ႈပဵၼ်ၽိတ်းပိူၼ်ႈ မၼ်းဢမ်ႇၸႂ်ႈပဵၼ်လွင်ႈပိူၼ်ႈ မၼ်းပဵၼ်ၽိတ်းၵဝ်သဵင်ႈသဵင်ႈဢႃႈ ၵေႃႈဢမ်ႇၸၢင်ႈၵႂႃႇႁႃဢပျႅတ်ႈတၢင်းၽိတ်းၽႂ် ဢမ်ႇၸၢင်ႈၵႂႃႇဝေႇၽၢၼ်ႇ တႃႇတေၶႂ်ႈၵႂႃႇယႃႉၵဝ်းၽႂ် မီးလွင်ႈတၢင်းၸႂ်တိတ်းၸႂ်ၸပ်း ၸႂ်ပဵၼ်ၵေႃႈလႆႈ ၶႂ်ႈႁၢင်ႈလီႁၢင်ႈလဝ်းႁၢင်ႈငၢမ်းၶိုၼ်ႈၵေႃႈယဝ်ႉ တိုၼ်းတႅပ်းတတ်းဝႃႈ တိုၼ်းတေဢမ်ႇၵႂႃႇ ဝူၼ်ႉလွင်ႈမၼ်းထႅင်ႈယဝ်ႉဢႃႈ ၼႂ်းဢႃႇယုင်ႇၵႃႇမၵုင်ႇ ၼႂ်းၵႃႇမၼႆႉ ၵဝ်ယုၵ်ႉလူႇပၼ်ၽြႃးတြႃးသင်ႇၶႃႇမူတ်းယဝ်ႉဢႃႈ။ မီးပိူၼ်ႈ မီးႁဝ်း မီးၶဝ် မီးၵဝ် သဵင်ၼၼ်ႉၵေႃႈမီး ႁၢင်ႈၼၼ်ႉၵေႃႈမီး ဢၼ်ႁွမ်ဢၼ်မဵၼ်ၼၼ်ႉၵေႃႈမၼ်းမီး သႅဝ်ၼၼ်ႉၵေႃႈ ဢမ်ႇမီးသဵင် ဢမ်ႇမီးႁၢင်ႈ ဢမ်ႇမီးသႅဝ် ဢမ်ႇမီးဢရသႃႇ ဢမ်ႇမီးလွင်ႈတၢင်းတုမ်ႉတိူဝ်ႉ။ သဵင်ၼၼ်ႉၵေႃႈပဵၼ်သဵင်ၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈဢၼတ်ႉတ။ ႁၢင်ႈၵေႃႈပဵၼ်ႁၢင်ႈၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈဢၼတ်ႉတ။ ဢၢႆၼူမ်တီႈလႆႈၼူမ် မိူၼ်ၼင်ႇသၽႃႇဝထၢတ်ႈလူမ်းထွင်ႉမႃးၼႆႉ မၼ်းၵေႃႈႁၢႆၵူၺ်းၼင်ႇၵဝ်ႇ ဢမ်ႇဝႃႈလႆႈဢၼတ်ႉတ။ ဢၼ်ၵိၼ် ဢၼ်ၸိမ်းဢဝ်ၼၼ်ႉၼႆႉၵေႃႈ ၵိၼ်ပိူဝ်ႈလူဝ်ႇယူႇ ဢမ်ႇၸႂ်ႈယူႇပိူဝ်ႈလူဝ်ႇၵိၼ်။ ဢၼ်ထိတိူဝ်ႉတူၺ်းၼၼ်ႉၼႆႉၵေႃႈ မၼ်းၼၵ်းဢႆၶႅင် ဢဝ်ပဵၼ်ထၢတ်ႈလိၼ်ၵူၺ်းၼင်ႇၵဝ်ႇ။ သိူဝ်ႈၽႃႈၶူဝ်းၼုင်ႈၶူဝ်းဝႆတီႈဝႆယူႇၼၼ်ႉၼႆႉၵေႃႈ ပုၼ်ႈတႃႇတေႁူမ်ႇႁပ်ႉတပ်ႉ ဢၼ်ၸႃႉဢၼ်လိူဝ်ၵူၺ်းၼင်ႇၵဝ်ႇ။ ၸိူင်ႉၼႆ ၸႂ်ၼႆႉၵေႃႈ ဢၼ်ၸိူၵ်ႈလႄႈဢမ်ႇၸိူၵ်ႈၼၼ်ႉၼႆႉၵေႃႈ မၼ်းဢမ်ႇမီး ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၸိူၵ်ႈလူႇလူႇ ဢမ်ႇၸိူၵ်ႈလူႇလူႇၵေႃႈ မၼ်းဢမ်ႇမီး ဢမ်ႇဝႃႈလႆႈ ပဵၼ်ဢၼတ်ႉတ။ မၼ်းမီးဢၼ်ႁပ်ႉႁူႉဢၼ်ၼိုင်ႈဢၼ်လဵဝ်လႄႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႄႈ ဢၼ်ၼႆႉႁွင်ႉဝႃႈ ၵုသူဝ်ႇမႂ်ႇ။ တီႈဢၼ်ႁဝ်းယၢမ်ႈပႆႇယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉ ၶတ်းၸႂ်ဝူၼ်ႉႁႂ်ႈလႆႈ လၢတ်ႈႁႂ်ႈလႆႈ ႁဵတ်းႁႂ်ႈလႆႈ။ ဢၼ်လၢႆးႁဝ်းႁဵတ်းယူႇ ၽွင်းယၢမ်းလဵဝ် ႁွင်ႉဝႃႈပဵၼ်ၵုသူဝ်ႇမႂ်ႇဝႃႈ။ ပေႃးဝႃႈမၼ်းပဵၼ်ၵုသူဝ်ႇၵဝ်ႇၼႆ ႁဝ်းဢမ်ႇယူႇဢဝ် မိူဝ်းမူတ်းယဝ်ႉဢႃႈ ၵႂႃႇၸွမ်းၽြႃးမူတ်းယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈ ဢၼ်ၼႆႉပဵၼ်ၵုသူဝ်ႇမႂ်ႇ။ ၵမ်းၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉ ယၢမ်ႈလၢတ်ႈ ယၢမ်ႈႁဵတ်းၼၼ်ႉၼႆႉ ႁႂ်ႈပႂ်ႉပႃးၸွမ်းသေႇသေႇ တိူၵ်ႈတိူၵ်ႈမၼ်း မၼ်းလႆႈၵုသူဝ်ႇမႂ်ႇၵေႃႈ ႁႂ်ႈၶုၵ်းၸႂ်လႆႈၵုသူဝ်ႇၽွင်ၼၼ်ႉၼႃႇ။ ႁဝ်းလႆႈဝူၼ်ႉသင်ဝႆႉ လွင်ႈတၢင်းလီ ဢၼ်ႁဝ်းယၢမ်ႈဝူၼ်ႉမႃးလႄႈသင် ဢၼ်ႁဝ်းယၢမ်ႈလၢတ်ႈလီမႃးလႄႈသင် ဢၼ်ႁဝ်းယၢမ်ႈႁဵတ်းလီမႃးလႄႈသင် ႁွင်ႉဝႃႈ မၼေႃးသုၸရိတ်ႉသၢမ် ဝၸီႇသုၸရိတ်ႉသီႇ ၵႃႇယသုၸရိတ်ႉသၢမ်။ ဢၼ်ႁဝ်းယၢမ်ႈဝူၼ်ႉမႃးၸိူဝ်း ႁၼ်ပိူၼ်ႈမၢၵ်ႈမီးလီပဵၼ်ၼႆၵေႃႈ ႁူမ်ၸူမ်းၸွမ်းပိူၼ်ႈ လေႃးၽၶႂ်ႈလႆႈၶွင်ပိူၼ်ႈ။ ႁၼ်ပိူၼ်ႈလူႉပိူၼ်ႈသုမ်းၼႆၵေႃႈ မေႃဢီးလူပိူၼ်ႈ မီးၸႂ်ၶႂ်ႈပိူၼ်ႈလူႉပိူၼ်ႈသုမ်း။ ယုမ်ႇယမ်ဝႃႈ ပေႃးႁဵတ်းလီၵေႃႈလႆႈလီ ႁဵတ်းႁၢႆႉၵေႃႈလႆႈႁၢႆႉ။ ဢၼ်ၼႆႉႁွင်ႉဝႃႈ မၼ်းပဵၼ်ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈဝူၼ်ႉဝႆႉ။ ၵမ်းၼႆႉ တီႈဢၼ်ႁဝ်းယၢမ်ႈလၢတ်ႈဝႆႉၼႆၵေႃႈ မၼ်းမေႃဝႃႈ ၵမ်းပႅတ်ႉၵမ်းလႅၼ် ၸၢင်ႈမၼ်းၵေႃႈ မၼ်းႁဵတ်းလႆႈ တႃႇတေၵႂႃႇပႅတ်ႉၵႂႃႇလႅၼ်ပိူၼ်ႈၼႆႉ လႄႈသင်ၼိုင်ႈ။ သွင်မႃး တႃႇတေၶႃႉၶၢႆလွင်ႈပိူၼ်ႈ ပေႃးႁူႉတၢင်းၼႂ်း ဢဝ်ဢွၵ်ႇၵႂႃႇတၢင်းၼွၵ်ႈဢမ်ႇမီး၊ ပေႃးႁူႉတၢင်းၼႂ်း ႁႂ်ႈႁၢႆတၢင်းၼႂ်း။ ႁႂ်ႈမၼ်းလုၵ်ႉယူႇၼႂ်းႁိူၼ်းၵေႃႈ ႁႂ်ႈမၼ်းႁၢႆၼႂ်းႁိူၼ်း၊ ႁႂ်ႈမၼ်းလုၵ်ႉတၢင်းၼွၵ်ႈၵေႃႈ ႁႂ်ႈမၼ်းႁၢႆတၢင်းၼွၵ်ႈ၊ ယႃႇပေဢဝ်ၶဝ်ႈမႃးတၢင်းၼႂ်း။ မၼ်းၵႆႉမီးၼေႃႈ ၵူၼ်းႁဝ်းၼႆႉ ပၼ်ယူႇလၢႆႁေႃလၢႆႁိူၼ်းၼၼ်ႉ။ ပေႃးၵႂႃႇတၢင်းႁိူၼ်းသမ်ႉဝႃႈမဵဝ်း ၵႂႃႇတၢင်းႁိူၼ်းသမ်ႉဝႃႈမဵဝ်း ႁဵတ်းၵႂႃႇႁဵတ်းမႃး ဢဝ်ၵႂၢမ်းႁိူၼ်းပုၼ်ႉမႃးသႂ်ႇႁိူၼ်းၼႆႉ ပဵၼ်ၽေးဢၼ်ၼႃႇ။ ဢၼ်ၼႆႉ တူဝ်ၸဝ်ႈၵဝ်ႇၵေႃႈ ယၢမ်ႈထိင်းမႃးယဝ်ႉ ၼႂ်းဢိၼ်ႇတရႄႇဢၼ်ၼႆႉ လွင်ႈတၢင်းဢၼ်ၶႃႉၶၢႆပိူၼ်ႈ ဢၼ်ၼႆႉၵေႃႈမီးၼႆႉ ၵုသူဝ်ႇၵဝ်ႇ တီႈဢၼ်ႁဝ်းယၢမ်ႈႁဵတ်းဝႆႉၼၼ်ႉ။ ၵမ်းၼႆႉ သၢမ်မႃး ဢၼ်ႁဝ်းမေႃလၢတ်ႈၵႂၢမ်းႁၢႆႉၵႂၢမ်းၸၢမ်းၼၼ်ႉၵေႃႈ ႁဝ်းဢမ်ႇယၢမ်ႈႁဵတ်းၼႆႉ။ မိူၼ်ပဵၼ်ၵူၼ်းႁိူၼ်းလဵဝ်ၵၼ် မိူၼ်ၵူၼ်းၵွင်ႉသမ်ႉႁဵတ်းၽၵ်း ၵူၼ်းၵွင်ႉသမ်ႉၵိၼ်ၼၼ်ႉၼႃႇၼေႃႈ။ ပေႃးမေႃလၢတ်ႈၵေႃႈမၼ်းလီ ပေႃးဢမ်ႇမေႃလၢတ်ႈၵေႃႈ ဢၼ်လဵၼ်ႈသမ်ႉတေပဵၼ်ဢၼ်ၶီပႅတ်ႈၼၼ်ႉၼႃႇ။ ပေႃးႁဝ်းမႃးၸိမ်းတူၺ်းၼႆၵေႃႈ ၵိူဝ်မၼ်းၸဵမ်းၼႃႇၼႆၵေႃႈ ႁဝ်းတေလႆႈ ပေႃးႁဝ်းတေၵိုင်ႉၵၢင်ႉဝႃႈ ဢလူဝ်း ၵိူဝ်ပႄႉၸဵမ်းမႃးၸဵမ်းၼႆ ၽိတ်းၵၼ်ၼၼ်ႉၼႃႇ။ ၵူၼ်းႁဵတ်းမၼ်းတေၵႂႃႇမီးႁႅင်းၸႂ်ႁဵတ်းပၼ်ႁဝ်းၵိၼ်ၼၼ်ႉၼႃႇ။ ပေႃးတေမႃးဢိုပ်းဢဝ် ပိူၼ်ႈႁဵတ်းပၼ်ႁဝ်း ပေႃးယူႇၼႂ်းႁေႃၼႂ်းႁိူၼ်းၵေႃႈ ၵိူဝ်မၼ်းမီးယူႇၼႃႇ ၵမ်းလၢတ်ႈမၼ်းပေႃးမေႃလၢတ်ႈ ၵိူဝ်ၼႆႉ ပိူၼ်ႈၶၢႆထုၵ်ႇဢႃႈၼေႃႈ မၼ်းဝႃႈလႆႈလူး။ ပေႃးမၼ်းသူမ်ႈပူၼ်ႉၼႆၵေႃႈ မၢၵ်ႇၼၢဝ်းၼႆႉ ပိူၼ်ႈၶၢႆထုၵ်ႇဢႃႈၼေႃႈ ၼႆၵေႃႈလႆႈၼႃႇ။ ၵမ်းတႄႉမၼ်းၸႂ်ႈ သဵင်မၼ်း ဢမ်ႇၸႂ်ႈၵေႃႈ လူဝ်ႇၵမ်းမၼ်းၸႂ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ႁဝ်းဝႃႈလွင်ႈတၢင်း ၵုသူဝ်ႇၵဝ်ႇၼၼ်ႉ ႁႂ်ႈပႂ်ႉပႃးၸွမ်းတူဝ်ႁဝ်းသေသေ ယႃႇပေလၢတ်ႈၵႂၢမ်းႁၢႆႉၵႂၢမ်းၸၢမ်းၼႆႉ။ ၵႂၢမ်းမၢင်မဵဝ်းၼႆႉ ၵႂၢမ်းၸႂ်ႈမၼ်း သဵင်မၼ်းဢမ်ႇၸႂ်ႈၼၼ်ႉၼႃႇ။ ဢၼ်ၼႆႉ သဵင်ၵေႃႈလူဝ်ႇၸႂ်ႈ ၵႂၢမ်းၵေႃႈလူဝ်ႇၸႂ်ႈၼၼ်ႉၼႃႇ။ မၼ်းပဵၼ်ၸိူင်ႉၼၼ် ႁဝ်းဝႃႈ ပေႃးမေႃလၢတ်ႈၵေႃႈမၼ်းလီ ပေႃးဢမ်ႇမေႃလၢတ်ႈၵေႃႈၶီၼၼ်ႉၼႃႇ။ ၵမ်းၼႆႉ သီႇမႃးၼႆႉ ဢၼ်မၼ်းဢမ်ႇမီးၼမ်ႉမီးတူဝ် ဢၼ်မၼ်းဢမ်ႇမီးတႄႉမီးၼႃႈ ဢၼ်မၼ်းဢမ်ႇမီးပရယူၺ်ႇၸၼ ဢမ်ႇမီးဢၵျူဝ်းသင်ၼႆၵေႃႈ ႁဝ်းၵေႃႈထိင်း။ ထုၵ်ႇလီလၢတ်ႈလၢတ်ႈ ဢမ်ႇထုၵ်ႇလီလၢတ်ႈ ယႃႇပေလၢတ်ႈ။ မဵဝ်းလႂ်မဵဝ်းၼၼ်ႉ တီႈလႂ်တီႈၼၼ်ႉ မဵဝ်းလူဝ်ႇလၢတ်ႈႁႂ်ႈၵၼ်ၶူဝ်ၵၼ်ယုမ်ႉ ၸူဝ်ႈၵႅပ်ႉၸူဝ်ႈၶၢဝ်းၼႆၵေႃႈ မဵဝ်းလႂ်တီႈလႂ်တီႈၼၼ်ႉၼၼ်ႉၼႃႇၼေႃႈ။ လၢတ်ႈယဝ်ႉၵေႃႈ ႁႂ်ႈမၼ်းမီးပႁုသုတ ႁႂ်ႈမီးပၢႆးႁူႉပၢႆးႁၼ်ၼႆၵေႃႈ လၢတ်ႈဝႃႈ ပေႃးဢမ်ႇၸႂ်ႈဢဝ်လွင်ႈတၢင်းလၢတ်ႈလဵၼ်ႈလၢတ်ႈလေႃႈ သမ်ႉမႃးဝူၼ်ႉပဵၼ်လွင်ႈတၢင်းၽိတ်းၵေႃႈ မၼ်းၸၢင်ႈမီးလူး ၵူၼ်းႁဝ်းၼႆႉ။ တီႈလႂ်တီႈၼၼ်ႉၼၼ်ႉၼႃႇ မိူဝ်ႈလၢတ်ႈလဵၼ်ႈၵေႃႈမီး မိူဝ်ႈလၢတ်ႈတႄႉၵေႃႈမီး ႁဝ်းလူဝ်ႇလႆႈၸႅၵ်ႇၽႄလႆႈၼၼ်ႉၼႃႇ။ ၵိုင်ႇတၢၼ်ႇလၢတ်ႈႁႃႉ ဢမ်ႇလၢတ်ႈႁႃႉ ဢမ်ႇၵိုင်ႇတၢၼ်ႇလၢတ်ႈၵေႃႈလၢတ်ႈ ဢမ်ႇၵိုင်ႇတၢၼ်ႇလၢတ်ႈ ယႃႇပေလၢတ်ႈၼၼ်ႉၼႃႇ။ တူၺ်းတီႈတူၺ်းတၢင်းမၼ်းၼၼ်ႉၼႃႇ။ ဢၼ်ၼႆႉၵေႃႈ ဢၼ်ႁဝ်းယၢမ်ႈထိင်းဝႆႉၼႆႉၵေႃႈ ႁႂ်ႈမၼ်းပႂ်ႉၸွမ်းသေႇသေႇဝႃႈ။ ၵေႃႈၼႆ ၵႃႇယသုၸရိတ်ႉသၢမ်ၼႆႉ ဢၼ်ႁဝ်းဢမ်ႇယၢမ်ႈဢဝ်တူဝ်ဢသၢၵ်ႈသၢႆၸႂ်ပိူၼ်ႈၶၢတ်ႇ ႁဝ်းလႆႈဢဝ်သိၼ်ဢဝ်ထမ်းမႃး တင်ႈတႄႇဢႃႇယုၵႃႈႁိုဝ် 7 ၶူပ်ႇႁႃႉ 10 ၶူပ်ႇႁႃႉ တင်ႈတႄႇပဵၼ်ၸဝ်ႈသၢင်ႇမႃးႁႃႉၼႆၵေႃႈ ႁဝ်းဢမ်ႇယၢမ်ႈဢဝ်ဢသၢၵ်ႈသၢႆၸႂ်ၽႂ်တၢႆႁေပွၵ်ႈ။ ဢဝ်တင်ႈတႄႇမူတ်ႉပူၵ်ႇမူင်ႈမႅင်းၼႆႉၵေႃႈ ႁဝ်းယၢမ်ႈမီးသိၼ်မီးထမ်းမႃးသေသေ ၼႆႉၵေႃႈ ၶုၵ်းၸႂ်လႆႈယူႇသေဝႃႈ။ ယဝ်ႉၵေႃႈ ႁဝ်းဢမ်ႇယၢမ်ႈလၵ်ႉႁႂ်ႈပိူၼ်ႈၼႆ ပေႃးဝႃႈ တွၼ်ႈၼင်ႇမၢၵ်ႇၽိၵ်ႉႁူၺ်ႇၼိုင်ႈၵေႃႈ ယင်းဢမ်ႇယၢမ်ႈလၵ်ႉ။ ၵဝ်ၼႆႉမီးသိၼ် တူဝ်ၸႂ်ပိူၼ်ႈၵေႃႈ ၵဝ်ဢမ်ႇဢဝ်တၢႆ၊ ၵဝ်ဢမ်ႇလၵ်ႉဢဝ်ၶူဝ်းၶွင်ပိူၼ်ႈ။ ဢတိၼ်ႇၼႃႇတႃႇၼ ပေႃးၶႂ်ႈလႆႈၵေႃႈယွၼ်း၊ ပေႃးဢမ်ႇယွၼ်းၵေႃႈဢမ်ႇဢဝ်။ ဢၼ်ၼႆႉၵေႃႈ ႁႂ်ႈၶုၵ်းၸႂ်လႆႈသေသေဝႃႈ ဢၼ်ႁဝ်းမီးသိၼ်ၼႆႉၵေႃႈ ၵႃႈၼႆႉ သၢမ်မႃးၼႆႉၼႃႇ ဢၼ်တီႈၵႂႃႇယႃႉၼႃႈႁေႃတေႃႇႁိူၼ်းပိူၼ်ႈ တီႈႁႂ်ႈၽူဝ်မေးပိူၼ်ႈ ပေႃးလႆႈၽၢတ်ႇၵၼ် ၵႂႃႇယႃႉၵဝ်းၽူဝ်ၵဝ်းမေးပိူၼ်ႈၼႆႉၵေႃႈ တူဝ်ၸဝ်ႈၵဝ်ႇၼႆႉ ယၢမ်ႈႁဵတ်းၼႆ ပွၵ်ႈတိုၼ်းမီးသိၼ်ၼႆႉဝႆႉယူႇသေသေ လွင်ႈၵိၼ်လဝ်ႈမဝ်းယႃႈၵေႃႈသင် တီႈၼႆႈၵေႃႈ တူဝ်ၸဝ်ႈၵဝ်ႇၼႆႉ ဢမ်ႇယၢမ်ႈႁဵတ်း။ တီႈၵႂႃႇယႃႉၵဝ်းၽူဝ်ၵဝ်းမေး ႁႂ်ႈၼႃႈႁိူၼ်းပိူၼ်ႈပေႃးယုင်ႈ ၼႆႉၵေႃႈ တူဝ်ၸဝ်ႈၵဝ်ႇ ဢမ်ႇယၢမ်ႈႁဵတ်းပွၵ်ႈ ၼႆႉ ဢုသူဝ်ႇၵဝ်ႇ တီႈတူဝ်ၸဝ်ႈၵဝ်ႇ လႆႈႁဵတ်းဝႆႉၼၼ်ႉၼႆၵေႃႈ ႁႂ်ႈၵိုၵ်းဝႆႉၸွမ်းတူဝ်သေသေ ထိုင်တီႈသုတ်းမၼ်းမႃးၼႆၵေႃႈ မၼ်းတေဢမ်ႇတူၵ်းတီႈၸႃႉ မိူၼ်ၼင်ႇႁဝ်းႁေႃးမႃး တင်ႈတႄႇငဝ်ႈၼၼ်ႉၼႃႇ။ ထိုင်တီႈတၢႆမႃး ဢၼ်လႂ်ၵေႃႈ သမ်ႉပႆႇယၢမ်ႈႁဵတ်း သမ်ႉၵုမ်ႇၵႂႃႇႁဵတ်းဢၵုသူဝ်ႇတိၵ်းတိၵ်းၵူၺ်း။ မၼေႃးသုၸရိတ်ႉၵေႃႈဢမ်ႇမီး၊ ဝၸီႇသုၸရိတ်ႉၵေႃႈဢမ်ႇမီး၊ ၵႃႇယသုၸရိတ်ႉၵေႃႈဢမ်ႇမီး၊ လွင်ႈတႃႇၼၵေႃႈဢမ်ႇယၢမ်ႈႁဵတ်း၊ လွင်ႈသီႇလၵေႃႈဢမ်ႇယၢမ်ႈၵျၢင်ႉၵမ်၊ လွင်ႈသမထဝိပသ်သၼႃႇၵေႃႈ ဢမ်ႇတွၼ်ႈႁဵတ်းဢီႈပွၵ်ႈၼႆ မၼ်းတေၸၢင်ႈဢဝ်လႂ်မႃးႁဵတ်းယဝ်ႉလႃႇ။ မိူၼ်ၵူၼ်း ၵူႈပွၵ်ႈပွၵ်ႈ ၵူၼ်းဢမ်ႇယၢမ်ႈပၼ်ပိူၼ်ႈၼၼ်ႉၼႃႇ။ ထိုင်မိူဝ်ႈမၼ်းတေတၢႆမႃးၼႆႉ ၶုၵ်းၸႂ်လႆႈတၢင်းလီလႄႈ ၶုၵ်းၸႂ်လႆႈၶွင်လူႇၶွင်တၢၼ်းလႄႈ ၶုၵ်းၸႂ်လႆႈလွင်ႈၵမ်သိၼ်ၵမ်ထမ်းလႄႈ ပေႃးတေဝႃႈၶုၵ်းၸႂ်လႆႈလွင်ႈလူႇလွင်ႈတၢၼ်းၼႆႉ မၼ်းပၼ်ပိူၼ်ႈဢီႈပွၵ်ႈဝႃႈ။ မၼ်းၵေႃႈမေႃၵႂႃႇယွၼ်းပိူၼ်ႈၵေႃႈဝႃႈ မၼ်းမေႃပၼ်ပိူၼ်ႈဝႃႈ။ ၶုၵ်းၸႂ်လႆႈဢၼ်လႂ်ၵေႃႈဢမ်ႇဢွၵ်ႇ ၵွပ်ႈပိူဝ်ႈမၼ်းဢမ်ႇယၢမ်ႈပၼ်။ ၶုၵ်းၸႂ်လႆႈသိၼ်လႄႈၼႆဝႃႈ သိၼ်ၵေႃႈဢမ်ႇယၢမ်ႈႁဵတ်းဢီႈပွၵ်ႈဝႃႈ။ ပေႃးပိူၼ်ႈၵႂႃႇႁဵတ်း မၼ်းယင်းၶီႈပိူၼ်ႈဝႃႈပိူၼ်ႈဝႃႈ သိၼ်ၵေႃႈဢမ်ႇၸၢင်ႈၸွႆႈဝႃႈ။ ၶုၵ်းၸႂ်လႆႈ သမထဝိပသ်သၼႃႇ ႁဵတ်းၶႆႈယဝ်ႉ။ ဢမ်ႇၶုၵ်းၸႂ်လႆႈ ၶွင်ဝႃႈမၼ်းဢမ်ႇယၢမ်ႈလူႇယၢမ်ႈတၢၼ်း ဢမ်ႇယၢမ်ႈဢဝ်သိၼ် ဢမ်ႇယၢမ်ႈႁဵတ်းသမထဝိပသ်သၼႃႇ လႆႈဝႃႈၸိူင်ႉလႃႇ ၵူၼ်းပၼ်ႇသၽေႃးတြႃး မိူဝ်းမႃးတၢင်းလႂ်ၵေႃႈ ၵႂႃႇတၢင်းၼၼ်ႉၶိုၼ်းၼႆလႄႈ ၸိူဝ်းတီႈဝႃႈမၼ်းဢမ်ႇမီးယဝ်ႉၼႃႇၼေႃႈ လွင်ႈပၼ်ပိူၼ်ႈၵေႃႈ မၼ်းဢမ်ႇမီးလူး တေဢဝ်ဢၼ်လႂ်ပၼ်မၼ်း ပဵၼ်ၸိူင်ႉၼၼ်ၵႃႈ ဢထိပ်ႉပႄႇမၼ်း။ ၵွပ်ႈပိူဝ်ႈၼၼ် ၵူၼ်းႁဝ်းယုမ်ႇယမ်ဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်တြႃးတႄႉၵေႃႈ တေဢမ်ႇမီးၽႂ်ၸိူင်ႉၼၼ်ၼင်ႇၵဝ်ႇ။ ၼမ်ၵေႃႈၵႄႇ ႁဝ်းၵေႃႈႁဵတ်းၵၼ်မႃးၵူႈၵေႃႉ လူႇမျၢတ်ႈလႄႈ ႁဝ်းၵေႃႈဢမ်ႇမီးဢၼ်ထၢင်ႇဢၼ်ၼႆႉ လူႇၶၼ်ႇထႃႇႁႃႈပိူင်ၼေႃႈ။ ပေႃးႁဝ်းၶုၵ်းၸႂ်လႆႈဝႃႈ ၵေႃႈဢမ်ႇမီးတၢင်းလူႇလူး ယႃႇပေဝႃႈ ဢေႃႈ ၵေႃႈမႃးၼင်ႈတြႃးဝၼ်းသၢမ်ပွၵ်ႈသီႇပွၵ်ႈၼႆႉၵေႃႈ ၶၼ်ႇထႃႇႁႃႈပိူင် တီႈမဵဝ်းဢၼ်ပိူၼ်ႈလူႇလႆႈယၢပ်ႇၼႆႉ ၵဝ်ပေႃးလူႇမႃးယဝ်ႉၼႆႉ ႁဝ်းလူဝ်ႇၶုၵ်းၸႂ်လႆႈ။ ပေႃးပိူၼ်ႈဝႃႈ တႃႇၼမႃး မႂ်းယၢမ်ႈလူႇသင်ဝႆႉၽွင်ႈ၊ ၶႃႈယၢမ်ႈလူႇၶၼ်ႇထႃႇႁႃႈပိူင်။ သမ်ႉလူႇပၼ်ၽႂ်၊ လူႇပၼ်ၽြႃးတြႃးသင်ႇၶႃႇ ဢလူဝ်း မျၢတ်ႈဢၼ်ၼၼ်ႉ လူႇပၼ်ၽြႃးတြႃးသင်ႇၶႃႇ ဢလူဝ်း။ ၵူၺ်းၵႃႈ ႁႂ်ႈတွင်းဝႆႉဝႃႈ မိူဝ်ႈႁဝ်းလူႇၼၼ်ႉ ႁဝ်းယႃႇပေၼိုင် ယႃႇပေၽိုၼ်ႉ ယႃႇပေၶၢႆႉ ယႃႇပေယႃႉ ၶႂ်ႈၸဵပ်းၵေႃႈၸဵပ်း ႁဝ်းယႃႇပေၼိုင် ႁဝ်းယႃႇပေလၵ်ႉၶၢႆႉလၵ်ႉၽိုၼ်ႉၼႃႇ။ ဢၼ်ၼၼ်ႉ ၸင်ႇတေဝႃႈ တႃႇၼႁဝ်းၼႆႉ ၸႅတ်ႈၸၢင်ႇတႄႉ လူႇတႄႉဢၼ်ၼၼ်ႉ လၵ်ႉဢဝ်ၶိုၼ်းၼႃႇ။ ဢမ်ႇၸႂ်ႈဝႃႈလူႇ ဢၼ်ပိူၼ်ႈလူႇၼႆႉ ပိူၼ်ႈလူႇတေႃႇၸူဝ်ႈၼႃႇၼေႃႈ။ ဢၼ်ၼႆႉ ႁဝ်းသမ်ႉလူႇပွၵ်ႈလႂ် 2 ၸူဝ်ႈမူင်းၵေႃႈ လႆႈၵိုင်ႇလူႇယူႇ ၵိုင်ႇလီလၵ်ႉဢဝ်ၶိုၼ်း။ ပေႃးပူၼ်ႉ 2 ၸူဝ်ႈမူင်း 3 ၸူဝ်ႈမူင်းယဝ်ႉၵေႃႈ မၼ်းၵေႃႈပဵၼ်ၶွင်ႁဝ်းၶိုၼ်းၵႂႃႇၼင်ႇၵဝ်ႇ။ ဢၼ်ၼႆႉ လူႇၵိူဝ်ၵေႃႈ ဢမ်ႇမေႃသဵင်ႈဝႃႈၼႆ။ မီးငိုၼ်းမီးၶမ်း မီးဢုတ်ႉၸႃႇၼႆႉ ပေႃးလူႇ တိၵ်းတိၵ်းၵေႃႈ သဵင်ႈၼင်ႇၵဝ်ႇဢႃႈ။ မီးၵိူဝ်ၵေႃႈ လူႇၵေႃႈ ယင်းမေႃသဵင်ႈၼင်ႇၵဝ်ႇဢႃႈ။ ၵူၺ်းၵႃႈ ဢၼ်ႁဝ်းလႆႈလူႇၶၼ်ႇထႃႇႁႃႈပိူင် ပၼ်ၽြႃးတြႃးသင်ႇၶႃႇၼႆႉ မျၢတ်ႈလိူဝ်သေၽြႃးတြႃးသင်ႇၶႃႇ ရတၼႃႇၵႅဝ်ႈမျၢတ်ႈ သၢမ်ပိူင်သၢမ်ပႃးၼႆႉ မၼ်းဢမ်ႇမီးဢၼ်လႂ်တင်းၼမ်။ သမ်ႉလူႇဢၼ်မျၢတ်ႈတႄႉတႄႉ။ ဢၼ်ႁဝ်းလူႇၼႆႉၼႆၵေႃႈ လူႇၵိူဝ်ၵေႃႈ သမ်ႉဢမ်ႇမေႃယွမ်း။ ပေႃးပဵၼ်ၼၼ်ၼႆ ပေႃးႁဝ်းၼင်ႈ ႁဝ်းလူႇ ယုၵ်ႉလူႇပၼ်ၽြႃးတြႃးသင်ႇၶႃႇယဝ်ႉၼႆၵေႃႈ ၶႃၸဵပ်းၶႃၶိုၼ်ႈ ဢႅဝ်ၸဵပ်းဢႅဝ်ၶိုၼ်ႈ ႁႂ်ႈမိုၼ်းတႃၵေႃႈ ယႃႇပေမိုၼ်း၊ ႁႂ်ႈၽိုၼ်ႉၼႃႇလႃႉလႃႉၵေႃႈ ယႃႇပေၽိုၼ်ႉ။ ပေႃးပူၼ်ႉမႃး ၵဝ်ၶိုၼ်းဢၼ်ၼၼ်ႉၼႆႉ ယႃႇပေၽိုၼ်ႉၼႆလီ။ ၵုမ်ႇၵႃႈၽိုၼ်ႉယူႇ ၸမ်ပေႃးတေၶိုၼ်းသုတ်းထၢႆႉ မိူဝ်ႈၽုၵ်ႈၵေႃႈၼႆႉ ယင်းတိုၵ်ႉၽိုၼ်ႉယူႇၵေႃႈ ယင်းဝႃႈ တႃႇၼႁဝ်းၼႆႉ မၼ်းပႆႇၸိုၼ်ႈပွတ်ႇၶၢဝ်သႂ်တိူဝ်ႉ၊ မၼ်းယင်းတိုၵ်ႉပဵၼ်တႃႇၼ တီႈသူပ်းၵူၺ်း မၼ်းၸုၼ်ႉလႆႈတႄႉ။ ႁဝ်းဢမ်ႇမီးသင်ဢႃႈ။ ၵေႃႈၼႆ ပေႃးႁဝ်းတၢႆၵႂႃႇ ပိူၼ်ႈတေထၢမ်ႁဝ်းဢႃႈ ၶုၵ်းၸႂ်လႆႈတႃႇၼလႄႈၼႆ ပေႃးမႃးဝူၼ်ႉတူၺ်း ဢၼ်မႂ်းလူႇၼႆႉ မႂ်းသမ်ႉၼိုင်ဢဝ်ႁႃႉ၊ မႂ်းသမ်ႉၶၢႆႉဢဝ် ၼိုင်ဢႃႈ ပေႃးၼိုင်ၼႆ ပိူၼ်ႈႁွင်ႉလူႇ ပိူၼ်ႈတေဝႃႈၸိူင်ႉၼၼ်ၼႃႇ။ ဢၼ်မႂ်းဢဝ်သိၼ်ၼႆႉ ၸွင်ႇမၼ်းမီးသိၼ်။ မၢင်ပွၵ်ႈမၢင်လႂ်ၵေႃႈ ၸႂ်ၼႆႉဝူၼ်ႉၵႂႃႇၵႃႈဝႃႈၵႃႈပဵၼ် ၶႂ်ႈလၢတ်ႈသင်ၵေႃႈ လၢတ်ႈၵႂႃႇတိၵ်းတိၵ်း ၶႂ်ႈႁဵတ်းသင်ၵေႃႈ ဢၼ်ၼႆႉ မၼ်းပႆႇမီးသိၼ်တိူဝ်ႉ။ သမထဝိပသ်သၼႃႇၼၼ်ႉ လူဝ်ႇၸွင်ႇၶုၵ်းၸႂ်လႆႈ မၢင်ပွၵ်ႈၵေႃႈၼိမ် မၢင်ပွၵ်ႈၵေႃႈဢမ်ႇၼိမ် ဢၼ်ၼၼ်ႉၵေႃႈ ဢမ်ႇပႆႇလႆႈတိူဝ်ႉ။ ဝိပသ်သၼႃႇ လူဝ်ႇၸွင်ႇယုမ်ႇယမ်ၶၼ်ႇထႃႇႁႃႈပိူင် ပဵၼ်ဢၼတ်ႉတၼႆႉ။ ပေႃးမၼ်းၸဵပ်း ၸဵပ်း ၸဵပ်းမႃး ၶၢၼ်ၸႂ်မႃးတႄႉ မၼ်းၶႂ်ႈပဵၼ်ဢၼတ်ႉတ ၶႂ်ႈပဵၼ်ဢတ်ႉတတိၵ်းတိၵ်း ၶႂ်ႈပဵၼ်ၶႃၵဝ် မိုဝ်းၵဝ် တူဝ်ၵဝ်တိၵ်းတိၵ်း ၸဵပ်းၼႆႉ ပေႃးဢမ်ႇႁၢႆပွၵ်ႈ မီးၵဝ်ၵေႃႈ ဢၢပ်ႈၸဵပ်းလိူဝ်ပိူၼ်ႈ ယုမ်ႇဝႆႉၸိူင်ႉၼႆ ဢၼ်ၼႆႉ မၼ်းပႆႇၸႂ်ႈတႄႉၼႆဝႃႈၼႃႇ။ ပေႃးၸိူင်ႉၼၼ်ၼႆႉ မၼ်းၸၢင်ႈၵႂႃႇၸိူင်ႉၼၼ်ၼႃႇ။ ပေႃးပဵၼ်ၸိူင်ႉၼၼ်တႄႉၵေႃႈ ၽြႃးပဵၼ်ၸဝ်ႈၵေႃႈ ဢမ်ႇၸွႆႈလႆႈၼႃႇ။ ၸဝ်ႈရႁၢၼ်းတႃႇၶဝ်ၼႆႉၵေႃႈ ဢမ်ႇၸွႆႈလႆႈၼႃႇ။ သြႃႇသုမႃး ဢၼ်တီႈပိူၼ်ႈသွၼ်တြႃးယူႇၵေႃႈ ဢမ်ႇၸၢင်ႈႁဵတ်းႁိုဝ် ၶဝ်ၵေႃႈဢမ်ႇၸွႆႈလႆႈၼင်ႇၵဝ်ႇ။ ၶဝ်ၵေႃႈမွၵ်ႇၼႄသဵၼ်ႈတၢင်း ဢၼ်ၼႆႉပဵၼ်ႁိုဝ်ၵေႃႈယဝ်ႉ မိူဝ်ႈလႆႈႁဵတ်းသင်ဝႆႉ လွင်ႈတၢင်းဢၵုသူဝ်ႇၼႆႉ မိူဝ်ႈၶိုၼ်းတေလႆႈၵႂႃႇၶၢမ်ႇၼႃႇ မၼ်းတေပဵၼ်မိူၼ်ႁဝ်းႁေႃးမိူဝ်ႈၸဝ်ႉၼၼ်ႉၼႃႇ။ ဢၼ်ၼႆႉၵေႃႈ ယႃႇပေမၼ်းပဵၼ်ၼႃႇ ၼမ်ၵေႃႈၵႄႇ ႁႂ်ႈႁဝ်းပေႃးလႆႈၵႂႃႇ ဝၼ်းလႂ်သီႇပွၵ်ႈၼႆႉ ႁဝ်းဢမ်ႇလႆႈတင်းသီႇပွၵ်ႈၵေႃႈ သွင်ပွၵ်ႈသၢမ်ပွၵ်ႈ မိူဝ်ႈၼႆႉ မိူဝ်ႈၽုၵ်ႈ ထႅင်ႈလၢႆပွၵ်ႈၵေႃႈလူးၼႆႉ ပေႃးဝႃႈဝၼ်းၼႆႉသုတ်းၵႂႃႇၼႆၵေႃႈ မိူဝ်ႈၽုၵ်ႈ ထႅင်ႈသီႇပွၵ်ႈ မိူဝ်ႈႁိုဝ်းထႅင်ႈပွၵ်ႈၼႆၵေႃႈ ႁႃႈပွၵ်ႈၵူၺ်းၼႃႇ ထႅင်ႈ 10 ၸူဝ်ႈမူင်းၵူၺ်းၼႃႇ ပေႃးၶမ်ႈၶိုၼ်းဝၼ်းမၼ်းၼႆႉယဝ်ႉၵႂႃႇၵေႃႈ ႁဝ်းလူဝ်ႇလႆႈမီးတႃႇၼဝႆႉၼင်ႇၵဝ်ႇ။ တႃႇၼၼႂ်းၶၼ်ႇထႃႇႁဝ်းဝႃႈၼႆႉ ဢမ်ႇၸႂ်ႈဝႃႈ ၶႂ်ႈလႆႈငိုၼ်းတၵႃႇႁဝ်း ဢမ်ႇၸႂ်ႈ။ ပၼ်ႁႅင်းႁႂ်ႈဢဝ်ၶၼ်ႇထႃႇႁႃႈပိူင်ႁဝ်းၼၼ်ႉ လူႇပၼ်ၽြႃးတြႃးသင်ႇၶႃႇ လူႇၸူဝ်ႈၶၢဝ်းဝႆႉၼင်ႇၵဝ်ႇ 2 ၸူဝ်ႈမူင်း 3 ၸူဝ်ႈမူင်းၼႆႉ ယႃႇပေၵူဝ်မၼ်းသဵင်ႈ မၼ်းသဵင်ႈ။ ႁႂ်ႈႁဝ်းမီးသိၼ်မီးထမ်း ႁႂ်ႈႁဝ်းထိင်းၸႂ် ထိင်းသူပ်း ထိင်းတူဝ် ၼႂ်းၸူဝ်ႈဢၼ်ႁဝ်းၼင်ႈတြႃးၼႆႉၵူၺ်း။ တီႈတႄႉ ပေႃးပဵၼ်လႆႈတႄႉ မၼ်းလီ ပဵၼ်လႆႈသေႇသေႇ။ ၵူၺ်းၵႃႈ မၼ်းပဵၼ်လႆႈ မဵဝ်းၸႂ်ၼႆႉ ပေႃးၵႂႃႇႁၼ်ၵေႃႈ မၼ်းတိုၼ်းၶႂ်ႈၽိတ်းယူႇတိၵ်းတိၵ်းဢႃႈ။ တႃႇမၼ်းတေႁၼ်လီပိူၼ်ႈမီး မၢၵ်ႇတႃႁဝ်းၼႆႉ ပေႃးတူၺ်းၵႂႃႇ တိုၵ်ႉႁၼ်ၽိတ်းပိူၼ်ႈဝႆႉဢွၼ်တၢင်းဢႃႈ။ ၵဝ်ၼႆႉလီလိူဝ်ပိူၼ်ႈ ပိူၼ်ႈသမ်ႉလီလိူဝ်ၵဝ်၊ ပိူၼ်ႈမီးလိူဝ်ၵဝ် ၵဝ်မီးလိူဝ်ပိူၼ်ႈ၊ ပိူၼ်ႈၽၢၼ်လိူဝ်ၵဝ် ၵဝ်ၽၢၼ်လိူဝ်ပိူၼ်ႈ။ မီးဢၼ်ၼႆႉၵူၺ်း မၢၵ်ႇတႃႁဝ်းၼႆႉ ၵႂႃႇတူၺ်းပိူၼ်ႈၼႆႉ ပိူၼ်ႈၽဵင်ႇပဵင်းၵဝ် ၵဝ်ၽဵင်ႇပဵင်းပိူၼ်ႈ ၸိူင်ႉၼႆ မၼ်းတိုၼ်း ပေႃးပိူၼ်ႈပဵင်းၵဝ် ၵဝ်သမ်ႉၼႃႇလူဝ်ႇ ၶႂ်ႈပိူၼ်ႈတၢမ်ႇလိူဝ်ၵဝ်၊ ပေႃးပိူၼ်ႈသုင်လိူဝ်ၵဝ် ၵဝ်သမ်ႉၶႂ်ႈၼႃႇလူဝ်ႇပိူၼ်ႈ ၶႂ်ႈပိူၼ်ႈတၢမ်ႇၵဝ်။ ပေႃးပိူၼ်ႈတႅမ်ႇလိူဝ်ၵဝ်ၼႆ သမ်ႉၼႃႇလူဝ်ႇပိူၼ်ႈ ၶႂ်ႈဝႃႈသင်ၵေႃႈဝႃႈၵႂႃႇ။ မဵဝ်းမၢၵ်ႇတႃ မဵဝ်းၸႂ်ၼႆႉ မၼ်းပဵၼ်ၸိူင်ႉၼႆ မၼ်းပဵၼ်ဢၵုသူဝ်ႇလွၼ်ႉလွၼ်ႉ။ မၼ်းၸၼ်ႁႂ်ႈႁဝ်းလူင်းၵႂႃႇထိုင် ၼႂ်းၽႅၼ်ႇလိၼ်မိူင်း 240,000 ယူႇၸၼႃႇၼၼ်ႉ ၸၼ်ႁဝ်းလူင်းၵႂႃႇထိုင်တူၵ်းၵူၼ်ႈမေႃႈၼႃးလၢႆးပုၼ်ႉၼႃႇ။ တႄႉဢၵုသူဝ်ႇၼႆႉ ဝူၼ်ႉဢမ်ႇလီ လၢတ်ႈဢမ်ႇလီ ႁဵတ်းဢမ်ႇလီၼႆႉ မၼ်းပဵၼ်ထုင်းၸၢင်ႇမၼ်းၼႃႇ။ ပေႃးဢမ်ႇထိင်းလႃးလႃးလုမ်းလုမ်းၼႆႉ မၼ်းလီၵူဝ်ၼႃႇ။ ယႃႇပေဝႃႈ ဢၼ်ႁဝ်းဝူၼ်ႉ ႁဝ်းလၢတ်ႈ ႁဝ်းႁဵတ်းၵႂႃႇၼၼ်ႉ ယႃႇပေဝႃႈမၼ်းႁၢႆလၢႆလၢႆလၢႆ မၼ်းတိုၼ်းၵဵပ်းသိမ်းဝႆႉတိၵ်းတိၵ်းဢႃႈ။ ပေႃးထိုင်ၶိင်ႇမိူဝ်ႈႁဝ်းတၢႆၵႂႃႇၼႆႉ ဢွၵ်ႇမႃးမူတ်းဢႃႈ။ လွင်ႈဢၼ်ႁဝ်းဝူၼ်ႉသင်ဝႆႉဢမ်ႇလီ လၢတ်ႈသင်ဝႆႉဢမ်ႇလီ ႁဵတ်းသင်ဝႆႉဢမ်ႇလီၼႆႉ မၼ်းသမ်ႉမႃးႁိႁပ်ႉတပ်ႉ ဢၼ်ႁဝ်းယၢမ်ႈဝူၼ်ႉလီ လၢတ်ႈလီ ႁဵတ်းလီမႃး။ ၶုၵ်းၸႂ်လႆႈၵေႃႈ ႁိုဝ်ၵေႃႈ ဢမ်ႇၶုၵ်းၸႂ်လႆႈဝႃႈ ဢၼ်ႁဝ်းလႆႈႁဵတ်းသင်ဝႆႉၵေႃႈ ဢၵုသူဝ်ႇမၼ်းႁႄႉႁပ်ႉဝႆႉမူတ်းယဝ်ႉၼႃႇ။ မၼ်းလီၵူဝ်ၸိူင်ႉၼၼ်ၼႃႇ။ ပေႃးႁဝ်းဢမ်ႇၵႆႉႁဵတ်းတၢင်းလီ ဢမ်ႇၵႆႉဝူၼ်ႉလွင်ႈလီ လၢတ်ႈလွင်ႈလီ ႁဵတ်းလွင်ႈလီ ဢမ်ႇၵႆႉႁဵတ်းၵၢၼ်တြႃးတိၵ်းတိၵ်း ဢမ်ႇၵႆႉၽိုၵ်းၵျၢင်ႉတိုဝ်းၵမ်တြႃးတိၵ်းတိၵ်းၼႆတႄႉ လွင်ႈတၢင်းဢၵုသူဝ်ႇၼႆႉ မၼ်းလၼ်ႇမႃးၵူႈၽၢႆႇၵူႈပၢႆး။ တွၼ်ႈၼၼ်ႉ 1 ဝၼ်း 1 ဝၼ်း ဢၼ်ႁဝ်းႁဵတ်းၵၢၼ်တြႃးၵၼ် 24 ၸူဝ်ႈမူင်းၼႆႉ ဢၼ်ႁဝ်းတေႃႇသူႈၸွမ်းၵိလေႇသႃႇၼႆႉ 8 ၸူဝ်ႈမူင်းၼႆႉၼႃႇ။ လိူဝ်သေၼၼ်ႉၼႆႉ 8 3 ပွၵ်ႈ 24 မၼ်းယင်းၵိုတ်းတင်းပႅတ်ႇယူႇၼႃႇ ဢၼ်မၼ်းပေႉႁဝ်းယူႇၼႆႉ ဝူၼ်ႉတူၺ်းလီလီ။ ၵေႃႈၼႂ်း 1 ဝၼ်းၼႃႇ ပဵၼ်ၸိူင်ႉၼၼ်ၼေႃႈ မၼ်းပေႃးပေႉႁဝ်းဝၼ်းၼႆႉ 8 ၸူဝ်ႈမူင်းဢၼ်ၼႃႇ။ ပေႃး 1 ဝူင်ႈလူး ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ပီၼိုင်ႈ မၢင်ၵေႃႉၵေႃႈတေမႃးပွၵ်ႈလဵဝ်ၵူၺ်းၼႃႇ၊ မၢင်ၵေႃႉၵေႃႈတေမႃးသွင်ပွၵ်ႈ၊ မၢင်ၵေႃႉတေမႃးသၢမ်ပွၵ်ႈ၊ မၢင်ၵေႃႉၵေႃႈတေမႃးၵူႈပွၵ်ႈပွၵ်ႈယူႇ။ ၵူၺ်းၵႃႈ ၵမ်းၵႄႇ ပီၼိုင်ႈၵေႃႈ မၢင်ၵေႃႉမႃးပွၵ်ႈလဵဝ်ၵူၺ်းလူး။ ပီၼိုင်ႈ 360 ဝၼ်းပၢႆၼႆႉ ဢၼ်ႁဝ်းမႃးႁဵတ်းၵၢၼ်တြႃးတႄႉတႄႉၼႆႉၵေႃႈ မၢင်ပွၵ်ႈၵေႃႈ လိူၼ်ၼိုင်ႈ၊ မၢင်ပွၵ်ႈၵေႃႈ 3 လိူၼ် ၼမ်ၼမ်ၵေႃႈ မၢင်ပွၵ်ႈၵႄႇၵႄႇၵေႃႈ 11 ဝၼ်းၼႆႉၼႃႇ၊ မၢင်ၵေႃႉယင်းဢမ်ႇတၼ်းထိုင် 11 ဝၼ်းၼေႃႈ။ ပေႃးမႃးတႅၵ်ႈၼိူင်းၵိလေႇသႃႇၼႆႉ ဢၼ်လႂ်သမ်ႉၼမ်။ ၸွမ်းၸႂ်ၵိလေႇသႃႇၼမ်ႁႃႉ၊ ယဝ်ႉၵေႃႈ တတ်းၵိလေႇသႃႇႁႃႉ ဢၼ်ၼမ်ၼၼ်ႉၼႆႉ ႁဝ်းမႃးထတ်းတူၺ်း ႁဝ်းၵေႃႈႁူႉၼႃႇ။ ၵွပ်ႈပိူဝ်ႈၼၼ်ၼႆႉ ပေႃးႁဝ်းဢမ်ႇႁူႉႁၼ်တၼ်းၸွမ်း ႁဵတ်းၵၢၼ်မၼ်းသေႇသေႇၼႆႉ မၼ်းတေမႃးမိူဝ်ႈလႂ် ၶၢဝ်းယၢမ်းလႂ် ႁဝ်းဢမ်ႇႁူႉ။ ပေႃးမၼ်းမႃးၼႆႉ ႁဝ်းတေသုမ်းမၼ်းၼႃႇ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းလႆႈမႃးၵျၢင်ႉတိုဝ်းၵမ် ဢၼတ်ႉတဝိပသ်သၼႃႇၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတၼႆႉၼႆႉၵေႃႈ ဢဝ်ၵဵပ်းသိမ်းဝႆႉၼႂ်းမၢၵ်ႇႁူဝ်ၸႂ်ၽႂ်မၼ်း ထွမ်ႇဝႆႉ ၶဝ်ႈၸႂ်လီလီ။ ထႅင်ႈဝၼ်းသွင်ဝၼ်းမႃးၼႆႉၵေႃႈ ႁဝ်းတေလႆႈပွၵ်ႈၵႂႃႇႁေႃၽႂ်ႁိူၼ်းမၼ်း ဢဝ်ၵႂႃႇၸႂ်ႉတိုဝ်းၵမ်ၼႂ်းႁူဝ်ၶေႃႈတြႃး တီႈဢၼ်လႆႈႁေႃးၼႆႉၵေႃႈ ႁဝ်းၵေႃႈဢတ်းဝႆႉယူႇ။ ဢတ်းဝႆႉၵေႃႈ တူၼ်ႈၼိုင်ႈၵႂႃႇထွမ်ႇ ၼႂ်းယူႇထုပ်ႉၼႆႉ ယူႇထုပ်ႉၼႆႉ မၼ်းတေတဵမ်ဢႃႈ။ ပေႃးၼႂ်းပဵတ်ႉၼႆႉ မၼ်းပၼ်ဢဝ် 30 မိၼိတ်ႉၼႆႉ၊ ပေႃး 30 မိၼိတ်ႉၵေႃႈ သဵင်ၵေႃႈႁၢႆၵႂႃႇ။ ပေႃးၶႂ်ႈထွမ်ႇသုတ်းသုတ်းၼႆႉၵေႃႈ ၶဝ်ႈၵႂႃႇတူၺ်းၼႂ်းယူႇထုပ်ႉ။ ဢၼ်ႁဝ်းမီးဝၢႆႇၾၢႆႇၸိူဝ်းၼၼ်ႉၵေႃႈ ထွမ်ႇ ၵေႃႈ ႁႂ်ႈပေႃးပဵၼ်ႁႅင်းၸႂ် ႁႂ်ႈႁဝ်းပေႃးလႆႈၵျၢင်ႉတိုဝ်းၵမ်တြႃးၵႂႃႇ ဢမ်ႇလူင်ဢမ်ႇလိုမ်း။ ယူႇႁေႃယူႇႁိူၼ်းၵေႃႈ ႁႂ်ႈႁဝ်းပေႃးလႆႈႁဵတ်းၵၢၼ်ယူႇသေႇသေႇ တြႃးၼႆႉ ယႃႇပေပွႆႇၽႃႈဝၢင်း။ ဝၼ်းထဝ်ႈဝၼ်း ထဝ်ႈၵေႃႈထဝ်ႈမႃးၵူႈဝၼ်း ပဵၼ်ၵေႃႈတေပဵၼ်ၵၼ်မႃးၵူႈဝၼ်း။ မၼ်းတေတၢႆမိူဝ်ႈလႂ်ဢမ်ႇႁူႉ တၢင်းၼႃႈတႄႉႁူႉဝႃႈ မၼ်းတေတၢႆလႆႈမိူဝ်ႈၽုၵ်ႈႁႃႉ ပၢတ်ႈၼႃႈႁႃႉ လိူၼ်ၼႃႈႁႃႉ ပီၼႃႈႁႃႉၵေႃႈဢမ်ႇႁူႉလူး။ ဢၼ်ပိူၼ်ႈၼုင်ႇၵေႃႈ ပိူၼ်ႈမိူဝ်းၸွမ်းႁဝ်းၼႃႇ။ ၵူၺ်းလူး မိူဝ်ႈပွၵ်ႈပူၼ်ႉမႃးၼၼ်ႉၼႃႇ ႁဝ်းၵေႃႈလႆႈမႃးထူပ်းမႃးၺႃးၵၼ်။ မၼ်းၵႂႃႇၵေႃႈၵႂႃႇလၢႆၵေႃႉလူး။ ဢမ်ႇၸႂ်ႈဝႃႈထဝ်ႈမႃးယဝ်ႉၵွႆႈမိူဝ်းလူး။ ဢႃႇယု 40 ပၢႆ 50 ၵေႃႈမိူဝ်းၼႃႇ။ မၼ်းတေၵႂႃႇလွတ်ႈလႆႈ မရၼ ၵူၼ်းတၢႆၼႆႉ ပေႃးၸဝ်ႈမၼ်းမႃးတႄႉ ၵႃႈၵႃႈတေလႆႈၵႂႃႇ ဢမ်ႇၶႂ်ႈမိူဝ်းၵေႃႈ ၵႃႈၵႃႈတေလႆႈမိူဝ်း။ လိူဝ်သေတီႈပိုင်ႈဢိင်တႄႉတႄႉမႃးၼႆႉ လိူဝ်သေၵၢၼ်တၢင်းလီ ၵၢၼ်ဢၼ်ႁဝ်းႁဵတ်းၵၢၼ်တြႃးၼႆႉတႄႉ တီႈပိုင်ႈဢိင်လႆႈတႄႉတႄႉ။ ၵွပ်ႈပိူဝ်ႈၼၼ်ၼႆႉ ဢၼ်ႁဝ်းမႃးႁဵတ်းယူႇ ၵၢၼ်ၽွင်းယၢမ်းမိူဝ်ႈလဵဝ်ၼႆႉၼႆႉ မၼ်းပဵၼ်ပုၼ်ႈတႃႇၵၢၼ်သုၼ်ႇတူဝ်ၸဝ်ႈၵဝ်ႇၵမ်းလဵဝ် တႃႇတေပိုင်ႈဢိင်လႆႈတႄႉ။ လိူဝ်သေၼၼ်ႉၼႆႉ ႁဝ်းမီးႁေႃမီးႁိူၼ်း မီးလုၵ်ႈမီးလၢင်းၼႆႉၵေႃႈ တၢႆၵႂႃႇၵေႃႈ ပိူၼ်ႈပၼ်မိူဝ်းၸွမ်းႁဝ်း။ ပိူၼ်ႈတေဢဝ်မူတ်းမူတ်းသဵင်ႈသဵင်ႈဝႆႉၼင်ႇၵဝ်ႇ။ ႁဝ်းမီးမေးဝႆႉ တိုၵ်ႉၼုမ်ႇတိုၵ်ႉၵႃႇမူၼ်ႇၼႆႉ ႁဝ်းတၢႆၵေႃႈ ပိူၼ်ႈၵေႃႈဢဝ်ၽူဝ်မႂ်ႇဝႆႉၼင်ႇၵဝ်ႇ။ ပိူၼ်ႈၵေႃႈတေမိူဝ်းၸွမ်းႁဝ်း တၢႆၸွမ်းႁဝ်းၼင်ႇၵဝ်ႇ။ ပေႃးမေးႁဝ်းတၢႆၼႆၵေႃႈ ပိူၼ်ႈတေဢဝ်မေးမႂ်ႇဝႆႉၼင်ႇၵဝ်ႇ။ မၼ်းပဵၼ်ၸိူင်ႉၼၼ်ၵႃႈ။ ဢမ်ႇမီးဢၼ်လႂ်တီႈဝႃႈ တေမိူဝ်းၸွမ်းႁဝ်းသဵင်ႈသဵင်ႈတႄႉ။ မႃးယူႇမႃးၺႃးၵၼ် ၸူဝ်ႈၵႅပ်ႉၸူဝ်ႈၶၢဝ်းၵေႃႈ မိူၼ်ၵူၼ်းၶဝ်ႈၵၢတ်ႇၵူၺ်း။ မႃးပဵၼ်လုၵ်ႈပဵၼ်ပေႃႈ ပဵၼ်မေးပဵၼ်ၽူဝ်ၵေႃႈ ၸူဝ်ႈၵႅပ်ႉၸူဝ်ႈၶၢဝ်းၵူၺ်း။ ပေႃးၽၢတ်ႇယၢၼ်ၵၼ်ယဝ်ႉၵေႃႈ ပဵၼ်ပိူၼ်ႈပႅတ်ႈယဝ်ႉ။ သမ်ႉၶိုၼ်းလူဝ်ႇသိုပ်ႇၵႂႃႇတီႈတႄႉတႄႉ လိူဝ်သေဝႃႈ ၵၢၼ်ဢၼ်ႁဝ်းလႆႈႁဵတ်းဝႆႉၼႆႉ မၼ်းတေၵႂႃႇၸွမ်းႁဝ်း။ ၸွင်ႇဝႃႈ ႁႂ်ႈႁဝ်းပေႃးဝႆႉၵႃႈဝႆႉၶၼ်ဝႆႉတႄႉတႄႉ။ ၵွပ်ႈပိူဝ်ႈမၼ်းလီႁဵတ်း ၼႂ်းၵၢၼ်ဝိပသ်သၼႃႇၼႆႉ မၼ်းပဵၼ်ၵၢၼ်ပုၼ်ႈတႃႇတေမေႃဝႆႉဝၢင်းၸႂ် တေဢမ်ႇၸႂ်တိတ်းၸႂ်ၸပ်းၸႂ်ပႅၼ်ႈဢၼ်လႂ်။ ၸွင်ႇဝႃႈ ပေႃးႁဝ်းမႃးၶုၵ်းၸႂ်လႆႈလုၵ်ႈ ဢမ်ႇမီးလုၵ်ႈ၊ ၶုၵ်းၸႂ်လႆႈႁိူၼ်း ဢမ်ႇမီးႁိူၼ်း၊ ၶုၵ်းၸႂ်လႆႈမေး ဢမ်ႇမီးမေး၊ ၶုၵ်းၸႂ်လႆႈၽူဝ် ဢမ်ႇမီးၽူဝ်၊ ၶုၵ်းၸႂ်လႆႈလူတ်ႉၵႃးႁဝ်း ဢုတ်ႉၸႃႇၶူဝ်းၶွင်ငိုၼ်းၶမ်း၊ ၶုၵ်းၸႂ်လႆႈဝၢၼ်ႈမိူင်းႁဝ်းၵေႃႈ ဢမ်ႇမီးႁေၸိူဝ်ႉႁေလူး။ ႁႂ်ႈႁဝ်းပေႃးပွႆႇၽႃႈဝၢင်းပႅတ်ႈ ဢၼတ်ႉတလႄႈ ၶုၵ်းၸႂ်လႆႈဝၢၼ်ႈမိူင်းၼႆႉ သမ်ႉၵႂႃႇတေၵႂႃႇပဵၼ်ၽီပႂ်ႉမိူင်းၼင်ႇၶဝ်။ ၵႂႃႇၸွႆႈၸိူဝ်ႉၶိူဝ်းၼင်ႇၵဝ်ႇ တုၵ်ႉၶၼင်ႇၵဝ်ႇ ၼၼ်ႉၵေႃႈ ၶုၵ်းၸႂ်လႆႈႁိူၼ်းၼႆႉ မႃးပဵၼ်ၽီပႂ်ႉႁိူၼ်းၼင်ႇၵဝ်ႇ။ မၼ်းယဝ်ႉၼေႃႈ။ ၶုၵ်းၸႂ်လႆႈဢၼ်လႂ်ၵေႃႈ မၼ်းၵႂႃႇတိတ်းဢၼ်ၼၼ်ႉၼႃႇ။ ပေႃးမၼ်းပဵၼ်ၶုၼ်ၽီၵေႃႈ ၶႅၼ်းၼႃႇ ၵူဝ်မၼ်းပဵၼ် ၵူဝ်ပဵၼ်ပဵတ်ႉတႃႇၼၼ်ႉၼႃႇ။ ၸင်ႇဝႃႈ ပေႃးႁဝ်းမႃးၼင်ႈတြႃးၼၼ်ႉၼႆႉ ပေႃးလုၵ်ႈႁဝ်းပေႃႇမႃးၵေႃႈ ဢမ်ႇမီးလုၵ်ႈ၊ လၢၼ်ပေႃႇမႃး ဢမ်ႇမီးလၢၼ်၊ မေးပေႃႇမႃး ဢမ်ႇမီးမေး၊ ၽူဝ်ပေႃႇမႃး ဢမ်ႇမီးၽူဝ်၊ ႁိူၼ်းပေႃႇမႃး ဢမ်ႇမီးႁိူၼ်း၊ လူတ်ႉၵႃးပေႃႇမႃးၵေႃႈ ဢမ်ႇမီးလူတ်ႉၵႃး၊ မီးႁေႃမီးႁိူၼ်းမႃးၵေႃႈ ဢမ်ႇမီးႁေႃမီးႁိူၼ်း။ ၶုၵ်းၸႂ်လႆႈ သူၼ်ႁဝ်း ႁႆႈႁဝ်း ၼႃႈတီႈလၵ်းထၢၼ်ႁဝ်းၼႆႉၵေႃႈ ဢမ်ႇမီး၊ ၶုၵ်းၸႂ်လႆႈဝၢၼ်ႈမိူင်းၼႆႉၵေႃႈ ဢမ်ႇမီး၊ ၶုၵ်းၸႂ်လႆႈၸိူဝ်ႉၶိူဝ်းၼႆႉၵေႃႈ ဢမ်ႇမီး။ မၼ်းပဵၼ်ဢၼတ်ႉတ ဢၼ်ၼိုင်ႈဢၼ်လဵဝ်ၵူၺ်း။ မိူဝ်ႈႁဝ်းႁဵတ်းၵၢၼ်တြႃးၼႆႉ ႁဝ်းတေလႆႈမေႃဝႆႉဝၢင်းၸႂ်ၸိူင်ႉၼႆ။ ဝၢႆးသေၼၼ်ႉၼႆႉၵေႃႈ မၼ်းၵေႃႈပဵၼ်ထမ်ႇမတႃႇၶွင်ၵူၼ်းႁဝ်းၵႂႃႇၵူၺ်းၼင်ႇၵဝ်ႇ။ ၵူၺ်းၵႃႈ မိူဝ်ႈႁဝ်းႁဵတ်းၵၢၼ်တြႃးၼၼ်ႉ ႁဝ်းမေႃဝူၼ်ႉဝၢင်းၸႂ်တီႈၼႆႈၼႆႉၵေႃႈ ပေႃးမိူဝ်ႈလႂ်မၼ်းၶၢတ်ႇတူၵ်းပုတ်းၵႂႃႇယဝ်ႉၵေႃႈ ပေႃးႁဝ်းဢမ်ႇၸႂ်တိတ်းၵေႃႈ ႁဝ်းဢမ်ႇမိူဝ်းတီႈၼၼ်ႈယဝ်ႉၼႃႇ။ ပေႃးယင်းတိုၵ်ႉၸႂ်တိတ်းလုၵ်ႈတိတ်းလၢင်း ဢဝ်ပၼ်ႇယူႇၸိူင်ႉၼႆတိၵ်းတိၵ်းၼႃႇ။ ၵွပ်ႈပိူဝ်ႈမၼ်းမီးၸႂ်လေႃးၽ တေႃးသ မေႃးႁ မႃႇၼ တိတ်ႉထိလႄႈ မၼ်းၵေႃႈယူႇ ႁႂ်ႈႁဝ်းယူႇၼႂ်းဢပႄႇသီႇၽုမ်ႇမိတိၵ်းတိၵ်းၼႃႇ။ ပေႃးဢမ်ႇမီးလုၵ်ႈမီးလၢင်း ဢမ်ႇမီးႁေႃမီးႁိူၼ်းယဝ်ႉၵေႃႈ မၼ်းဢမ်ႇၸၢင်ႈယူႇဢဝ်ၼႃႇ တီႈၼႆႈ လိူဝ်သေၶိုၼ်ႈတၢင်းၼိူဝ်ၼႃႇ။ လိူဝ်သေၵႂႃႇပဵၼ်ၽီဢရိယႃႇ ပဵၼ်ၽီလွင်ႈဢရိယႃႇၼႆႉၼႃႇ မၼ်းတေၸၢင်ႈပဵၼ်ယၢင်ႇထၢင်ႇ။ ပေႃးမၼ်းပဵၼ်ဢၼတ်ႉတယဝ်ႉၵေႃႈ ဢၼ်တီႈမၼ်းယင်းတိတ်းထူင်ၶမ်ဝႆႉယူႇၼႆႉၵေႃႈ ပိူဝ်ႈဢတ်ႉတၼႆႉၼႃႇ။ ဢၼ်ႁဝ်းမႃးႁဵတ်းၵၢၼ်တြႃးၼႆႉၵေႃႈ ပိူဝ်ႈႁဝ်းလူဝ်ႇဢဝ်ဢတ်ႉတဢွၵ်ႇ ဝၢင်းဢတ်ႉတႁႂ်ႈပဵၼ်ဢၼတ်ႉတ။ ႁဵတ်ႇႁၢၵ်ႈငဝ်ႈဢၵျွင်းၼႆႉပဵၼ် ႁဵတ်ႇႁၢၵ်ႈငဝ်ႈဢၵျွင်းတုၵ်ႉၶၼႆႉပဵၼ်ဢတ်ႉတ၊ ႁဵတ်ႇႁၢၵ်ႈငဝ်ႈဢၵျွင်းသုၶပဵၼ်ဢၼတ်ႉတ။ ဢဝ်ဢၼတ်ႉတၵွၵ်းဢွၵ်ႇဢတ်ႉတ တီႈပွင်ႇမၼ်းၼႆႉပဵၼ်ၸိူင်ႉၼၼ်။ လႄႈၵေႃႈ ပိူဝ်ႈၼၼ် ပေႃးမၼ်းမႃးၽုတ်းတီႈတူဝ်ၵေႃႈ ဢမ်ႇမီးတူဝ်၊ ၽုတ်းတီႈၸႂ် ဢမ်ႇမီးၸႂ်၊ ၽုတ်းတီႈၸဵပ်းၵေႃႈ ဢမ်ႇမီးၸဵပ်း ပဵၼ်ဢၼတ်ႉတ။ ထမ်းမီးႁၼ်ႁၼ်တုၵ်ႉၶ ထမ်းၸႂ်ႁူႉႁူႉတုၵ်ႉၶ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းၸဵပ်း ပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းတုၵ်ႉၶ ပဵၼ်ဢၼတ်ႉတ။ ဢမ်ႇမီးႁူဝ်ၵဝ် ဢမ်ႇမီးၶႃၵဝ် ဢမ်ႇမီးမိုဝ်းၵဝ် ဢမ်ႇမီးတူဝ်ၵဝ် ဢမ်ႇမီးၸႂ်ၵဝ် ဢမ်ႇမီးၸဵပ်းၵဝ် မၼ်းပဵၼ်ဢၼတ်ႉတ။ ၼႆႉၵေႃႈ ႁႂ်ႈႁဝ်းဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈၽႂ်း ယႃႇပေဝႃႈထိူင်း။ ဢၼ်ႁၼ် ဢၼ်ဝူၼ်ႉ ဢၼ်ဝူၼ်ႉ ဢၼ်ႁၼ် ႁႂ်ႈၽဵင်ႇပဵင်းၵၼ်။ ဝူၼ်ႉတေႃႇထိုင်ၸဵပ်းမၼ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း တႅပ်းတတ်းပဵၼ်ဢၼတ်ႉတသၽေႃးလႆႈၼႆ။ ဢမ်ႇတူင်ႉ ဢမ်ႇၼိုင် ဢမ်ႇၶၢႆႉ ဢမ်ႇလၢႆႈ ဢမ်ႇၽိုၼ်ႉ ဢမ်ႇပိုတ်ႇတႃ မိုၼ်းတႃ။ ယႃႇယွမ်းသုမ်းၸႂ် ဢတ်ႉတ မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်းတႃၼၼ်ႉ ယႃႇပၼ်ယွမ်းၵၢၼ်ႉ။ ဝႆႉၸႂ်ႁတ်းႁၢၼ်သေ သိုပ်ႇၵၢၼ်ပတိပတ်ႉထမ်း သမ်ႇမႃႇတိတ်ႉထိ ႁၼ်သင် ႁၼ်ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇ မႆႈၵတ်း ဢွၼ်ႇၶႅင် ၸူႉတုမ် ၸပ်းယၢႆႈ ပဵၼ်ယၢပ်ႇပဵၼ်တုၵ်ႉ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ မိူၼ်ၼင်ႇ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶူမ်းတႆႇၼႆႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈလူမ်း ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မႆႈယူႇ ၵတ်းယူႇ ဢုၼ်ႇယူႇ ၼၢဝ်ယူႇၼၼ်ႉ ႁႂ်ႈႁဝ်းဝူၼ်ႉဝၢင်းဝႃႈ ပဵၼ်ထၢတ်ႈၾႆး ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၼၵ်းယူႇ ၶႅင်ယူႇ ဢူၼ်ႈယူႇ ဢွၼ်ႇယူႇၼၼ်ႉၼႆႉ ပဵၼ်ထၢတ်ႈလိၼ် ဢမ်ႇၸႂ်ႈၵဝ် ဢၼတ်ႉတ။ ဢၼ်မၼ်းၸိုမ်းယူႇ ၸပ်းယူႇ ယၢႆႈယူႇ ပဵၼ်ယူႇ လူႉယူႇၼၼ်ႉၼႆႉ ၵိူတ်ႇယူႇ လပ်းယူႇၼၼ်ႉၼႆႉ ပဵၼ်ထၢတ်ႈၼမ်ႉ ဢမ်ႇၸႂ်ႈၵဝ် ဢၼတ်ႉတ။ ပေႃးဢဝ်သၽႃႇဝထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ ပေႃးႁဝ်းသိုပ်ႇၶၢဝ်းတၢင်း မၼ်းယၢပ်ႇမၼ်းၽိုတ်ႇ တူၵ်းလုၵ်ႈတူၵ်းဢုင်ႇဝႆႉ ၼႆၵေႃႈ ဢဝ်သဵၼ်ႈ ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ ၵႄႈလိတ်ႈၵႂႃႇ။ ပေႃးဝႃႈမၼ်းၵႂႃႇလႆႈလူမ်လူမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းၽႃႈဝၢင်း ထၢတ်ႈလိၼ် ၼမ်ႉ လူမ်း ၾႆးၼႆႉ သိုပ်ႇဝူၼ်ႉ ပဵၼ်ဢၼတ်ႉတၵႂႃႇ။ ၼိုင်မႃး ယႃႇပေၵူဝ်ၼႆႉ ၸဵပ်းမႃးၵိူဝ်ၵေႃႈ ႁဝ်းႁူမ်ၸူမ်းႁပ်ႉတွၼ်ႈဝၢင်း ပဵၼ်ဢၼတ်ႉတ။ သွင်မႃးၼႆႉ ယႃႇပေၵၢၼ်ႉတိူဝ်ႉ ၶၢဝ်းယၢမ်းဢမ်ႇပႆႇထိုင်တိူဝ်ႉ ယႃႇပေၵၢၼ်ႉ။ သၢမ်မႃး ယႃႇပေၶၢၼ်ႉဝူၼ်ႉ ဝူၼ်ႉပၼ်တိၵ်းတိၵ်း ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ယဝ်ႉဝူၼ်ႉ ဝူၼ်ႉယဝ်ႉႁၼ် ႁၼ်ၸဵပ်း ဝူၼ်ႉၸဵပ်း ပဵၼ်ဢၼတ်ႉတ။ ဢၼ်ႁဝ်းဝူၼ်ႉဢၼတ်ႉတၼႆႉၵေႃႈ တေလႆႈႁၼ်ၸဵပ်း ႁၼ်တုၵ်ႉၶ။ ဢၼ်ႁဝ်းႁၼ်ၸဵပ်း ႁၼ်တုၵ်ႉၶၼၼ်ႉၼႆႉၵေႃႈ တေလႆႈဝူၼ်ႉပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ယႃႇပေၶၢၼ်ႉဝူၼ်ႉ ယႃႇပေလိုမ်းၼႆႉ ႁႂ်ႈႁဝ်းႁူႉ ႁဝ်းတိုၼ်ႇတူဝ်ယူႇသေႇသေႇ ႁူႉသင်လႃႇ။ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ဢမ်ႇၸႂ်ႈၵၢၼ်ၽႂ်ၼႆႉ မၼ်းပဵၼ်ၵၢၼ်ႁဝ်း။ ႁႂ်ႈႁဝ်းတိုၼ်ႇယူႇၵပ်းပတ်ႉၸုပၼ်ႇ ၽွင်းယၢမ်းလဵဝ်ၼႆႉ ႁႂ်ႈႁဝ်းတိုၼ်ႇႁႃပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇမိူဝ်ႈလဵဝ်ၼႆႉ ယႃႇပေၵႂႃႇဝူၼ်ႉတၢင်းလင်တၢင်းၼႃႈတိၵ်းတိၵ်းၼႆႉ ႁႂ်ႈယူႇၸွမ်းပတ်ႉၸုပၼ်ႇ တီႈမၼ်းပဵၼ်ယူႇ မီးယူႇၼႆႉ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း။ ၼႆႉၵေႃႈ ႁႂ်ႈႁဝ်းဝႆႉၸႂ်ႁတ်းႁတ်းႁၢၼ်ႁၢၼ်သေ သိုပ်ႇၶၢဝ်းတၢင်းၵႂႃႇ တၢင်းၼႃႈထႅင်ႈ ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းဝူၼ်ႉဝၢင်းပဵၼ်ဢၼတ်ႉတ ဢမ်ႇၸႂ်ႈတူဝ်ၵဝ် မႃးတီႈတူဝ်ၵေႃႈပဵၼ်ဢၼတ်ႉတ မႃးတီႈၸႂ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ မႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ ဝူၼ်ႉလွင်ႈပိူၼ်ႈၵေႃႈ ဢမ်ႇမီးပိူၼ်ႈ ဢၼတ်ႉတ ဝူၼ်ႉလွင်ႈၶဝ်ၵေႃႈ ဢမ်ႇမီးၶဝ် ဢၼတ်ႉတ ဝူၼ်ႉလွင်ႈႁဝ်းၼႆႉၵေႃႈ ဢမ်ႇမီးႁဝ်း ဢၼတ်ႉတ ႁဵတ်းၸိူင်ႉၼႆၵေႃႈလႆႈ။ လွင်ႈတၢင်းဢၼ်ပဵၼ်ယူႇ ၵူႈၸိူဝ်ႉၵူႈယၢင်ႇ ယႃႇႁႂ်ႈၶွင်ႉၶမ်ဝႆႉတီႈၸႂ်ႁူႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ သၽႃႇဝဢၼ်လႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈယူႇတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႈ သၼ်ႇဝႆ ၶူမ်း တႆႇ မႆႈ ၵတ်း ဢွၼ်ႇ ၶႅင် ၸူႉ တုမ် ၸပ်း ယၢႆႈ ၸိုမ်း ယွတ်ႇ ပဵၼ် လူႉ။ သၽႃႇဝ ရုပ်ႈထၢတ်ႈသီႇပိူင်ၸိူဝ်းၼၼ်ႉ တီႈၼၢမ်ႇထၢတ်ႈၵႂႃႇႁူႉၸပ်း တီႈဢတ်ႉတၵႂႃႇယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ လွင်ႈၸႂ်ဢၼ်ၽုင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼႆႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီ ယိၼ်းႁၢႆႉ ၸိူဝ်းၼၼ်ႉ ဢႃႇရူမ်ႇၸိူဝ်းၼၼ်ႉ ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပူတ်းပွႆႇဝၢင်းဢွၵ်ႇတီႈၸႂ်ႁူႉ မၼ်းဢွၵ်ႇသေသေၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ်တီႈၸႂ် တီႈၸဵပ်းၸိူဝ်းၼၼ်ႉ ပူတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၽိုၼ်ႉ ပေႃးယဝ်ႉယဝ်ႉၼႆ ၵွႆးၵွႆးပိုတ်ႇတႃ မိုၼ်းတႃ လွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း ဢၼ်ၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ဢမ်ႇၼၼ် ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ဢၵျွင်းတုၵ်ႉၶ ၼၼ်ႉၼၼ်ႉ။ တေႃႇသိုပ်ႇၵၼ်ၼႆႉ ႁဝ်းတေလႆႈသူင်ႇမဵတ်ႉတႃႇထိုင် ဝေႇၼေႇယသတ်ႉတဝႃႇ တင်းမူတ်းတင်းသဵင်ႈၵွၼ်ႇ။ ဢိတံ မေ ပုၺ်ႇၺံ ဢႃႇသဝၵ်ႉၶယံ ၼိပ်ႉပႃႇၼံ ဝႃႇႁံ ႁေႃးတု မမ ပုၺ်ႇၺၽႃႇၵံ သပ်ႉပေႇ သတ်ႉတႃႇ သမ်ႇမႃႇလၽၼ်ႇတု။ ဢိတံ မေ ပုၺ်ႇၺံ ဢၼ်ႁဝ်းၶႃႈ လႆႈမႃးတိုဝ်းၵမ် ပတိပတ်ႉ ဝိပသ်သၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်း ဢၼတ်ႉတၼႆႉ ဢႃႇသဝၵ်ႉၶယံ ပဵၼ်ဢၼ်ၽႃႇသပ်း တတ်းပႅတ်ႈ ဢႃႇသဝသီႇပိူင်သေယဝ်ႉလႄႈ ၼိပ်ႉပႃႇၼံ တီႈၼိပ်ႉပၢၼ်ႇၼၼ်ႉ ႁေႃးတု ႁႂ်ႈထိုင်သေၵမ်းတီႈၶႃႈ။ မမ ပုၺ်ႇၺၽႃႇၵံ ၽွၼ်းလီဢၼ်ၶႃႈ မႃးၼင်ႈဝိပသ်သၼႃႇ ၽႃႇဝၼႃႇ သူင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ သြႃႇၺႃႇတိၵႃႇ တိုၼ်းၶိူဝ်း ၸိူဝ်ႉၶိူဝ်းတႆးၵေႃႉလႄႈ ၸႃႉၵႂႃႇ သတ်ႉတဝႃႇ တင်းသဵင်ႈတင်းလူင်ၼၼ်ႉ သမ်ႇမႃႇလၽၼ်ႇတု ႁႂ်ႈလႆႈၽွၼ်းလီၼင်ႇၵၼ်တင်းႁဝ်းၶႃႈ။ တင်းသဵင်ႈ သေၵမ်းတီႈၶႃႈၼေႃႈ။ သႃႇထု သႃႇထု သႃႇထု။ ဢေႃႈ တေႃႇသေၵႂႃႇ ႁဝ်းၶႃႈ ဢွၼ်ၵၼ် ၼပ်ႉႁူဝ်လူင်း တီႈပုၼ်ႇၺႃႇၵေႃးပၼ်ႇတေႃး ဢရိယႃႇၽႄႇ ၸဝ်ႈၵူႈၸဝ်ႈၸဝ်ႈၵွၼ်ႇ။ ဢရိယႃႇ ၸဝ်ႈၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈလႂ်ၵေႃႈလီ ဢၼ်ၶႃႈႁဝ်းဢမ်ႇႁူႉသေလႄႈ တၢင်းၵၢမ်ႇလူင်သၢမ်ပိူင် လႆႈဝူၼ်ႉၽိတ်း လႆႈလၢတ်ႈၽိတ်း လႆႈႁဵတ်းၽိတ်းမႃးၸိူဝ်းၼၼ်ႉ ၶႅၼ်းတေႃႈ ပူတ်းပွႆႇဝၢင်း ၶႂၢင်းပၼ်ၶႃႈႁဝ်းၶဝ် ယႃႇႁႂ်ႈပဵၼ် ဢၼ်တရၢႆးလူင် ဢၼ်ႁႄႉတပ်ႉ မၵ်ႉၽူဝ်ႇၼိပ်ႉပၢၼ်ႇၼၼ်ႉ သေၵမ်းတီႈၶႃႈၼေႃႈ။ မၼေႃးၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ ဢရိယႃႇၸဝ်ႈၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် ၶႃႈႁဝ်းၵေႃႈ ပဵၼ်သြႃႇသုမႃးၶဝ် ပေႃႈဢုၼ်ႇ တီႈဝိၸိတထမ်ႇမ တၢင်တူဝ် ဢရိယႃႇၸဝ်ႈၶဝ် ၵူႈၸဝ်ႈၸဝ်ႈ ဢၼ်ပူၼ်ႉၵႂႃႇ မဵတ်ႉႁိၼ်မဵတ်ႉသၢႆး ၼမ်ႉၵွင်းၵႃႇၼၼ်ႉ ၶိင်ႇၼႆႉယၢမ်းၼႆႉၸိုင် သင်ဝႃႈ ၸဝ်ႈၶဝ်ၵူႈၸဝ်ႈၵူႈပႃး ယေႃးၵီႇၶဝ်ၵူႈၵေႃႉၵူႈၵူၼ်း ၸႂ်ဢမ်ႇမူႉလႄႈ ဝူၼ်ႉပိတ်ႉသူပ်း လၢတ်ႈပိတ်ႉတူၺ်း ပိတ်ႉပိတ်ႉမႃးတီႈ တူၼ်တူဝ်ၸဝ်ႈႁဝ်း တၢင်းလင်ၼၼ်ႉၼႆသင် ၽွင်းယၢမ်းမိူဝ်ႈလဵဝ်ၼၼ်ႉၼႆသင်ၼႆၵေႃႈ ၵူဝ်ၸၢင်ႈပဵၼ်ဢၼ်တရၢႆး ဢၼ်ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ ၸဝ်ႈဝႆႉၸႂ်ႁတ်းႁတ်းၼၼ်ႉသေ ၽႃႇဝတြႃးပၼ် ယႃႇလႆႈပဵၼ်ဢၼ်တရၢႆး ႁဵတ်းတပ်ႉမၵ်ႉၽူဝ်ႇၼိပ်ႉပၢၼ်ႇ တေႃႇၼႆႉၵႂႃႇ ဝၼ်းတႃႇမိူဝ်းတႃႇ ႁႂ်ႈၸူမ်းၵၼ်ႁႃ ႁၼ်တုၵ်ႉၶ ႁူႉတုၵ်ႉၶ ပဵၼ်ဢၼတ်ႉတယဝ်ႉလႄႈ ဢဝ်ဢၼတ်ႉတ တႅပ်းပႅတ်ႈ ဢတ်ႉတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇၼၼ်ႉလႄႈ မူတ်းသဵင်ႈၵဵင်ႈႁၢႆၵႂႃႇ ၼႂ်းၽဝၸၢတ်ႈ ၼႂ်းႁၢင်ႈၽႅင်မၼ်း ႁႂ်ႈလႆႈႁပ်ႉဝႆႉ ၽူႇၺၢၼ်ႇ ႁပ်ႉၶၢမ်ႇပူၺ်ၼိပ်ႉပၢၼ်ႇ ၵတ်းယဵၼ်ၶၼ်ၶၼ်ၽႂ်းၽႂ်း သေၵမ်းလူၺ်ႈတႃႉၼေႃႈ။ သႃႇထု သႃႇထု သႃႇထု။